မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်းတႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 1 လိူၼ် 2020 ၶႃႈ။ ၽူပ်ႉထူပ်းၸွမ်းၶႃႈႁဝ်း သြႃႇၶူးမိူင်းလီ သြႃႇၸိၼ်းသႄ ၼႂ်းလၢႆးၵၢၼ် တူၺ်းပေႇတၢင်ႇၵလႃး ၸိၼ်းသႄႁူင်ၸုၺ်ႉ ပေႇတၢင်ႇၵလႃးႁႃႈထၢတ်ႈၶႃႈ။ ႁဝ်းၶႃႈမႃးဢုပ်ႇလၢႆးၵၢၼ်တေႃႇပေႃႈမႄႈပီႈၼွင်ႉၶဝ် ၵူႈဝၼ်းၵူႈဝၼ်း ဢၼ်ႁဝ်းၶႃႈလၢတ်ႈၵႂႃႇ သင်ဝႃႈ ပေႃႈမႄႈပီႈၼွင်ႉၶဝ် ၸိူၵ်ႈလႄႈထုၵ်ႇၸႂ်မႅၼ်ႈၸႂ်ပိူၼ်ႈၼႆၵေႃႈ ယိၼ်းႁူမ်ယိၼ်းၸူမ်းၵၼ်ၼေႃႈ။ ၵေႃႈဝႃႈ ပေႃးၶႂ်ႈထၢမ်ၽိူမ်ႉၸိူင်ႉႁိုဝ် ထၢမ်ထႅင်ႈၸိူင်ႉႁိုဝ်ၼႆၵေႃႈ ၵပ်းသိုပ်ႇၶဝ်ႈမႃး တွင်ႈထၢမ်ႁဝ်းၶႃႈလႆႈၶႃႈ။ သင်ဝႃႈႁဝ်းၶႃႈလႆႈလၢတ်ႈ ပၢၵ်ႇၸႃႉသဵင်ၸႅင်ႈ ပၢၵ်ႇၸႃႉသဵင်ၸႅင်ႈလႆႈသင် လႆႈလၢတ်ႈပူၼ်ႉလၢတ်ႈပႅၼ်လႆႈသင် သဵင်ငိုၼ်းဢမ်ႇၶႅမ်ႉဢမ်ႇလႅပ်ႈၵႂႃႇမၢင်ပွၵ်ႈမၢင်ၼႂ်ၼႆၵေႃႈ ပွႆႇဝၢင်းၶၢင်းပၼ်ႁဝ်းၶႃႈၼေႃႈ။ ယွၼ်းၵၼ်ႇတေႃး ၼႃႈတီႈတီႈၼႆႈၶႃႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈၵေႃႈတေၶတ်းၸႂ် ၼင်ႇႁိုဝ်မၼ်းတေမီးၶႅမ်ႉလိူဝ်ၵဝ်ႇ ၸႅင်ႈလႅင်းလိူဝ်ၵဝ်ႇ ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽိုၵ်းလၢတ်ႈၽိုၵ်းၸႃ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း ပုၼ်ႈတႃႇၸိူဝ်ႉၸၢတ်ႈတႆးႁဝ်း ပုၼ်ႈတႃႇၽူႈထွမ်ႇလၢႆးၵၢၼ်ႁဝ်းၶဝ်တင်းသဵင်ႈ ႁႂ်ႈလႆႈႁပ်ႉ ၶေႃႈမုၼ်းၶၢဝ်ႇသၢၼ် ဢၼ်ပဵၼ်တၢင်းႁူႉတၢင်းႁၼ် ၵပ်းၵၢႆႇလူၺ်ႈၵျၢမ်းပိုၼ်းလေႃးၵ လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ ပုၼ်ႈတႃႇၼႃႈႁိူၼ်းတႃယေး လွင်ႈႁဵတ်းႁိူၼ်းႁဵတ်းလၢၼ်ႉ ႁဵတ်းသႅင်ႇ တႃးသီႁိူၼ်း တႃးသီလၢၼ်ႉ ၼုင်ႈၶူဝ်းၼုင်ႈလဵင်း ထူင်ငိုၼ်းထူင်ၶမ်း ဢၼ်သွင်ႇဢၼ်တိုဝ်း ႁႂ်ႈမႅၼ်ႈၸွမ်း ဝၼ်းၽႂ်ဝၼ်းမၼ်း ပီၽႂ်ပီမၼ်း ၵူႈလွင်ႈလွင်ႈ ၸိူဝ်းၼႆႉ ႁဝ်းၶႃႈၵေႃႈၶတ်းၸႂ် ႁႃဢဝ်လွင်ႈတၢင်းႁူႉ ဢၼ်ပိူၼ်ႈႁဵတ်းယဝ်ႉလႄႈ ဢၼ်ပိူၼ်ႈႁဵတ်းယဝ်ႉၵႂႃႇယဝ်ႉလႄႈ ၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈၵေႃႈဢဝ်မႃး ပိၼ်ႇပဵၼ်ၵႂၢမ်းတႆး ႁႂ်ႈၵေႃႈ တေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် မိူၼ်ၼင်ႇႁဝ်းၶႃႈတူၺ်း သွင်မိူင်းဢၼ်ၸမ်ႁဝ်းၶႃႈ မိူၼ်ၼင်ႇမိူင်းၶႄႇၼႃႇ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ တေႃႈလဵဝ်ၼႆႉ မိူင်းၶႄႇၼႆႉ တိုၵ်ႉတႆႈတေႃႈလဵဝ် ၵွၼ်းၶေႃမႃး ၶၢဝ်းတၢင်း 70 ပီၵူၺ်း မိူဝ်ႈလဵဝ်ၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇၼႃႇ။ မိူင်းမၢၼ်ႈၵေႃႈ လႆႈမႃးတေႃႈလဵဝ် ၵွၼ်းၶေႃယဝ်ႉ တင်း 70 ပီ ႁႅင်းလႄႈ ၶိုၼ်ႈယႂ်ႇလႆႈၼႆ ၵွပ်ႈပိူဝ်ႈဝႃႈ ပၢႆးပိင်ႇၺႃႇ လွင်ႈဢၼ်ႁဝ်းၶႃႈမႃးလၢတ်ႈၸိူဝ်းၼႆႉၵေႃႈ ဢၼ်ပႆႇႁူႉၼမ်ၶႃႈၼႃႇၼေႃႈ။ ပေႃးဢမ်ႇပႆႇႁူႉၼမ်ၼႆ ယွၼ်ႉသင်ၼႆ ယွၼ်ႉႁဝ်းၶႃႈႁဵတ်းႁိူၼ်းၵေႃႈ ဢမ်ႇမႅၼ်ႈမဵဝ်းမၼ်း ႁဵတ်းလၢၼ်ႉၵေႃႈ ဢမ်ႇမႅၼ်ႈမဵဝ်းမၼ်း လႂ်ၵေႃႈတေပႃးၶႃႈဢေႃႈ။ သင်ဝႃႈႁဝ်းႁဵတ်းႁိူၼ်းမႅၼ်ႈမဵဝ်း ပေႃးၼႆ ႁိူၼ်းႁဝ်းၶႃႈယူႇၼၼ်ႉ မၼ်းတေထုၵ်ႇမေႃၽွၵ်ႈၵႂၢမ်းၵၼ် ပဵၼ်ၼမ်ႉၼိုင်ႈသဵင်လဵဝ်ၵၼ်။ ပေႃႈႁဝ်းမႄႈႁဝ်းလၢတ်ႈၵေႃႈ လုၵ်ႈလၢင်းထွမ်ႇ လုၵ်ႈလၢင်းႁဝ်းၵေႃႈ ဝႃႈငၢႆႈထွမ်ႇၵႂၢမ်း ႁဵၼ်းပိင်ႇၺႃႇ ႁဵၼ်းလိၵ်ႈႁဵၼ်းလၢႆးၵေႃႈ ဢၼ်ၶိုၼ်းမႃးႁဵတ်းၵၢၼ်ပၼ်ဢၵျူဝ်း ပေႃႈမႄႈ ၼႂ်းဝၢၼ်ႈၼႂ်းၼႃး ၼႂ်းဝၢၼ်ႈၼႂ်းၶူင်ႇ လႄႈ ပေႃႈမႄႈၸိူဝ်ႉၶိူဝ်းၶိုၼ်း ႁဵတ်းၼႆၶႃႈၼေႃႈ။ ၵူၼ်းဢၼ်တိုဝ်ႉ ၵူၼ်းဢၼ်ဝႃႈယၢပ်ႇသွၼ်ယၢပ်ႇ ၸိူဝ်းၼၼ်ႉတေဢမ်ႇမီးၼႃႇ။ ပေႃးဝႃႈႁဵတ်းမႅၼ်ႈလၢႆးမၼ်း ပေႃးဝႃႈႁဵတ်းၽိတ်းလေႃးၵ ပေႃးၼႆၵေႃႈၼႃႇ လေႃးၵၼႆႉ ပေႃးႁဵတ်းၽိတ်းမၼ်း မၼ်းတေဢမ်ႇမီးလွင်ႈၶိုၼ်ႈယႂ်ႇၼႃႇ။ မိူၼ်ၼင်ႇၶႃႈယၢမ်ႈလၢတ်ႈဝႃႈ ႁဵတ်းႁိူၼ်းၼႃႇ ဢၼ်ပေႇတၢင်ႇႁူင်ၸုၺ်ႉၶဝ် ၸိၼ်းသႄႇၶဝ်လၢတ်ႈၼၼ်ႉ ႁိူၼ်းၼႆႉၼႃႇ တေလႆႈႁဵတ်း ႁႂ်ႈမၼ်းမီးၼႂ်းၵၢင်မၼ်းတႄႉတႄႉၵူၺ်းၶႃႈ။ ပေႃးဝႃႈႁိူၼ်းႁဝ်းမီးသီႇ ႁိူၼ်းႁဝ်းမီးတီႈလိၼ်ၼႆႉၼႃႇ တၢင်းၽၢႆႇတၢင်းတူၵ်းၵေႃႈ ယႃႇပေႁႂ်ႈတိတ်းႁူဝ်ႉ၊ တၢင်းဢွၵ်ႇၵေႃႈ ယႃႇပေႁႂ်ႈတိတ်းႁူဝ်ႉ၊ ၽၢႆႇတၢင်းၸၢၼ်းၵေႃႈ ယႃႇပေႁႂ်ႈတိတ်းႁူဝ်ႉ။ ပေႃးႁဝ်းႁဵတ်းႁိူၼ်းၼႆႉ ႁႂ်ႈႁဵတ်းၼႂ်းၵၢင်မၼ်းၶႃႈ။ ႁဵတ်းၼႂ်းၵၢင်မၼ်း ႁႂ်ႈလဵပ်ႈႁိူၼ်းလႆႈၵူႈၽၢႆႇၽၢႆႇ၊ ယႃႇပေႁႂ်ႈၸပ်းႁူဝ်ႉ၊ ၽၢႆႇလႂ်ၵေႃႈ ယႃႇပေႁႂ်ႈၸပ်းႁူဝ်ႉ၊ ၼၼ်ႉၶႃႈဝႃႈ ပဵၼ်ႁိူၼ်းလီၼႃႇ။ ပေႃးႁဝ်းႁဵတ်းႁိူၼ်း ႁဵတ်းႁေႃ ႁဵတ်းႁိူၼ်းႁဝ်း ႁဝ်းလူဝ်ႇႁဵတ်းၼႂ်းၵၢင်ၵူၺ်းၶႃႈ။ ပေႃးႁဵတ်းၼႂ်းၵၢင်ၼႆ မၼ်းတေမႅၼ်ႈၸွမ်း ၵျၢမ်းပိုၼ်းလေႃးၵၼႃႇ။ ၽၢႆႇတၢင်းဢွၵ်ႇၵေႃႈ ယႃႇပေၸပ်း၊ ၽၢႆႇတၢင်းတူၵ်းၵေႃႈ ယႃႇပေၸပ်း၊ ၽၢႆႇတၢင်းႁွင်ႇၵေႃႈ ယႃႇပေၸပ်း၊ ၽၢႆႇတၢင်းၸၢၼ်းၵေႃႈ ယႃႇပေၸပ်း၊ ၽၢႆႇလႂ်ၵေႃႈ ယႃႇပေၸပ်းၼႃႇ၊ ႁႂ်ႈယူႇၼႂ်းၵၢင်ၼၼ်ႉၼႃႇ။ ၼၼ်ႉၼႃႇ ႁိူၼ်းႁဝ်းမႅၼ်ႈမဵဝ်းမၼ်းၼႃႇ။ ၵမ်းၼႆႉ ၼႃႈႁိူၼ်းၼၼ်ႉ တေလႆႈမီးၵၢင်ဝၢၼ်ႈၼႃႇ။ ၵၢင်ဝၢၼ်ႈၼႆႉ ဢၼ်တၢင်းပေႇတၢင်ႇၵလႃးႁူင်ၸုၺ်ႉၼႆႉ ပိူၼ်ႈဝႃႈ ၼူၵ်ႉႁင်းသႃႇၼႃႇ၊ ဢမ်ႇၼၼ်ၵေႃႈ မင်းၵွၼ်းၼႆဝႃႈၼႃႇ။ မင်းၵွၼ်းၼႆႉၵေႃႈ ၼၵႃးၼၼ်ႉၶႃႈၼႃႇၼေႃႈ။ ၼႃႈႁိူၼ်းတေလႆႈမီးတီႈၵၢင်ဝၢၼ်ႈၼႃႇ၊ ၵႂၢမ်းတႆးႁဝ်းပိူၼ်ႈဝႃႈ ၵၢင်ဝၢၼ်ႈၼႃႇ၊ ႁႂ်ႈမီးတီႈၵႂၢင်ႈၵႂၢင်ႈ ပုၼ်ႈတႃႇၼူၵ်ႉႁင်းသႃႇတေမႃးလူင်းလႆႈ၊ ပုၼ်ႈတႃႇၼၵႃးတေလူင်းလႆႈ မႃးပၼ်ငိုၼ်းပၼ်ၶမ်း ပၼ်ၸူၵ်ႈပၼ်လၢပ်ႈ။ ၼႃႈႁိူၼ်းႁဝ်းမီးၵၢင်ဝၢၼ်ႈ။ တၢင်းလင်ႁိူၼ်းႁဝ်း ႁႂ်ႈမီးတဝ်ႇၼႆဝႃႈၼႃႇ၊ ပိူၼ်ႈလၢတ်ႈပုင်ႇၵူၺ်းၶႃႈ၊ ပိူၼ်ႈလၢတ်ႈပုင်ႇၵူၺ်း။ တဝ်ႇဢၼ်ဝႃႈၼၼ်ႉၼႃႇ မၼ်းၵေႃႈပွင်ႇဝႃႈ ဢႃႇယုယိုၼ်းယၢဝ်းၼႃႇ။ ပေႃးဝႃႈတၢင်းလင်ႁိူၼ်းၼၼ်ႉၼႆႉ မီးလူမ်းၶႃႈၼႃႇၼေႃႈ၊ မၼ်းၵႂႃႇတိုၵ်းၽႂ်ၽႂ် မၼ်းၵႂႃႇၸပ်းၽႂ်ၽႂ်ၼၼ်ႉၼႃႇ ၼႃႇ ဢႃႇယုယိုၼ်းယၢဝ်း။ တဝ်ႇၼႆႉ ၵႂၢမ်းမၢႆမီးသွင်မဵဝ်းၶႃႈ။ တဝ်ႇၼႆႉပွင်ႇဝႃႈ ဢႃႇယုယိုၼ်းယၢဝ်း လႄႈ မီးသတိၼႃႇၶႃႈဢေႃႈ။ ပေႃးပိူၼ်ႈဢဝ်တဝ်ႇၼႄႁဝ်းၼႆႉ ဢထိပ်ႉပႄႇမီးသွင်မဵဝ်းၵူၺ်း။ ၼိုင်ႈ ဢႃႇယုယိုၼ်းယၢဝ်း၊ သွင် မီးသတိၼႃႇၶႃႈ တဝ်ႇၼႆႉၼႃႇ။ ၵမ်းၼႆႉ ၽၢႆႇတၢင်းသၢႆႉမိုဝ်းႁဝ်း မီးသိူဝ်ၶၢဝ်ၼႆၶႃႈဝႃႈ။ ၽၢႆႇတၢင်းသၢႆႉမိုဝ်း ၽၢႆႇတၢင်းသၢႆႉမိုဝ်းႁဝ်းၼၼ်ႉ မီးသိူဝ်ၶၢဝ်ၼႆႉ ပိူၼ်ႈဢုပမႃႇမၼ်း ပိူၼ်ႈတႅၵ်ႈဝႆႉၶႃႈ။ သိူဝ်ၶၢဝ်ဢၼ်ဝႃႈၵေႃႈ မၼ်းပဵၼ်လွင်ႈဢၼ်လီႁၵ်ႉလီပႅင်းလႄႈ ပၼ်ၸူၵ်ႈပၼ်လၢပ်ႈ ပၼ်ငိုၼ်းပၼ်ၶမ်း ပၼ်လွင်ႈမၢၵ်ႈမီးလႄႈ ပၼ်မင်ႇၵလႃႇလီ ယဝ်ႉၵေႃႈ ၵၢၼ်လွင်ႈမီးဢမ်ႇၼၢတ်ႈ ၽၢႆႇလွင်ႈဢုပ်ႉပိူင်ႇၼႂ်းၼႃႈႁေႃတေႃႇႁိူၼ်းၵေႃႈ ၵတ်းၵတ်းယဵၼ်ယဵၼ် ထုၵ်ႇမေႃၽေႃးၵႂၢမ်းၵၼ် ႁၵ်ႉၵၼ် မီးမဵတ်ႉတႃႇတီႈၵၼ် ၸိူင်ႉၼၼ်ၶႃႈၼႃႇ။ ၽၢႆႇသၢႆႉမီးသိူဝ်ၶၢဝ်ၼႃႇ။ ၽၢႆႇၶႂႃၼႆႉ မီးမင်းၵွၼ်းၼႃႇၶႃႈဝႃႈၼႃႇ။ မင်းၵွၼ်းၵေႃႈ ၼၵႃးၼၼ်ႉၼႃႇၼေႃႈ ၼႃႇ။ ပေႃးၸိူင်ႉၼၼ် ႁိူၼ်းၼႆႉ ပေႃးႁဵတ်းႁႂ်ႈမႅၼ်ႈမဵဝ်းၼႆၵေႃႈ ႁိူၼ်းႁဝ်းၵေႃႈ တေၶိုၼ်ႈယႂ်ႇမႂ်ႇသုင်ဢႃႈ။ ပေႃးတူၺ်းၼႂ်းမိူင်းၶႄႇ ပိူၼ်ႈႁဵတ်း ဢၼ်ပိူၼ်ႈႁဵတ်းၸွမ်း ၵူၼ်းသထေးၶဝ်ႁဵတ်းၸွမ်း ပိူၼ်ႈၵေႃႈၶိုၼ်ႈယႂ်ႇမႂ်ႇသုင်။ တူၺ်းၼႂ်းမိူင်းထႆးၶႃႈလႄႈ ၵူၼ်းသထေးၼႃႇ ပေႃးသူၸဝ်ႈၶဝ်ႈတူၺ်းၼႂ်းယူႇထုပ်ႉ ၶဵၼ်ဝႃႈ တႅမ်ႈဝႃႈ ႁူင်ၸုၺ်ႉၼႆႉၼႃႇ မီးသထေးၶဝ် ဢၼ်ၸိူဝ်းဢၼ်ပိူၼ်ႈပဵၼ် ၵူၼ်းဢၼ်ပျႃးၵိၼ်ႁၢင်ႈ ၼႂ်းယုၵ်ႉသိၼ်ႇၼၼ်ႉ ပိူၼ်ႈႁွင်ႉဝႃႈ ၼၢင်းသမီးမၢင်းသႃးၶဝ်ၼၼ်ႉ ပေႃးၶဝ်မီးငိုၼ်းလၢၼ်ႉ 300 ပေႃးၼႆ ၶဝ်ၵေႃႈႁဵတ်းႁိူၼ်းၶဝ် ႁဵတ်းသူၼ် ႁဵတ်းၼႂ်းသူၼ်ၶဝ်ၼႆႉ ႁိူၼ်းၶဝ်ၼႆႉ မႅၼ်ႈၸွမ်းပၵ်းပိူင်ၵမ်းလဵဝ်ၶႃႈ။ လူမ်းၵေႃႈလီ ၼမ်ႉၵေႃႈလီ ႁူင်ၸုၺ်ႉၵေႃႈမႅၼ်ႈလီလီၼႃႇ။ ၵွပ်ႈပိူဝ်ႈၶဝ်ၸိူဝ်းၼႆႉ ၶဝ်လႆႈၶျၢမ်းသႃႇမႃး ၼႂ်းၽဝၸၢတ်ႈပၢၼ်ပဵၼ်ၵူၼ်းၼႆႉ ၶဝ်ဢမ်ႇလႆႈတုၵ်ႉၶသင်။ ပေႃးၶဝ်မီးငိုၼ်းယဝ်ႉၼႆ ၶဝ်ၵေႃႈႁဵတ်းႁိူၼ်းၵေႃႈ ႁဵတ်းၶႅမ်ႉၶႅမ်ႉၵမ်းလဵဝ်ၶႃႈ။ သူၸဝ်ႈၶဝ်ႈတူၺ်းလႃႈ ပေႃးဝႃႈႁိူၼ်းၼၢင်းသမီးဝႃႈ ႁိူၼ်းမၢင်းသႃးဝႃႈ ၸိူဝ်းၼႆႉ ၶဝ်ၵေႃႈႁဵတ်းၶႅမ်ႉၼႃႇ ၼႃႇ။ ၼၼ်ႉၼႃႇ ၶဝ်ႁဵတ်းမႅၼ်ႈမဵဝ်း။ ၶဝ်ၸိူဝ်းၼႆႉ ၶဝ်ပဵၼ်မၢင်းသႃးၵူႈၵေႃႉ ၶဝ်ပဵၼ်ၼၢင်းသမီးၵူႈၵေႃႉၼႆႉ ၶဝ်တူၺ်းပႄႇတၢင်ႇၵူႈၵေႃႉၶႃႈ တူၺ်းၵူႈၵေႃႉၶႃႈ။ လွင်ႈသြႃႇၸိၼ်းသႄၼႆႉ မီးၽၢႆႇႁဵတ်းႁိူၼ်း တႃးသီႁိူၼ်း ၼုင်ႈၶူဝ်းၸိူင်ႉႁိုဝ် သႂ်ႇသီႁင် ယဝ်ႉၵေႃႈ ဢၼ်ၼင်ႇလၢႆးသဵၼ်းၵေႃႈမီးၶႃႈ ပေႃႈမႄႈပီႈၼွင်ႉၶဝ်ၼႃႇ လၢႆးသဵၼ်းၵေႃႈမီးၶႃႈ။ လၢႆးသဵၼ်းၼႆႉ တေလႆႈႁဵတ်းၸိူင်ႉႁိုဝ် ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆၵေႃႈမီးၶႃႈၼႃႇ။ ၼႃႇ လၢႆးသဵၼ်းၵေႃႈ ၶဝ်ယင်းသွၼ်ပၼ် မၼ်းလူဝ်ႇၸႂ်ႉၵူႈၵေႃႉ ၸိူဝ်းဢၼ်ၵူၼ်းႁဵတ်းၵၢၼ်ယႂ်ႇၵၢၼ်လူင်ၶဝ် မိူၼ်ၼင်ႇၶုၼ်ၼႃႇ မိူၼ်ၼင်ႇၶုၼ် ၸဝ်ႈဝၢၼ်ႈၶုၼ်မိူင်းၸိူဝ်းၼႆႉလႄႈသင် မိူၼ်ၼင်ႇၶူးသွၼ်ၸိူဝ်းၼႆႉသင် ၵူၼ်းႁဵတ်းၵၢၼ်လုမ်းလႄႈသင် ၵူၼ်းႁဵတ်းၵၢၼ်လူင်ပွင်ၸိုင်ႈ ဢၼ်ၶႃႈႁၢပ်ႇၵၢၼ်ၶုၼ်ၶဝ်တင်းသဵင်ႈၼႆႉ ၶဝ်လူဝ်ႇၸႂ်ႉၵူႈၵေႃႉၶႃႈ လၢႆးသဵၼ်းၼႆႉ။ လၢႆးသဵၼ်းၼႆႉ မၼ်းပဵၼ်တူဝ်တႅၼ်းႁဝ်းၵမ်းလဵဝ်ၶႃႈဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈသွၼ်လွင်ႈ ပေႇတၢင်ႇၵလႃး ႁူင်ၸုၺ်ႉ ဢၼ်ၼၼ်ႉ ၸိၼ်းသႄၼႆႉ မၼ်းသွၼ်လွင်ႈယူႇ လွင်ႈၵိၼ် လွင်ႈႁဵတ်း လွင်ႈသၢင်ႈ လွင်ႈၼႂ်းပိုၼ်းလေႃးၵ ၼႂ်းၵျၢမ်းလေႃးၵ တင်ႈတႄႇၵိူတ်ႇမိူဝ်းတေႃႇထိုင်တၢႆ ဢၼ်ၶႃႈဝႃႈၼၼ်ႉၼႃႇၼႃႇ။ တင်ႈတႄႇၵိူတ်ႇမိူဝ်းတေႃႇထိုင်တၢႆ ၶဝ်သွၼ်ၵူႈမဵဝ်းၶႃႈ။ ၼင်ႇႁိုဝ်တေၶႅမ်ႉၼၼ်ႉ ၶဝ်သွၼ်ပၼ်ၸိူင်ႉၼၼ်ၶႃႈ။ တွၼ်ႈတႃႇတေမၢၵ်ႈမီးၶႃႈၼႆႉ တွၼ်ႈတႃႇမၢၵ်ႈမီးၼႃႇ ၽဝၸၢတ်ႈပၢၼ်ပဵၼ်ၵူၼ်းၶႃႈၼေႃႈ။ ပေႃးဝႃႈတၢႆၼႆသမ်ႉ ပိူၼ်ႈဢၼ်ၶႃႈယၢမ်ႈလၢတ်ႈၼၼ်ႉၼႃႇ ပေႃးဝႃႈၵႂႃႇၽင်ၼႂ်းႁူၺ်ႈၼႆၼႃႇ လုၵ်ႈလၢၼ်တေ ယၢပ်ႇၽိုတ်ႇၶၢၼ်ၸႂ် ႁႃၵိၼ်ယၢပ်ႇ ဢမ်ႇၶိုၼ်ႈယႂ်ႇလႆႈ ပေႃးၽင်ၼႂ်းႁူၺ်ႈ။ ပေႃးၽင်ပၢၼ်းတၢပ်ႈၼႆၵေႃႈ လုၵ်ႈလၢၼ် လုၵ်ႈလၢင်းတပဵင်းၵေႃႈ တေပဵၼ်ၵူၼ်းၵွပ်ႈတၢပ်ႈၼႃႇ ၵွပ်ႈတၢပ်ႈ ဢမ်ႇၶိုၼ်ႈယႂ်ႇတႄႉတႄႉ ဢမ်ႇတူၵ်းတႅမ်ႇတႄႉတႄႉၼႃႇ။ ႁဵတ်းၵၢၼ်မိူင်းပိူၼ်ႈၵေႃႈ လႆႈပဵၼ်လုၵ်ႈၼွင်ႉပိူၼ်ႈ တပႄးပိူၼ်ႈၼၼ်ႉၼႃႇ ၵွပ်ႈတၢပ်ႈၼၼ်ႉၼႃႇ။ ယဝ်ႉ ပေႃးၽင်ၵူၼ်းၼႆ ပိူၼ်ႈၽင်ၼိူဝ်ၵုင်းၶႃႈ ၼိူဝ်ၵုင်း ၵုင်းမုင်ႈၸႅင်ႈၶႃႈၼႃႇ ႁႂ်ႈမုင်ႈၸႅင်ႈၵႆၵႆၼၼ်ႉၼႃႇ ၸိူင်ႉၼၼ်ၼႃႇ ၶႄႇၶဝ်ၽင်ၼိူဝ်ၵုင်းမုင်ႈၸႅင်ႈ ၼိူဝ်ၵုင်း ၼိူဝ်ၵွင်း ၼိူဝ်လွႆၶႃႈ ပေႃးၽင်ၼႃႇ တေလႆႈ လုၵ်ႈလၢၼ်မၼ်းတေၶိုၼ်ႈယႂ်ႇမႂ်ႇသုင် လုၵ်ႈလၢၼ်မၼ်း လုၵ်ႈလၢင်း လုၵ်ႈလၢၼ်တပႄးမၼ်းတေၶိုၼ်ႈယႂ်ႇမႂ်ႇသုင်ၶႃႈ လူဝ်ႇဝႆႉသုင်သုင်။ ၵူၺ်းၵႃႈ သင်ဝႃႈမၼ်းတၢႆႁႄၵေႃႈ မၼ်းဢဝ်မႃးလႆႈၼႆတႄႉ ပိူၼ်ႈၵေႃႈၽဝ်ၶႃႈၼႃႇ ပိူၼ်ႈၽဝ် ၼႂ်းမိူင်းလူင်ၼႆႉ ပိူၼ်ႈၵေႃႈၽဝ်ၼႂ်းတီႈၽဝ်မီးၶႃႈၼႃႇ ပေႃးတၢႆဢႃႈ ပေႃးၽဝ်ယဝ်ႉၼႆ ပိူၼ်ႈၶိုၼ်းမႃးၵဵပ်းဢဝ်လုပ်ႇမၼ်းၵႂႃႇၶိုၼ်းၶႃႈ။ လုပ်ႇၼႆႉ ပိူၼ်ႈၵဵပ်းၵႂႃႇပႅတ်ႈၵႃႈလႂ်ၼႆဝႃႇ ပိူၼ်ႈဢဝ်ၵႂႃႇပႅတ်ႈတူၵ်းၼမ်ႉပၢင်ႇလၢႆႇၵေႃႈမီးၶႃႈ။ ဢေႃႈ ဢဝ်ၵႂႃႇပႅတ်ႈတူၵ်းၼမ်ႉပၢင်ႇလၢႆႇၶႃႈၼႃႇ။ ဢဝ်ၵႂႃႇပႅတ်ႈတူၵ်းၼမ်ႉပၢင်ႇလၢႆႇၵေႃႈမီး ဢဝ်ၵႂႃႇလွင်ႈၼမ်ႉပၢင်ႇလၢႆႇၵေႃႈမီး။ မၢင်ၵေႃႉမၢင်ၵူၼ်းၵေႃႈ ဢဝ်မိူဝ်းပႅတ်ႈၼိူဝ် ၵၼ်ႇတေႃးၶႃႈၼေႃႈ။ မၢင်ၵေႃႉမၢင်ၵူၼ်းၵေႃႈ ဢဝ်မိူဝ်းဝႆႉတီႈၵွင်းမူးၶႃႈၼေႃႈ။ ၵွင်းမူးပိူၼ်ႈမိူဝ်းႁဵတ်းဢူးမၢင်ႇၶႅမ်ႉၶႅမ်ႉဝႆႉတီႈၵွင်းမူး သႂ်ႇၵႅဝ်ႈဝႆႉ ဝႆႉတီႈဝႆႉၵွင်းမူးၵေႃႈမီး။ မၢင်ၵေႃႉမၢင်ၵူၼ်းၵေႃႈ ပိူၼ်ႈဢဝ်မိူဝ်းဝႆႉၼိူဝ်လွႆသုင်သုင်ၶႃႈၼႃႇ လွႆသုင်သုင်ၼႃႇ။ သူၸဝ်ႈတူၺ်းၼင်ၸူးမူင်းၶႃႈလႃႈ ၼင်ၸူးမူင်းၼၼ်ႉၼႃႇ ပေႃးၶဝ်ၶုၼ်ႁေႃၶမ်းၶဝ်တၢႆၼႆ ၶဝ်ၵေႃႈလၢတ်ႈၼႄလွင်ႈႁူင်ၸုၺ်ႉဝႃႈ ၸဝ်ႈႁဝ်းၼႆႉၼႃႇ မၼ်းသင်ႇဝႆႉဝႃႈ ပေႃးတၢႆၼႆၼႆႉ ႁႂ်ႈမိူဝ်းၽင်ၼိူဝ်လွႆသုင်သေပိူၼ်ႈၼႆဝႃႇၼႃႇ။ မၼ်းတေလႆႈမုင်ႈတူၺ်းဝၢၼ်ႈတူၺ်းမိူင်း ယဝ်ႉၵေႃႈ တၵုၼ်မၼ်း ၸိူဝ်ႉၶိူဝ်းမၼ်း လုၵ်ႈလၢၼ်မၼ်း လုၵ်ႈလၢင်းမၼ်း တပႄးမၼ်းတင်းသဵင်ႈ တေလႆႈလွင်ႈၶိုၼ်ႈယႂ်ႇမႂ်ႇသုင် တေလႆႈပဵၼ် ပဵၼ်ၸဝ်ႈပဵၼ်ၶုၼ်ၵႂႃႇ ဝၼ်းတႃႇမိူဝ်းၼႃႈ ဢုပ်ႉဝၢၼ်ႈၵိၼ်မိူင်း ဢုပ်ႉပိူင်ႇၽွင်းမိူင်း မီးဢမ်းၼၢတ်ႈ မီးပႃႇရမီႇၼႃႇ ၸိူဝ်းပဵၼ်ၵူၼ်းမီးပိင်ႇၺႃႇၵေႃႈ လႆႈႁဵၼ်းသုင် မီးတၢင်းႁူႉ ပဵၼ်ဢမၢတ်ႈလူင်ၼႃႇ ဢမၢတ်ႈ ပေႃးတွင်းပၼ်ႇတိတ်ႉၼႃႇ ပၼ်ႇတိတ်ႉၼႆႉ ပၼ်ႇတိတၼၼ်ႉၼႃႇ ၽူႈမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈ ၶဝ်ၸိူဝ်းၼၼ်ႉၼေႃႈ မၼ်းၸဝ်ႈသင်ႇဝႆႉၸိူင်ႉၼၼ် ႁႂ်ႈၶုၼ်ႁေႃၶမ်းၼၼ်ႉၼႃႇ။ ယဝ်ႉ သူၸဝ်ႈတူၺ်းၶႃႈလႃႈ ၵႂႃႇတူၺ်းၼင်ၸူးမူင်းၶႃႈၼႃႇ။ ၸူးမူင်းၼႆႉ ၶဝ်ၵႂႃႇတႅမ်ႈ ၶဝ်ၵႂႃႇတူၺ်းၶႃႈလႄႈ။ ပေႃးၶႂ်ႈတူၺ်းၼင်ၸူးမူင်းၼႆႉ ၶႂ်ႈမိူၼ်တႆးႁဝ်းလီလီၶႃႈၼႃႇ။ မိူဝ်ႈမႃးမိူဝ်ႈၼႆႉၶႃႈ တူၺ်းပဵၼ်လၢႆပႅၼ်ႇၼႃႇ တူၺ်းၵႂႃႇ တူၺ်းၵႂႃႇၶိုၼ်း တူၺ်းယဝ်ႉတူၺ်းထႅင်ႈပႅၼ်ႇ တူၺ်းယဝ်ႉတူၺ်းထႅင်ႈပႅၼ်ႇ မၼ်းမိူၼ်တႆးႁဝ်းၶႃႈလီလီၶႃႈၼႆႉၼႃႇ။ ၸိုဝ်ႈဢၼ်ယုၵ်ႉသိၼ်ႇၼၼ်ႉ ၸိုဝ်ႈဝႃႈ ၵဵပ်းၽႅၼ်ႇလိၼ်ၼႃႇၶႃႈဝႃႈ ၵဵပ်းၽႅၼ်ႇလိၼ်။ ၽႅၼ်ႇလိၼ်ၶဝ်ၵေႃႈ မၼ်းပဵၼ်ၵႂႃႇလၢႆပွတ်းလၢႆတွၼ်ႈၼႃႇ ၶုၼ်ၵဝ်ၶုၼ်မႂ်းႁႂ်ႈၼၼ်ႉၼႃႇ ၸဝ်ႈဝႃႈ ၸင်ႇမီးမႃး ပေႃႇမႃး ၸူးမူင်းၼႆႉ မႃးၵဵပ်းၽႅၼ်ႇလိၼ်ၶိုၼ်းၼႃႇ ၵဵပ်းၶိုၼ်းပဵၼ်ဢၼ်ၼိုင်ႈဢၼ်လဵဝ်ၶိုၼ်းၼႃႇ ၶိုၼ်းမႃးပဵၼ်ၸဝ်ႈၶုၼ်ပႃးလဵဝ် ႁေႃၶမ်းပႃးလဵဝ်ၶိုၼ်းႁႂ်ႈၼႆၶႃႈၼေႃႈ။ ၼၼ်ႉတႄႉပဵၼ်လွင်ႈဝႃႈ ၶုၼ်ႁေႃၶမ်းမၼ်းသင်ႇဝႆႉ ပေႃးတၢႆၼႆ ႁႂ်ႈမိူဝ်းၽင်ၼိူဝ်လွႆသုင်သုင် ဢဝ်တူဝ်တၢႆမိူဝ်းဝႆႉၼိူဝ်လွႆသုင်သုင်ၼႃႇ မၼ်းသင်ႇဝႆႉၸိူင်ႉၼၼ်။ မၼ်းပွင်ႇဝႃႈ ပိူၼ်ႈသွၼ်လုၵ်ႈသွၼ်လၢၼ်ပိူၼ်ႈ သွၼ်ၸိူဝ်ႉၶိူဝ်းပိူၼ်ႈ မိူဝ်ႈလဵဝ်ၼႆႉ တွင်ႈၶိုၼ်ႈယႂ်ႇၶႃႈ။ ၵူဝ်းရီးယႃးၼႆႉ ၸင်ႇၶိုၼ်ႈယႂ်ႇၶႃႈႁိုဝ် ၶိုၼ်ႈယႂ်ႇၶႃႈ။ ဢေႃႈ သူၸဝ်ႈၸဵၼ်းၸၢႆးတႄႉလႄႈ ၵူဝ်းရီးယႃးၵေႃႈၶိုၼ်ႈယႂ်ႇၼႃႇ မိူင်းၶႄႇၵေႃႈၶိုၼ်ႈယႂ်ႇၶႃႈၼႃႇ မိူင်းၶႄႇၵေႃႈၶိုၼ်ႈယႂ်ႇၼႃႇ တေႃႈလဵဝ်ၼႆႉ သူၸဝ်ႈတူၺ်းလႃႈၼႃႇ ၵူႈပွၵ်ႈၵေႃႈ မိူၼ်မိူင်းတႆးႁဝ်းၵေႃႈၵေႃႈၼႃႇ။ ၵမ်းၼႆႉ မိူင်းထႆးၵေႃႈၶိုၼ်ႈယႂ်ႇၶႃႈ သူၸဝ်ႈတူၺ်း မိူင်းထႆးၵေႃႈၶိုၼ်ႈယႂ်ႇၶႃႈ။ ၵူၼ်းမိူင်းထႆးၼႆႉ ၵူၼ်းမီးပိင်ႇၺႃႇၼမ် ၵူၼ်းမီးတၢင်းႁူႉၼမ် ၵူၼ်းမီးၼမ်ၼႃႇ ၵူၼ်းမၢၵ်ႈၵူၼ်းမီးၼမ်ၶႃႈ။ ပိူၼ်ႈဢဝ်ၵူၼ်းမိူင်းပဵၼ်ယႂ်ႇၶႃႈ မိူင်းထႆးၼႃႇ ပိူၼ်ႈဢဝ်ၵူၼ်းမိူင်းပဵၼ်ယႂ်ႇ။ ၵူၼ်းမိူင်းၼႆႉ ပိူၼ်ႈသိုၵ်းၼႆႉၶဝ် တေလႆႈဢဝ်ၵူၼ်းမိူင်းဝႃႈၵႂႃႇၶႃႈၼႃႇ။ သိုၵ်းၼႆႉၶဝ်ပေႉၵူၼ်းမိူင်းၼႃႇ ပေႉၵူၼ်းမိူင်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁူင်ၸုၺ်ႉဢၼ်ႁဝ်းၶႃႈၶတ်းၸႂ်မႃးလၢတ်ႈယူႇၼႆႉၵေႃႈ ဢထိပ်ႉပႄႇမၼ်းၵေႃႈ ၶႂ်ႈဝႃႈ ႁႂ်ႈပေႃႈမႄႈပီႈၼွင်ႉၶဝ်ပဵၼ်သထေး ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၵၢၼ်ၼႆႉလူဝ်ႇႁဵတ်းႁူႉၵူႈၵေႃႉၼႃႇ။ ၼိုင်ႈၵႆႉၵေႃႈၼိုင်ႈသထေး ၼိုင်ႈၵႆႉၵေႃႈၼိုင်ႈလီ ၵၢၼ်ငၢၼ်းၼႆႉၼႃႇ။ ၵူၺ်းၵႃႈ ၵမ်ႈၽွင်ႈၼႆႉ ၵႆႉထူၼ်ႈဢဝ် မိူင်းလႅင်းတေႃႇလပ်းသိင်ႇ မိူင်းလႅင်းတေႃႇလပ်းသိင်ႇ ႁဵတ်းတႄႉႁဵတ်းဝႃႈ ႁိူဝ်ႇလႆႈၶႆးယွႆႉ သမ်ႉပေႃးဢမ်ႇလႆႈလိုဝ်ႈႁေပွၵ်ႈ တိၼ်ၵူၼ်တိၼ်သိူဝ်ႈ ပေႃးယၢမ်းမူႇတႃႇသေႇ ပီယၢဝ်းၶၢဝ်းႁိုင် 10 ပီ 20 ပီၵေႃႈ တုၵ်ႉၶႁဵတ်းၼၼ် ၵွပ်ႈပိူဝ်ႈႁဵတ်းဢမ်ႇမႅၼ်ႈမဵဝ်းမၼ်းၶႃႈ ၸိူင်ႉၼၼ်ၼႃႇ ၵွပ်ႈပိူဝ်ႈႁဵတ်းဢမ်ႇမႅၼ်ႈမဵဝ်းၶႃႈ။ ပေႃးဝႃႈႁဵတ်းမႅၼ်ႈမဵဝ်းမၼ်းၼႆ ၼႂ်း 1 ပီၼႆႉ ႁဵတ်းၵၢၼ် ပိူၼ်ႈဢမ်ႇၸႂ်ႈႁဵတ်းတင်းပီၶႃႈ။ ပိူၼ်ႈႁဵတ်းၽွင်ႈ မီးဢၶိင်ႇလႄႇၽွင်ႈ မီးဢၶိင်ႇလိုဝ်ႈႁိူဝ်ႉၽွင်ႈ ႁဵတ်းၼႆၶႃႈ။ ပေႃးၵူၼ်းမီးပိင်ႇၺႃႇၶဝ်ႁဵတ်း ယဝ်ႉၵေႃႈ ပိူၼ်ႈမီးဝၼ်းလိုဝ်ႈၶႃႈၼႃႇ ပိူၼ်ႈမီးဝၼ်းလိုဝ်ႈၶႃႈၼႃႇ။ ၵူၺ်းၵႃႈ ပီႈၼွင်ႉတႆးႁဝ်းၼႆႉ ဢမ်ႇမီးဝၼ်းလိုဝ်ႈၶႃႈ။ ႁဵတ်းၵၢၼ်ပုၼ်ႈတူဝ်ၵဝ်ႇၼႆႉ ဢမ်ႇမီးဝၼ်းလိုဝ်ႈ။ မိူင်းလႅင်းလပ်းသိင်ႇ မိူင်းလႅင်းလပ်းသိင်ႇၶႃႈ။ ပႃးတင်းပီႈၼွင်ႉၶႃႈ ပႃးတင်းပေႃႈၶႃႈမႄႈၶႃႈ ႁဵတ်းၵၢၼ်ဢမ်ႇမီးဝၼ်းလိုဝ်ႈၼႃႇ။ ႁႃႉ ႁဵတ်းႁိုဝ်သမ်ႉပဵၼ်သထေးလႃႇၼႆၼႃႇ။ ၵွပ်ႈပိူဝ်ႈလၢႆးမၼ်းၼႃႇ ႁဝ်းဢမ်ႇပႆႇႁူႉလၢႆးမၼ်းၼႃႇၼေႃႈ။ ပေႃးႁဝ်းမႃးတူၺ်းမိူင်းလူင်ၼႆႉ ပိူၼ်ႈႁဵတ်းၵၢၼ်ၼႆႉ ပိူၼ်ႈႁဵတ်းယူႇ ၵူၺ်းၵႃႈ ပိူၼ်ႈႁဵတ်းၸွမ်းၶၢဝ်းယၢမ်းၵူၺ်းၶႃႈၼႃႇ ပိူၼ်ႈႁဵတ်းၸွမ်းၶၢဝ်းယၢမ်းၵူၺ်း။ ဢၶိင်ႇႁဵတ်းၵၢၼ် 8 မူင်း ပိူၼ်ႈၵေႃႈႁဵတ်းႁေ 3 မူင်းၶိုင်ႈ ပိူၼ်ႈၵေႃႈပေႃးၵၼ်ၼႃႇၼႃႇ။ ပေႃး 4 မူင်း 5 မူင်း ပိူၼ်ႈပေႃးမိူဝ်းလိုဝ်ႈႁိူဝ်ႉ မိူဝ်းဢွၵ်ႇႁႅင်းဢွၵ်ႇဢဵၼ် မိူဝ်းလိုဝ်ႈမိူဝ်းသဝ်း တီႈႁေႃတီႈႁိူၼ်းပိူၼ်ႈ။ ယဝ်ႉၵေႃႈ ၼႂ်း 1 ဝူင်ႈၼၼ်ႉၼႃႇ 7 ဝၼ်းၼၼ်ႉၼႃႇ ပိူၼ်ႈၵေႃႈလိုဝ်ႈ 2 ဝၼ်းၶႃႈ။ ပိူၼ်ႈလိုဝ်ႈဝၼ်းသဝ်ႁေ ဝၼ်းတိတ်ႉႁေၼႆၶႃႈၼႃႇ။ ဢၼ်ၼႆႉ ပိူၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ၼႃႇ။ ပေႃးတင်းပီၼႆႉ သမ်ႉမီးပဵၼ်ထႅင်ႈလိူၼ် လိူၼ်လိုဝ်ႈၼႆၶႃႈ။ ပိူၼ်ႈသမ်ႉလိုဝ်ႈႁိူဝ်ႉထႅင်ႈႁေၼႆၶႃႈၼေႃႈ။ ဢေႃႈၶႃႈ ၸင်ႇဝႃႈ ႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပိူၼ်ႈ ႁဝ်းၶႃႈမႃးထွမ်ႇ ၶတ်းၸႂ်ထွမ်ႇၵႂႃႇတူၺ်းၼေႃႈ လၢႆးၵၢၼ်သြႃႇႁဝ်းၶႃႈ။ ၵူႈလွင်ႈလွင်ႈ ၵူႈပၢႆးပၢႆးၵေႃႈ တေဢွၵ်ႇမႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁဵတ်းႁိူၼ်းၸိူင်ႉႁိုဝ် ႁႂ်ႈမႅၼ်ႈမဵဝ်းမၼ်း၊ တႃးသီၸိူင်ႉႁိုဝ် ႁႂ်ႈမႅၼ်ႈမဵဝ်းမၼ်း၊ ႁဵတ်းၸိူင်ႉႁိုဝ် ႁႂ်ႈလႆႈပၢႆးမၢၵ်ႈမီးလီ ၵူႈလွင်ႈလွင်ႈ ၵူႈပၢႆးပၢႆး ႁႂ်ႈလီၵႂႃႇ ၵူႈလွင်ႈလွင်ႈ ႁဝ်းၶႃႈတေၶတ်းၸႂ်မႃး တေႃႇတႆႇၶႆႈဢုပ်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၵႂႃႇ။ မိူဝ်ႈလဵဝ်ၵေႃႈ ၶႃႈႁဝ်းၶႃႈ ယွၼ်းၽိတ်ႈမွၵ်ႇ ပူႇသြႃႇၸိၼ်းသႄႇၶႃႈ ၶဝ်ႈမႃးၼႂ်းလၢႆးၵၢၼ် မႃးဢုပ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းၽိတ်ႈမွၵ်ႇ ပူႇသြႃႇၸိၼ်းသႄႇၶႃႈၼေႃႈ။ ၶႃႈႁဝ်းၶႃႈ ၸိုဝ်ႈဝႃႈ ပူႇသြႃႇမိူင်းလေးၼႃႇၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ယူႇလႄႈ ပႃးလႄႈ။ ၶိမ်းၼႆႉထဝ်ႈဢႃႈ။ ၸႂ်ႈ ပေႃးတီႈထၢမ်ၼႆႉ ပေႃးႁၼ်ဝႆႉၾႆးၶိုၼ်ႈ ၸႂ်ႈၶႅၼ်ႇ ၸႂ်ႈ တေလႆႈယင်ႉၶိူင်ႈႁဝ်းၼႃႇ မၼ်း ၼႆႉ တူဝ်ဢိင်ၵႃႈၽိပ်ႉၵႃႈၽိပ်ႉ။ ဢဝ်လႃႈ ဢဝ်လႃႈ ဢဝ်လႃႈ။ ႁဝ်းတေႁႂ်ႈႁၼ်ပၼ်ၶူးဢိတ်းၼေႃႈ ႁႂ်ႈသုတ်းမႃးၼႃႇ။ ၼႃႇ ၼႆႉလႄႈ ဢူဝ်ႇၶေႇ ႁဝ်းတေၵႂႃႇမႄးၵွင်ႈၵွၼ်ႇၼႃႇ။ ပီႈပီႈၼွင်ႉၼွင်ႉၶဝ်ၶႃႈၼေႃႈ ဢွၼ်ၵၼ်ၶဝ်ႈမႃးထွမ်ႇငိၼ်းလၢႆးၵၢၼ်သိၼ်သေ ႁွင်ႉငၢႆႈငၢႆႈဝႃႈ ပုၵ်းတႆးတိုၼ်ႇၼႆႉလႆႈယဝ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ႁွတ်ႈၽႅဝ်ၶိင်ႇၽႅဝ်ၶၢဝ်းယၢမ်းမၼ်း လီလီငၢမ်းငၢမ်းယဝ်ႉၶႃႈ ပီႈပီႈၼွင်ႉၼွင်ႉၶဝ်။ ဢူဝ်ႇၶေႇ ၶႅမ်ႉၼေႃႈ ၼႃႈၶူဝ်းမၼ်းလီၵေႃႈ ႁိုဝ်ၵၼ်ၼေႃႈ။ မႂ်ႇသုင်ၶႃႈ ပူႇသြႃႇၶူးမိူင်းလီ။ ၶႃႈ မႂ်ႇသုင်ၶႃႈ ပူႇသြႃႇသိၼ်သေၶႃႈ။ မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၼႂ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ႁဝ်းမႃးႁူပ်ႉထူပ်းၵၼ်ထႅင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ် 1 ၵလႃး 2020 ၼႆၶႃႈ ပီႈပီႈၼွင်ႉၼွင်ႉၶဝ်။ ယွၼ်ႉၽိတ်ႈမွၵ်ႇ ပူႇသြႃႇၶူးမိူင်းလီႁဝ်း သိုပ်ႇၶေႃႈထၢမ်ယဝ်ႉၶႃႈၼေႃႈ။ ႁဝ်းပူႇသြႃႇသိၼ်သေ တေပႂ်ႉတွပ်ႇၶႃႈ။ ထၢမ်ၵူႈလွင်ႈလွင်ႈ ယဝ်ႉၵေႃႈ တေၵႄႈလိတ်ႈႁႂ်ႈ ၸႅင်ႈၸႅင်ႈလႅင်းလႅင်း ၼႆၶႃႈ ပီႈပီႈၼွင်ႉၼွင်ႉၶဝ် ၼႃႇႁႃႉ။ မိူဝ်ႈၼႆႉ ႁဝ်းတေမႃးလၢတ်ႈလွင်ႈ ၸဵတ်းလုၵ်ႈဝၼ်းပႃး ၼႆၶႃႈ ပီႈပီႈၼွင်ႉၼွင်ႉၶဝ် ဢွၼ်ၵၼ်ပႂ်ႉထွမ်ႇငိၼ်းၶႃႈၼေႃႈ။ ပႂ်ႉပၼ်ႁႅင်းၸႂ်ၵၼ်ၶႃႈ။ ၽိတ်ႈမွၵ်ႇထၢမ်လႆႈၶႃႈ။ ဢေႃႈၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ် ပူႇသြႃႇသိၼ်သေ ပူႇသြႃႇမိူင်းလီ ၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 1 လိူၼ် 2020 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်းၵၢင်ၶမ်ႈ 7 မူင်းထိုင် 9 မူင်း ၼႆၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း ၼႆၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈႁၢင်ႈႁႅၼ်းဝႆႉ ပုၼ်ႈတႃႇတေထၢမ် မီးၼင်ႇပႃႈတႂ်ႈၼႆၶႃႈ။ ၶေႃႈထီႉၼိုင်ႈ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉႁႃႉ ပီႈတၢင်ႇသြႃႇသိၼ်သေႁဝ်းၼႃႇႁႃႉ ပိူၼ်ႈႁွင်ႉဝႃႈ ၼႃႇ တၢမ်မၼ်းၼႃႇ ဢူဝ်ႇၶေႇ ပိူၼ်ႈႁွင်ႉဝႃႈပဵၼ်ဝၼ်းၼၵႃးၼႆၶႃႈ။ ဝၼ်းၼၵႃး ဢမ်ႇမႅၼ်ႈၵၼ်တင်းမႃၼႆၶႃႈၼေႃႈ။ ၵွပ်ႈၼၼ်ၶႃႈ ၽႂ်ၵိူတ်ႇပီမႃ လိူၼ်မႃ ဝၼ်း ႁိုဝ် ဢမ်ႇၼၼ်ၵေႃႈ ယၢမ်းမႃၼႃႇႁႃႉ ၵေႃႈလူဝ်ႇလႆႈဝႆႉသတိ တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၼႆၶႃႈ ပီႈပီႈၼွင်ႉၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသွင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ ပီႈတၢင်ႇသြႃႇသိၼ်သေႁဝ်းၼႃႇႁႃႉ ပိူၼ်ႈႁွင်ႉဝႃႈပဵၼ်ဝၼ်းထၢတ်ႈၼမ်ႉယႂ်ႇၼႆၶႃႈ ပီႈပီႈၼွင်ႉၼွင်ႉၶဝ်။ ထၢတ်ႈၼမ်ႉယႂ်ႇဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်လွင်ႈဢၼ်တီႈဢုပ်ႇလွင်ႈတႄႉ ပိူၼ်ႈဢမ်ႇယုမ်ႇ ၵူၺ်းၵႃႈ ႁႃႉ ပေႃးလၢတ်ႈလဵၼ်ႈ ပိူၼ်ႈသမ်ႉယုမ်ႇဝႆႉၼၼ်ႉၼႆ ပဵၼ်ၸိူင်ႉၼၼ်ၶႃႈ။ ပဵၼ်ဝၼ်းဢၼ်တီႈလၢတ်ႈလွင်ႈတႄႉ ပိူၼ်ႈဢမ်ႇယုမ်ႇဝႆႉၼႆၶႃႈၼေႃႈ။ ၵွပ်ႈၼၼ် ၼႂ်းဝၼ်းၽုၵ်ႈၼၼ်ႉ မီးလွင်ႈသင်ၵေႃႈ ၵဵပ်းဝႆႉၵွၼ်ႇ ယႃႇပေၼႅတ်ႈႁိပ်ႈ ယႃႇပေႁိပ်ႈၼႅတ်ႈ ယႃႇပေႁိပ်ႈၼႅတ်ႈလၢတ်ႈ ယႃႇပေၼႅတ်ႈႁိပ်ႈလၢတ်ႈ ၼႆၶႃႈၼေႃႈ။ ဢႃႈ ၵမ်းၼႆႉၵေႃႈ ၼႅတ်ႈလၢတ်ႈၼၼ်ႉ မၼ်းၵၵ်းမၼ်းၵၢင်ႈ။ ဢေႃႈၶႃႈ ၽိတ်ႈမွၵ်ႇၶူးလီ ထၢမ်လႆႈထႅင်ႈၶႃႈ။ သိုပ်ႇၶေႃႈထၢမ်ၶေႃႈထီႉသၢမ်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း လႄႈ ၵူၼ်းၸိူဝ်းဢၼ်ပၢႆးယူႇလီ ယုပ်ႈယွမ်းၸိူဝ်းၼၼ်ႉၶႃႈ။ ထုၵ်ႇလီသႂ်ႇသီသွမ်ႇ သီၽႃႉၵေႃႈ သီလမ်ၼႆၶႃႈ ပီႈပီႈၼွင်ႉၼွင်ႉၶဝ်ၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသီႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈမီးမဵတ်ႉတႃႇလီ ၽီၵူၼ်းႁၵ်ႉႁဝ်းၼႆၶႃႈ။ ဢေႃႈၶႃႈ မိူဝ်ႈၽုၵ်ႈၶႃႈၼေႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶဵဝ်ၼႆၶႃႈ ပီႈပီႈၼွင်ႉၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉႁႃႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီလိူင် သီၵေႃႇၾီႇ သီသူမ်ႈမၢၵ်ႇၸွၵ်း ၸွမ်းၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉႁူၵ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ၵႂႃႇၽၢႆႇတၢင်းလႂ်ၶႃႈ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်းၼႆၶႃႈ။ ဢေႃႈၶႃႈ ထုၵ်ႇလီၵႂႃႇၸူးတၢင်းၸၢၼ်းၼႆၶႃႈ ပီႈပီႈၼွင်ႉၼွင်ႉၶဝ်။ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉၸဵတ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈၶႃႈ ထုၵ်ႇလီၵႂႃႇတၢင်းၸၢၼ်း သိုဝ်ႈသိုဝ်ႈမိူၼ်ၵၼ်ၶႃႈ ပီႈၼွင်ႉၶဝ်။ သိုပ်ႇထၢမ် ၶေႃႈထၢမ် ၶေႃႈထီႉပႅတ်ႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢႃႈၶိင်ႇၶၢဝ်းယၢမ်းလႂ်လီ ၶၢဝ်းယၢမ်းလႂ်ၶႅမ်ႉလိူဝ်ပိူၼ်ႈ ၼႂ်းတမ်ႇလႃးၵျၢမ်းသြႃႇတိၼ်သႄႇႁဝ်းၶဝ်ၶႃႈ။ ၵေႃႈတေမီးသၢမ်ၶၢဝ်းယၢမ်းၶႃႈၼေႃႈ ပီႈၼွင်ႉၶဝ်။ ၶၢဝ်းယၢမ်းထူၼ်ႈၼိုင်ႈ တေပဵၼ် 7 မူင်းမိူဝ်ႈၸဝ်ႉ တေႃႇထိုင် 9 မူင်းမိူဝ်ႈၸဝ်ႉၶႃႈ။ ၶၢဝ်းယၢမ်းထူၼ်ႈသွင် တေပဵၼ် 3 မူင်းပၢႆးလႃႈ တေႃႇထိုင် 7 မူင်းပၢႆးလႃႈၶႃႈၼေႃႈ။ ယဝ်ႉၵေႃႈ ၶၢဝ်းယၢမ်းထူၼ်ႈသၢမ် တေပဵၼ် 11 မူင်းၵၢင်ၶိုၼ်း တေႃႇထိုင် 1 မူင်းၵၢင်ၶိုၼ်းၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၼႂ်းသၢမ်ၶၢဝ်းယၢမ်းၼႆႉ တေပဵၼ်ဢၼ်ၶိုၵ်ႉၶႅမ်ႉ ၶႅမ်ႉတွၼ်းလိူဝ်ပိူၼ်ႈ ၶႅမ်ႉတွၼ်းလိူဝ်ပိူၼ်ႈၼႆၶႃႈ ပီႈပီႈၼွင်ႉၼွင်ႉၶဝ်ၼေႃႈ။ ဝေႃးႁႃႇရတႆးၵေႃႈ ၼမ်ၼႃႇ မူတ်းတေၸၼ်ဢဝ် ဝေႃးႁႃႇရလႄႈ မႃးလၢတ်ႈၼႃႇ ၼေႃႈၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉၵဝ်ႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ လႄႈ ပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈၶႃႈ ထုၵ်ႇလီ ယွၼ်း ပိူၼ်ႈႁွင်ႉဝႃႈ ၵၢၼ်ဢွၵ်ႇၶၢဝ်းတႃႈၶၢဝ်းတၢင်း ႁဵတ်းၵၢၼ် မၼ်းပဵၼ်တူၼ်ႈပီၶႃႈ။ မၼ်းၶႂ်ႈမီး ၶႂ်ႈၵႂႃႇၵူႈဝၼ်းၶႃႈၼႃႇ။ ၼႂ်းၵၢၼ်တီႈတေဢွၵ်ႇၶၢဝ်းတႃႈၶၢဝ်းတၢင်း ႁဵတ်းၵၢၼ်ၵွင်းမူးၵုသူဝ်ႇ ၵၢၼ်ထွတ်ႈၵၢၼ်မျၢတ်ႈတင်းသဵင်ႈ ၵၢၼ်လီတင်းသဵင်ႈၼႃႇႁႃႉ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းတေၵႂႃႇဝႆႈတီႈထွတ်ႈတီႈမျၢတ်ႈ တီႈႁဝ်းယုမ်ႇယမ်ၼပ်ႉထိုဝ်ၼၼ်ႉၼႃႇႁႃႉ။ ယဝ်ႉၵေႃႈ ၼႂ်းၵၢၼ်တီႈတေပိုတ်ႇသႅင်ႇပိုတ်ႇလၢၼ်ႉ ပိူၼ်ႈႁွင်ႉ ၽုၺ်ႇသႅင်ႇၽုၺ်ႇလၢၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေၵႃႉၶၢႆၵေႃႈလီ ၼႂ်းၵၢၼ်တီႈတေသဵၼ်းသၼ်ယႃး သဵၼ်းသၼ်ယႃး ဝႃႈလူင်းၶေႃႈမၢႆ မၵ်းမၼ်ႈၵၼ်ၶႃႈၼၼ်ႉၼႃႇ။ ယဝ်ႉၵေႃႈ တင်း ၼႂ်းၵၢၼ်တေယၢႆႉတီႈၶၢႆႉတၢင်း ပိူၼ်ႈႁွင်ႉဝႃႈ လႅၵ်ႈလၢႆႈတီႈယူႇတီႈၵိၼ် ၼမ်ႉလိၼ်ႁိၼ်ၽႃၼၼ်ႉၵေႃႈဝႃႈလႆႈ။ ယဝ်ႉၵေႃႈ ၼႂ်းၵၢၼ်တီႈတေဢွၵ်ႇၶၢဝ်းတၢင်းၵႆၸမ်ၼႃႇႁႃႉ ၼႂ်းၵၢၼ်တီႈတေတင်ႈၸဝ်ႈတီႈ ဝႆႉၶဵင်ႇသၢင်ႇပုတ်ႈ တင်ႈၶဵင်ႇ ႁဵတ်းၶဵင်ႇသၢင်ႇပုတ်ႈၼႃႇႁႃႉ ၼႂ်းၵၢၼ်တီႈတေသိုဝ်ႉလူတ်ႉသိုဝ်ႉၵႃး ဢွၵ်ႇလူတ်ႉဢွၵ်ႇၵႃး ၼႂ်းၵၢၼ်တီႈတေတႅင်ႇငၢၼ်း မင်ႇၵလႃႇသွင်ႇ ၸွမ်းၼႆႉပဵၼ်လွင်ႈဢၼ် ၸီႉလွင်ႈပွင်ႇတၢင်းလႄႈဝႃႈ ပဵၼ်လွင်ႈဢၼ်ထုၵ်ႇလီၵေႃႇၸႃႉပထမႁေ တႄႇတင်ႈႁဵတ်းၵၢၼ်လႂ်ၵၢၼ်ၼိုင်ႈ လွင်ႈလႂ်လွင်ႈၼိုင်ႈ ၸွမ်းၼင်ႇတီႈႁဝ်းပိုင်ႈဢိင်လႄႈ ႁဝ်းၼႃႇလူဝ်ႇႁဝ်းမီး ၼႂ်းတွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၼႆၶႃႈ ပီႈပီႈၼွင်ႉၼွင်ႉၶဝ်ၶႃႈ။ သိုပ်ႇၶေႃႈထၢမ် ၶေႃႈထီႉ 10 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇလီႁဵတ်း မီးသင်လၢႆလၢႆၶႃႈ။ မီးလွင်ႈလဵဝ်ၶႃႈ ၼႂ်းၵၢၼ်ၽဝ်ၽီၵူၼ်းတၢႆ ၽင်ၵူၼ်းတၢႆ ဢမ်ႇထုၵ်ႇလီႁဵတ်းၶႃႈ ၼႂ်းဝၼ်းၽုၵ်ႈၼၼ်ႉၶႃႈၼေႃႈ။ သိုပ်ႇၶေႃႈထၢမ် ၶေႃႈထီႉ 11 ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပေႃးႁဝ်းထူပ်းၺႃးပၼ်ႁႃ လူဝ်ႇလႆႈႁႃသင်မဵဝ်းလႂ် မႃးၸွႆႈၵႄႈလိတ်ႈၶႃႈ။ ဢေႃႈၶႃႈ ႁႃၶမ်းလႄႈတင်းႁႃလိၼ်ၼႆၶႃႈၼေႃႈ။ လိၼ်ဢၼ်ဝႃႈၼၼ်ႉ ႁဝ်းၵေႃႈယၢမ်ႈလၢတ်ႈယဝ်ႉၼေႃႈ၊ ပေႃးမီးႁူးၵူင်ထမ်ႈတင်းလၢႆၼႃႇႁႃႉ၊ ပေႃးယူႇၸမ်ၵေႃႈ ၵႂႃႇလႄႇ ၵႂႃႇလဵၼ်ႈၼႂ်းထမ်ႈ ၵႂႃႇၼင်ႈဝူၼ်ႉၼႂ်းထမ်ႈ ၵႂႃႇၼင်ႈသမႃႇထိၼႂ်းထမ်ႈ ၵႂႃႇလႄႇၼႂ်းထမ်ႈ ၵမ်းႁဝ်းဝူၼ်ႉပွင်ႇ ဢွၵ်ႇမႃးၼႃႈၵၢၼ်ၼၼ်ႉ တေၵႄႈလိတ်ႈလႆႈ။ ယဝ်ႉၵေႃႈ ထႅင်ႈပွၵ်ႈ ထႅင်ႈမဵဝ်းၶမ်းၼႃႇႁႃႉ၊ ၸႄႈၼမ်ႉငိုၼ်းၼမ်ႉၶမ်းဢၢပ်ႇၼႆၵေႃႈ တေၵႄႈလိတ်ႈပၼ်ႁႃၼၼ်ႉလႆႈ။ သူၺ်ႇၼႃႈႁဝ်းဢေႃႈ ၵမ်းၸႄႈဢၢပ်ႇဢေႃႈၼႆၵေႃႈ ၵမ်းပေႃးပၢင်ႇၵေႃႈ မၼ်းၸိုၼ်ႈၸၢင်ႇႁဝ်းၵေႃႈ ပၢႆးဝူၼ်ႉမၼ်းပၢင်ႇၼႆ မၼ်းတေႁၼ်ၸႅင်ႈလႅင်းလီၼႆၶႃႈ။ မၼ်းတေၵႄႈလိတ်ႈလႆႈပၼ်ႁႃၼၼ်ႉ။ ၵွပ်ႈၼၼ် ပေႃးမီးပၼ်ႁႃထူပ်းၺႃးၼႂ်းဝၼ်းၽုၵ်ႈၼၼ်ႉၼႆ ၸႂ်ႉလိၼ်လႄႈၸႂ်ႉၶမ်း ၸိုဝ်ႈ မႃးၸွႆႈႁဝ်းၶႃႈၼေႃႈ။ သင်ဝႃႈႁႃဢမ်ႇလႆႈ ထမ်ႈၵေႃႈဢမ်ႇယူႇၸမ် ၶမ်းၵေႃႈယင်းပႆႇမီး ပႆႇလႆႈသိုဝ်ႉ ၵေႃႈႁႃၵူၼ်းဢၼ်တီႈသႂ်ႇသိူဝ်ႈၶူဝ်းၶၢဝ် ဢမ်ႇၼၼ် သႂ်ႇသၢႆၶေႃးၶမ်းယႂ်ႇယႂ်ႇၵေႃႈလီၼႃႇႁႃႉ ဝႅၼ်မိူင်းၵူၺ်းၶမ်းပေႃးတဵမ်ၵႂႃႇသဵင်ႈၵေႃႈလီ။ ဢမ်ႇၼၼ်သေတႃႉၵေႃႈ ႁႃဢမ်ႇလႆႈၵေႃႈ ႁႃၵူၼ်းသႂ်ႇသိူဝ်ႈၶူဝ်းသီလိူင် သီၵေႃႇၾီႇ သီသူမ်ႈမၢၵ်ႇၸွၵ်း ၸွမ်းၼၼ်ႉ မႃးၸွႆႈၵႄႈလိတ်ႈ ၸွႆႈဢုပ်ႇဢူဝ်းၵၼ် ပၼ်ႁႃၼၼ်ႉတေၵႄႈလႆႈ။ သင်ႁႃဢမ်ႇလႆႈၸိူဝ်းၼၼ်ႉ ပေႃးႁူႉဝႃႈၶဝ်ပဵၼ်ၵူၼ်းထၢတ်ႈၶမ်း ထၢတ်ႈလိၼ်ၼႆၵေႃႈ ႁႃတီႈဝႃႈဢမ်ႇမီး။ ၵူၺ်းၵႃႈ ပေႃးႁႃတီႈဝႃႈ ဢၼ်ဝႃႈမႃးၼႆႉ မၼ်းဢမ်ႇမီးၼႆၵေႃႈ ၶိုၼ်းႁႃၼႃႇႁႃႉ ၵူၼ်းဢၼ်ၵိူတ်ႇပီ ဝူဝ်းၵေႃႈလႆႈ ပီပႄႉၵေႃႈလႆႈ ပီၼၵႃးၵေႃႈလႆႈ ပီမႃၵေႃႈလႆႈၼႃႇႁႃႉ။ ၼႆႉၶဝ်ပဵၼ်ၵူၼ်းပီထၢတ်ႈလိၼ်။ ယင်းႁႃလႆႈထႅင်ႈၵေႃႈၶိုဝ်း ဢၼ်ပဵၼ်ပီလိင်းလႄႈတင်းပီၵႆႇၼႆၶႃႈၼေႃႈ။ ႁႃၸွမ်းၼႆၶႃႈ မႃးၸွႆႈ ပၼ်ႁႃႁဝ်း မၼ်းတေၵႄႈလိတ်ႈ ၵႄႈလိတ်ႈလႆႈၼႆၶႃႈၼေႃႈ ပီႈပီႈၼွင်ႉၼွင်ႉၶဝ်ၶႃႈ။ ဢေႃႈၶႃႈ ၸိူင်ႉၼႆၶႃႈ သြႃႇၶူး မိူဝ်ႈၼႆႉ သိုပ်ႇၶေႃႈထၢမ် ၶေႃႈထီႉ 12 ၶႃႈ။ ထၢမ်ဝႃႈ ပုၼ်ႈတႃႇၼၢင်းယိင်းၶႃႈ ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈ မီးတီႈလႂ်လၢႆလၢႆၶႃႈ။ ဢေႃႈၶႃႈ မီးယူႇသွင်လွင်ႈၶႃႈ ၵူဝ်ႇတွင်ႇၵူဝ်းတၢင်းၶႃႈ တီႈၵဵပ်းၶူဝ်းၶွင် လပ်းသိင်ႇတင်းသဵင်ႈ ယႃႇပေၵႂႃႇၶႃႈၼႃႇ။ ပေႃးၼၼ် ပွင်ႇဝႃႈ ပေႃးတီႈလႂ်မိုတ်ႈမိုတ်ႈ တီႈလႂ်လပ်းသိင်ႇၼႃႇ ယႃႇပေၵႂႃႇၼႃႇ။ ယဝ်ႉၵေႃႈ တင်းတီႈၵဵပ်းၶူဝ်းၵဵပ်းလဵင်းတင်းသဵင်ႈၵေႃႈ ယႃႇပေၵႂႃႇၵဵပ်းမၼ်းတိူဝ်ႉ ၼႂ်းဝၼ်းၽုၵ်ႈၼၼ်ႉၼႃႇႁႃႉ။ ယဝ်ႉၵေႃႈ ၶေႃႈထူၼ်ႈသွင် ဢၼ်တီႈ ပေႃးမီးပီႈၼွင်ႉယူႇၼႂ်းထွင်ႇ တေၵႂႃႇၸႂ်းၼႃႇႁႃႉ ယႃႇပေၵႂႃႇၼႂ်းဝၼ်းၽုၵ်ႈ။ လိူဝ်သေထွင်ႇၼၼ်ႉၵႃႈၼႃႇႁႃႉ ၶွၵ်ႈသတ်းတင်းသဵင်ႈ ပိူၼ်ႈႁွင်ႉၵေႃႈပဵၼ်ထွင်ႇသတ်းမိူၼ်ၵၼ်ၶႃႈၼေႃႈ မၼ်းၸၢင်ႈၵႂႃႇလႆႈ။ ၵွပ်ႈၼၼ် ၼႂ်းၶွၵ်ႈမူ ၶွၵ်ႈမႃ ၶွၵ်ႈၼူၵ်ႉ ၶွၵ်ႈပဵတ်း ၶွၵ်ႈၵႆႇ ၶွၵ်ႈမူ ၶွၵ်ႈသပ်းပႃႉ ၶွၵ်ႈၼႆႉၼႃႇႁႃႉ ၵေႃႈယႃႇပေၵႂႃႇပၼ်ၶဝ်ႈပၼ်ၼမ်ႉ ယႃႇပေၵႂႃႇတူၺ်း ၵေႃႈယႃႇပေၸႂ်းၶဝ် ၸႂ်းတၢင်ႇၵေႃႉၶႃႈလႄႈ။ ပေႃးဢမ်ႇမီးႁဝ်းပဵၼ်ၵမ်ႇလႆႈႁႃႉ ၸႂ်းတၢင်ႇၵေႃႉၶႃႈလႄႈၼႃႇ ၸႂ်းတၢင်ႇၵေႃႉတူၺ်းတႅၼ်းႁဝ်းၵွၼ်ႇၼႃႇ။ ၸႃႉၸႃႉ မႄႈမၢၼ်းၶဝ် လူဝ်ႇလႆႈဝႆႉသတိ မီးသွင်လွင်ႈၼႃႇၶႃႈ ပီႈၼွင်ႉၶဝ် တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ယွၼ်းၽိတ်ႈမွၵ်ႇ ပူႇသြႃႇသိၼ်သႄ လၢတ်ႈလွင်ႈတၢင်းႁူႉ ၵပ်းၵၢႆႇလူၺ်ႈ ပႆတၢင်သိၼ်သႄၶႃႈ။ ဢေႃႈၶႃႈ မိူဝ်ႈၼႆႉ တေမႃးလၢတ်ႈလွင်ႈၸဵတ်းလုၵ်ႈဝၼ်းၶႃႈၼေႃႈ ပီႈပီႈၼွင်ႉၼွင်ႉၶဝ်ၶႃႈ။ ဢွၼ်တၢင်းတီႈတေလၢတ်ႈလွင်ႈၸဵတ်းလုၵ်ႈဝၼ်းၵေႃႈ ယွၼ်းတုင်းတၵ်ႉ ပီႈပီႈၼွင်ႉၼွင်ႉၶဝ်ၵွၼ်ႇၼေႃႈ။ လၵ်ႉလုၵ်ႉမူတ်းႁူဝ်ၸႂ် မႂ်ႇသုင်ၶႃႈၼေႃႈ။ သီႇလႃႇဝိတ်ႉ ဝီႇရဝၼ်း မႂ်ႇသုင်ၶႃႈၼေႃႈ။ တေဢွၵ်ႇလၢႆးၵၢၼ်ၵႂႃႇၵမ်းႁႃႉ။ မၼ်းၸႃႉ ပေႃးၼၼ် တေမုၼ်ၵွင်ႈႁႂ်ႈ မုၼ်လႆႈ မုၼ်လႆႈ။ မုၼ်ၶႃႈ။ ၵမ်းၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ မိူဝ်ႈၼႆႉ တေမႃးလၢတ်ႈၵပ်းၵၢႆႇလူၺ်ႈ ၸဵတ်းလုၵ်ႈဝၼ်းၶႃႈ။ ၽႂ်ၵိူတ်ႇဝၼ်းႁၢင်ႈ ၶဵၼ်ၶဝ်ႈမႃးလႆႈၶႃႈၼေႃႈ။ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ၶဵၼ်ၶဝ်ႈမႃးလႆႈၶႃႈ ပီႈပီႈၼွင်ႉၼွင်ႉၶဝ်။ ႁဝ်းသြႃႇသိၼ်သႄ မိူဝ်ႈၼႆႉ မီးၸႂ်မဵတ်ႉတႃႇလီၼေႃႈ၊ မီးၶၢဝ်ႇငၢဝ်းလီ၊ မီးလွင်ႈလီ၊ ၸႂ်လီ၊ ဢႃႇရူမ်ႇလီ။ ပီႈၼွင်ႉၶဝ် ယွၼ်းတူၵ်းတၵ်ႉၼႃႇႁႃႉ၊ သီႇလဝိတ်ႉ မႂ်ႇသုင်ၶႃႈၼေႃႈ၊ တင်း ယိင်းၼႃႇႁႃႉၼႆႉ ၼႆႉၵေႃႈ မႂ်ႇသုင်ၶႃႈၼေႃႈ။ ယွမ်ၸမ်ၼူၼ်ႇၾႃႉလိၼ်ၼႆႉ မႂ်ႇသုင်ၶႃႈၼႃႇႁႃႉ။ မၢဝ်ႇတႆးလၢႆးၶႃႈ ပေႃးၽႂ်လူတူၺ်းယဝ်ႉ ႁၼ်ဝႃႈပဵၼ်လီၵေႃႈၼႆဝႃႈ သိုပ်ႇၸွႆႈၵၼ်သျႄးၼမ်ၼမ်ၶႃႈၼႆ ယိၼ်းၸူမ်းၸွမ်းၶႃႈၼေႃႈ ပီႈမၢဝ်ႇတႆးလၢႆးၶႃႈၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ၼူႉၼူႉၼႆ ယုၵ်ႉၼိဝ်ႉပူၵ်ႉမႃး ပွင်ႇ ၼႆဝႃႈၼေႃႈ။ မႂ်ႇသုင်မိူၼ်ၵၼ်ၶႃႈ ပီႈၼွင်ႉၶဝ်။ ဢဝ်လႃႉ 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 လဵဝ်ၵွၼ်ႇ ၵမ်းၼႆႉ ပီႈဢုသႃႇသႅၼ်ငၢမ်းႁဝ်းၼႆႉၵေႃႈ ပၼ်မၢၵ်ႇႁူဝ်ၸႂ်မႃးၼႆၶႃႈဝႃႈၼေႃႈ။ ယဝ်ႉၵေႃႈ တင်း ၼၢင်းၼူၼ်းမိူင်းၼၢႆးၼႆႉ ၶီႇသင်ႇၵႄႇ ႁိူၺ်း ၼႆႉ ၶီႇသႃႇလဵင်ႉလူင်းမႃးၼေႃႈ ပႃးမၢႆတူင်ႇၼႃႇႁႃႉ။ ယဝ်ႉၵေႃႈ รักแท้มีให้แค่ครั้งเดียว ၼႃႇ တိုၵ်ႉတူၺ်းယူႇၼႆၶႃႈၼေႃႈ။ တႆးႁၵ်ႉၼႆႉ သႃႇထုၼႆၶႃႈဝႃႈ မႂ်ႇသုင်ၶႃႈၼေႃႈ။ ถ้ารักดีจะมีรักเดียว ၼႃႇ รักดีၼႆႉ ယုၵ်ႉမွၵ်ႇမႃးပၼ်ၼႃႇၼေႃႈ။ ဢဝ်ၸွမ်ထွင်းဝႆႉၵမ်း။ ယဝ်ႉၵေႃႈ ၼၢင်းယဵၼ်ႇၵဵတ်ႇထွင်းၼႆႉ ဢဝ်မၢၵ်ႇႁူဝ်ၸႂ်လူင်းမႃးပၼ်ၼေႃႈ ႁပ်ႉဢဝ်ဝႆႉသႂ်ႇဝႆႉၵမ်း။ ပီႈမၢဝ်ႇတႆးလၢႆးၶႃႈ ၶဵၼ်ၶဝ်ႈမႃးထႅင်ႈဝႃႈ ใครดูรายการแล้วเห็นว่ามีประโยชน์ก็ช่วยกันแชร์นะครับ พี่ๆ น้องๆ ၸဝ်ႈၶႃႈ ၼႃႇႁႃႉ ၸဝ်ႈၶႃႈ။ รักลูกหมดหัวใจ แชร์ယဝ်ႉၶႃႈ မႂ်ႇသုင်ၶႃႈ။ ထၢမ်ဢၢႆႈၽူင်းမႃး ပႆႇတွပ်ႇလႄႈ ၶိုဝ်းၶုၼ်လီမႃးတွပ်ႇၼႆႉၼႃႇ။ ယဝ်ႉၵေႃႈ รักนี้มีให้เธอคนเดียว ၼႆႉ แฟนตัวยง +1 ၼႆႉ မၢႆထိုင်ဝႃႈ ပဵၼ်ၵူၼ်းတီႈ ၸွမ်းလၢႆးၵၢၼ်သြႃႇသိၼ်သႄမႃး ပီယၢဝ်းၶၢဝ်းႁိုင်ၼႆၶႃႈၼေႃႈ။ ပီယၢဝ်းၶၢဝ်းႁိုင်ၼႆႉ မၼ်းၸၢင်ႈပေႃးႁိုင်လၢႆလိူၼ်ၼႆဝႆႉၶႃႈၼေႃႈ။ ၵေႃႈ မႂ်ႇသုင်ၵၢင်ၶမ်ႈၶႃႈ လုင်းသြႃႇတင်းသွင်ၶႃႈ သျႄးယဝ်ႉၶႃႈ ပႂ်ႉထွမ်ႇယူႇၶႃႈ။ ဢေႃႈၶႃႈ ပႂ်ႉထွမ်ႇႁိုင်ၶႃႈၼႃႇ။ မိူဝ်ႈၼႆႉ တေမႃးႁေႃးႁိုင်ဢိတ်း ႁေႃးလွင်ႈၸဵတ်းလုၵ်ႈဝၼ်းၶႃႈ။ ယဝ်ႉၵေႃႈ ႁွမ်သႅင် တိုၵ်ႉတူၺ်းယူႇၼႆၶႃႈ။ ယဝ်ႉၵေႃႈ သႃႇထု သႃႇထုမႃးၼေႃႈ သႃႇထုၸွမ်းၶႃႈၼေႃႈ။ ယဝ်ႉၵေႃႈ ၶမ်းသီၼႆႉၼေႃႈ မႂ်ႇသုင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ။ แม่น้ำที่เย็นดี မႂ်ႇသုင်ၶႃႈ ၶုၼ်ၶူးတင်းသွင်ၶႃႈ။ ဢေႃႈၶႃႈ ဢေႈ ၼႆၵႃႈ ဢဝ် ႁူဝ်ၸႂ်ပိူၼ်ႈၸိုၼ်ႈဢႃႈ ၵူႈၶိုၼ်းၼႆႉ။ မႂ်ႇသုင်ၶႃႈ ၶူးမိူင်းလီ မႂ်ႇသုင်ၶႃႈ ၶူးမိူင်းလီ တင်းၶိုၼ်း မႂ်ႇသုင်သိၼ်သႄၼႆႉ မႂ်ႇသုင်တင်းသွင်ၼႆၵႃႈ မဵတ်ႉတႃႇၽဵင်ႇပဵင်း ၾူၼ်တူၵ်းၵေႃႈ ႁိုင်ပေႃး ဢၼ်ၸွတ်ႇမိူင်းဢႃႈၼေႃႈ။ ၼႆႉ ယဝ်ႉလဵၼ်ႈၵႃႈ ႁဝ်းမီးၵၼ်ၼွႆႉၸႂ် ၶူးမိူင်းလီလႄႈ ႁဝ်းသြႃႇသိၼ်သႄၼႆႉ ယၢမ်ႈယူႇယၢမ်ႈႁဵတ်းၵေႃႉၵၼ်မႃး ပီယၢဝ်းၶၢဝ်းႁိုင်ၼေႃႈ။ ယၢမ်ႈၵႂႃႇပဵၼ် ႁူမ်ႇသင်ႇၵၢၼ်းယူႇႁူမ်ႈၵၼ်ၶဝ် ၶူးမိူင်းလီ ယၢမ်ႈၵႂႃႇႁူမ်ႇသင်ႇၵၢၼ်းယူႇၸွမ်းသြႃႇသိၼ်သႄၶဝ် တင်းလၢႆလိူၼ်ၼေႃႈ။ ဢႅဝ်ႇမိူင်းတႆးပေႃးၸွတ်ႇၼႃႇ ၽႅဝ်ၵူႈတီႈၵူႈတၢင်း ၵူႈလႅၼ်လိၼ်ၼႃႇႁႃႉ။ ၵေႃႈ ၵေႃႈႁူႉၸႂ်ၵၼ်ၼႃႇၶႃႈၼေႃႈ ႁူႉၸႂ်ၵၼ် လႃႇၵေႃႈဢမ်ႇၽိတ်းၸႂ်ၵၼ်ၼႆၼႃႇ။ ၵူၺ်းၵႃႈ ယႃႇပေလူပ်ႉႁူဝ်ၵၼ်ၼႃႇ မၼ်းပၼ်လူပ်ႉ ဢူဝ်ႈ မၼ်းပၼ်လူပ်ႉၵွၼ်ႇၼႃႇ။ ဢၼ်ၼႆႉတႄႉဝႃႈ ဝႃႈၸိူင်ႉၵေႃႈ မၼ်းႁူႉၸႂ်ၵၼ်ၼႃႇ။ ၵူၼ်းႁဝ်းၼႆႉ ပေႃးႁူႉၸႂ်ၵၼ်ၼႆ မၼ်းပွင်ႇၸႂ်ၵၼ်ၼႆၼၼ်ႉၼႆဝႃႇ မၼ်းႁူႉၸႂ် မၼ်းတိုၵ်ႉတဵၼ်ႈၼၼ်ႉဝႃႈ ႁူႉၸႂ်ၵၼ်ၼၼ်ႉၼႃႇ။ ပေႃးမၼ်းႁူႉၸႂ်ၵၼ်ၼႃႇ မၼ်းတိုၵ်ႉႁဵတ်းၸိူင်ႉၵေႃႈ မၼ်းပွင်ႇ ပေႃးႁူႉၸႂ်ၵၼ်ၼႃႇ ႁႂ်ႈမၼ်းပဵၼ်ၸိူင်ႉၼၼ်ၼႃႇ ၼႆ မၼ်းႁူႉၸႂ်ၵၼ်ၼႃႇ။ ၼႆ ပေႃးၼၼ် ႁဝ်းဢမ်ႇမီးၵႃႈ ၸႂ်လဵၵ်ႉၸႂ်ၼွႆႉၼႆ ႁဝ်းဢမ်ႇမီးၵႃႈၼႃႇ။ ယဝ်ႉၵေႃႈ ပီႈၸၢင်း ပီႈၸိင်ႇ ၼႆၶႃႈၼႆႉၼေႃႈ ၵေႃႈမႂ်ႇသုင်ၶႃႈၼေႃႈ။ ဢုသႃႇသႅၼ်ငၢမ်း မႂ်ႇသုင်ၶႃႈ သွင်ထၢၼ်ႈ ၼႆၶႃႈ မႂ်ႇသုင်ၶႃႈၼေႃႈ။ ၼွင်ႉၽႅတ်ႉတီႇ မႂ်ႇသုင်ၶႃႈ ဢူဝ်ႇၶေႇ မႂ်ႇသုင်ၶႃႈ။ ၽွၼ်းၽွၼ်း မႂ်ႇသုင်ၶႃႈ ဢူဝ်ႇၶေႇ မႂ်ႇသုင်ၶႃႈ။ ႁူမ်ငဝ်းမဵတ်ႉတႃႇ သဝၢတ်ႇတီႇၶႃႈ မႂ်ႇသုင်ၶႃႈ ၼႃႇႁႃႉ။ ယဝ်ႉၵေႃႈ မၢဝ်ႇတႆးလၢႆးၶႃႈ ဝၼ်းၼီႉ ดูอาจารย์สินแสอารมณ์ดีนะครับ ၶူၺ်ၵမ်းဝႃႈ ဢႃႇရူမ်ႇလီၵေႃႈ မိူဝ်ႈၵူႈပွၵ်ႈၶဝ် ဢဝ်ၶႅပ်းႁၢင်ႈ ဢၼ်ပေႃႈၶဝ် ပေႃႈသိၼ်သႄၼႆႉၼႃႇ တင်းဢၼ်ၸဝ်ႈပေႃႈႁေ တင်းၶူးဝႃးပူႇၶမ်းလႅင်ႁေ ၵၼ်ပျႃးၼႆ ၸဝ်ႈပေႃႈမီးသွင်ၶႅပ်းႁၢင်ႈ ၶႅပ်းႁၢင်ႈၼိုင်ႈ ၸဝ်ႈပေႃႈယုမ်ႉ ၶႅပ်းႁၢင်ႈၼိုင်ႈ ၸဝ်ႈပေႃႈၶူဝ် ၶဝ်သမ်ႉၵၼ်ၼႄ ၶဝ်ဝႃႈၼႆႉ ပဵၼ်ဢၼ်ၶွင်ၸဝ်ႈပေႃႈယုမ်ႉၼႆ မိူဝ်ႈၶူးဝႃးပူႇၶမ်းလႅင် တၢႆတီႈၵျွင်းၽြႃးၼွၼ်းၼၼ်ႉၼႃႇၼေႃႈ ၶဝ်ဝႃႈၼႆႉ ၸဝ်ႈပေႃႈယုမ်ႉ ဢၼ်ၼႆႉ ၸဝ်ႈပေႃႈၶူဝ် ၸဝ်ႈပေႃႈႁၼ်ဢၼ်ၶႅပ်းႁၢင်ႈၶူဝ်ၼႆႉ ၶူဝ်ၵမ်းဝႃႈ ဢၼ်ၼႆႉပဵၼ်ႁဝ်းၶူဝ်ၼႆႉ ဢၼ်ၼႆႉၵေႃႈ ၼင်ႇၼၼ်ၼေႃႈ ဝႃႈႁဝ်းသြႃႇသိၼ်သႄ ဢႃႇရူမ်ႇလီ ၶူဝ်ၵမ်း ၼႆၵမ်း လႄႈၵေႃႈ ၼႃႇႁႃႉ อยากเป็นคนรัก ไม่อยากเป็นชู้ မႃးတၢင်းၼႆႉၶႃႈလႄႈ ၶဝ်ဝႃႈလႄႈ ၵမ်းပေႃးမီးဝႃႈ ၵမ်းပိူၼ်ႈမႃးလႃႇႁူဝ်ႁဝ်းၼေႃႈ ႁဝ်းဢဝ်ၸေႃႇၸေႃႇၶဝ်မႃးၼႆႉ ႁဝ်းၸေႃႇၸေႃႇ လႄႈၵေႃႈ ဢိၵ်ႉၵီႇ ယၢင်ႇမႅၼ်ႈမႃး မႂ်ႇသုင်ၶႃႈၼႆၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ ၼႃႇႁႃႉ ถูกใจ ถูกใจ ၼႆၶႃႈၼေႃႈ ပၼ်မၢႆၽူင်းမႃး แต่คลิปค้างไว้เพื่อตรึงระบบ จะลบคลิปที่เลิกตรึงหลังจากผ่านไป 1 ชั่วโมง ဢမ်ႇပွင်ႇၸႂ် ယိင်းတႆး สวัสดีค่ะ မႂ်ႇသုင်ၶႃႈၼေႃႈ ၼႃႇ လႄႈၵေႃႈ ရူဝ်ႇသလၢဝ်း မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ မွၵ်ႇၵွၼ်တႆးၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ပႃႈမိၼ်း လၢၼ်ႉသူမ်ႈတမ်ၼႆၶႃႈၼေႃႈ မႂ်ႇသုင်ၶႃႈ မီးလႄႈၶႃႈ။ ဢူၺ်း လႆႈယိၼ်းသူမ်ႈတမ်ၼႆ ၼမ်ႉလၢႆးဝႃႈလႆ ပေႃးယွႆႈၼႃႇ။ မၢဝ်ႇတႆးဝိူဝ်းသွင် ၾႅၼ်းတူဝ်ယုင်ႈၼႆၼႆႉ ပွင်ႇဝႃႈ ၸွမ်းသိၼ်တူၺ်း ၸွမ်းတူၺ်းလၢႆးၵၢၼ်သြႃႇသိၼ်သႄမႃးႁိုင်ယဝ်ႉၼႆၼေႃႈ။ ၵေႃႈ မႂ်ႇသုင်ၶႃႈ သႄႉယဝ်ႉၶႃႈ ပေႃႈသြႃႇတင်းသွင်ၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ မႃးႁူဝ်ၸႂ်ပေႃးၸိုၼ်ႈၼိုင်ႈဝႆႉၼႆၼႃႇ ပေႃးထၢၼ်ႇလႃႇ လႆႈၶမ်းၶူင်းၼႆၼႃႇ။ ၵမ်းၼႆႉ သႅင်မီးလုင်းဝီႇလိင်ႇၼႆၶႃႈၼေႃႈ တူၺ်းဢဝ် မႂ်ႇသုင်ၶႃႈ။ ၼၢင်းသႅင် မႂ်ႇသုင်ၶႃႈ။ ၸၢႆးယုၼ်ႉယုၼ်ႉၼႆ မႂ်ႇသုင်ၶႃႈၼေႃႈ။ ၼွင်ႉၽႅတ်ႉတီႇၼႃႇ တေဝႃႈၼၼ်ယူႇ မႂ်ႇသုင်ၶႃႈၼေႃႈ။ လႄႈၵေႃႈ မူၺ်ၸႂ် တိုၵ်ႉတူၺ်းယူႇ မႂ်ႇသုင်ၶႃႈၼေႃႈ။ ၼမ်ႉဝၢၼ် ၽူႈသျႄး ၼႆႉသျႄးၶႃႈၼေႃႈ မႂ်ႇသုင်ၶႃႈ။ ၸၢႆးပႃး မႂ်ႇသုင်ၶႃႈ ဢေႃႈ မႂ်ႇသုင်ၶႃႈ။ သၢႆႁၢၼ်ဢွၼ်ႇ မႂ်ႇသုင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ၼၢင်း မႂ်ႇသုင်ၶႃႈ။ မိူဝ်ႈၼႆႉ တီႈတူင်ႉတၵ်ႉၵူႈၵေႃႉၶႃႈၼေႃႈ တူင်ႉတၵ်ႉၵူႈၵေႃႉၶႃႈ။ မိူဝ်ႈၼႆႉ ဢႃႇရူမ်ႇလီၶႃႈၼႃႇ ၾႅၼ်းတူဝ်ယုင်ႈၼႃႇ ၾႅၼ်းတူဝ်ယုင်ႈ ၼႆႉ ၾႅၼ်းတူဝ်ယုင်ႈၵေႃႈ မၢႆပွင်ႇဝႃႈ ၵူၼ်းၸွမ်းလၢႆးၵၢၼ် တူၺ်းလၢႆးၵၢၼ် ၶႂ်ႈဝႃႈၵူႈဢၼ်ၼႆၶႃႈဝႃႈၼေႃႈ။ တီႇႁႃႉ တီႇႁႃႉ မႂ်ႇသုင်ၶႃႈ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ထွမ်ႇယူႇဝႃႈ ထွမ်ႇယူႇ ထွမ်ႇယူႇ။ ဢူဝ်ႇၶေႇ လႄႈၵေႃႈ ၼၢႆးဢေႃး ၼၢင်းလၢႆးၼႆၶႃႈၼေႃႈ။ ဢဝ် တူၵ်းၸႂ်မူတ်းၼႆဝႃႈ ၼႃႈလၢႆးၼေႃႈ တိူဝ်ႉ တိူဝ်ႉ တိူဝ်ႉၼႆႉ တိူဝ်ႉၼႆႉ ၸိတ်ႉ ၸိတ်ႉ ၸိတ်ႉၼႆႉ။ ဢူဝ်ႇၶေႇ ၼၢႆးဢေႃး ၼၢင်းလၢႆး မႂ်ႇသုင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ။ လႄႈၵေႃႈ ၶိၼ်းၶိၼ်း မႂ်ႇသုင်ၶႃႈ။ ဢူဝ်ႇၶေႇ อยากเป็นคนรัก ไม่อยากเป็นชู้ ၼႆဝႃႈ ပဵၼ်မႅဝ်းႁႄႉ ၼႆဝႃႈၼေႃႈ မႂ်ႇသုင်ၶႃႈ။ ဢဝ်လႃႉ သၢႆႁၢၼ်ဢွၼ်ႇ ဝၼ်းပုတ်ႉၶႃႈ။ ဢူဝ်ႇၶေႇ ၼမ်ႉဝၢၼ် ဝၼ်းသဝ်ၶႃႈ။ ဢူဝ်ႇၶေႇ ယူႇမၢဝ်ႇတႆးဝႃႈ သွၼ်ဝၼ်းဢင်ႇၵၢၼ်းၶႃႈ ထွမ်ႇၶႃႈ မိူဝ်ႈၼႆႉ ထွမ်ႇဝႃႈ ပေႃးၵိူတ်ႇဝၼ်းၼၼ်ႉၼေႃႈ။ ၸၢႆးသလႃႇ မၼ်းၶဵၼ်လိၵ်ႈမၢၼ်ႈဝႃႈ ဢၵၶ ၼႆၶႃႈဝႃႈၼေႃႈ။ ဢၵၶ ၼႆႉ ပွင်ႇဝႃႈႁင် ၵမ်းၽႅတ်ႈပႅတ်ႈၼႆၵၼ်ၼေႃႈ၊ ၵမ်းၵူဝ်ၺႃးဝႃႈ ဢၢႆႈၵႆႉ ၸုတ်ႉၸုတ်ႉၸုတ်ႉ ၼႆၼေႃႈ။ เด็กชายวีรวัฒน์ ชัชวาล ၼႆ မႂ်ႇသုင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ทำดีไม่มีใครเห็น วันพุธค่ะ ၼႆၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ သီႁၵ်ႉၶိူဝ်း ၼႆႁႃႉ ၸႂ်ႈယူႇၼေႃႈ ၸႂ်ႈယူႇ မႂ်ႇသုင်ၶႃႈ။ ဝၼ်းတၼင်းၼူၺ်ႇၶႃႈ။ ဢူဝ်ႇၶေႇ ပွၵ်ႈၶိုၼ်းၵႂႃႇထွမ်ႇၶိုၼ်းလင် လၢတ်ႈယဝ်ႉ။ ယဝ်ႉၵေႃႈ ၼၢင်းၼၢင်း ၼႆၶႃႈၼေႃႈ။ ဢူဝ်ႇၶေႇ ၶဵၼ်တူဝ်ၼွၼ်းမႃး ဢမ်ႇႁူႉၸၵ်းၶႃႈ။ ၶမ်းဢိင်းဢိင် ၼႆၼေႃႈ သဝၢတ်ႇတီႇၶႃႈ မႂ်ႇသုင်ၶႃႈ။ လုင်းတႃႉလၢႆးၶႃႈ မႂ်ႇသုင်ၶႃႈၼေႃႈ။ မၢဝ်ႇတႆးလၢႆးၶႃႈ อาจารย์ครับ คนดูยังไม่ถึง 200 คนเลย ฮ่าฮ่าฮ่า ၼႆဝႃႈ ထိုင်ယဝ်ႉၶႃႈ 2000 ပၢႆဢႃႉ 2000 ပၢႆဢႃႉ ဝူၼ်ႉလွင်ႈလီ ဝူၼ်ႉလွင်ႈလီ ၼႃႇႁႃႉ။ လိူၼ်ၶမ်းၵေးသီး လိူၼ်ၶမ်းၵေးသီး မႂ်ႇသုင်ၶႃႈၼေႃႈ။ လုၼ်းမိူင်းၵိုင် ၼႆၼေႃႈ ၵူၼ်းဝၼ်းၸၼ် လိူၼ် 7 ဢႃႇယု 45 တိုၵ်ႉၼုမ်ႇဢႃႉၼေႃႈ။ ႁႃပၼ်တူၵ်း ႁူၵ်းပၼ်ၶိုၼ်းၼႆလူး မၼ်းတိုၵ်ႉၼုမ်ႇ မၼ်းပႆႇၶိုၼ်းလူးၼေႃႈ ႁႃပၼ်တူၵ်း။ ၼၢင်းယဵၼ်ႇၵဵတ်ႇထွင်း ယုၵ်ႉၼိဝ်ႉပုင်ႇၼႆၼေႃႈ။ လၢဝ်တႆး မႂ်ႇသုင်ၶႃႈ။ ဢူဝ်ႇၶေႇ မွၵ်ႇၵွၼ်တႆးၵေႃႈ ပုင်ႇ ၼႆၶႃႈမႃးၼေႃႈ။ ၶမ်းသီး ၶမ်းမၢင်ၼႆႉ မႂ်ႇသုင်ၶႃႈ ပုင်ႇၼႃႇ။ ၼွင်ႉၽႅတ်ႉတီႇ ဝၼ်းဢင်ႇၵႃႇ ၼႆၶႃႈၼေႃႈ။ ဢူဝ်ႇၶေႇ ႁၵ်ႉယူႇၵူဝ်ဢမ်ႇထုၵ်ႇ မႂ်ႇသုင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈၼႃႇ။ ၼၢင်းၵေႃႈ ပဵၼ်ၾႅၼ်းတူဝ်ယုင်ႈ ၶဵၼ်ၼင်ႇၶဝ်မႃး ဢမ်ႇႁူႉ မႂ်ႇသုင်မိူၼ်ၵၼ်ၶႃႈ။ ပၺ်ႇၺႃႇရတ်ႉ သၢႆၼမ်ႉ မႂ်ႇသုင်ၶႃႈ။ ပေႃႈသြႃႇတင်းသွင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ဢမ်ႇႁူႉတၢင်းၼႃႈ တေပဵၼ်သင် ဝၼ်းသဝ်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ။ ၸၢႆးၼူၼ်း မႂ်ႇသုင်ၶႃႈ။ ဢူဝ်ႇၶေႇ လႄႈၵေႃႈ ၼၢင်းၶိၼ်း မႂ်ႇသုင်ၶႃႈၼေႃႈ။ လႄႈၵေႃႈ ၼၢင်းဝူဝ်းယူႇၼႆႉ ဝတ်ႉၽတ်ႉ ၼႆဝႃႈၼေႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ဢၢမ်းဝိၽႃး မႂ်ႇသုင်ၶႃႈၼေႃႈ။ တႆးလႅင်း ၵုတ်ႉ ၼႆဝႃႈၼေႃႈ။ ဢူဝ်ႇၶေႇ ၸၢႆးၺုၼ်ႉ ၺုၼ်ႉၼႆႉ မႂ်ႇသုင်ၶႃႈ။ ယူႇၵေးသီးၶႃႈ။ ၶႃႈႁဝ်း လုၵ်ႈဝၼ်းဢင်ႇၵႃႇၶႃႈ။ ပႂ်ႉထွမ်ႇၶႃႈ။ ၶႅပ်း ၸၢႆးၼူၼ်းၵေႃႈ ၼႆႉၼႆၶႃႈၼေႃႈ။ လႄႈၵေႃႈ ၼၢင်းၶိၼ်းၵေႃႈ ဝၼ်းသဝ်ၼႆၶႃႈၼေႃႈ။ မွၵ်ႇၵွၼ်တႆး ယုၵ်ႉမႃးပၼ်။ လႄႈၵေႃႈ ၼၢင်းမိင်လူင်း သႄႈယိင်း ၼႆၶႃႈၼေႃႈ။ ဢူဝ်ႇၶေႇ လႄႈၵေႃႈ ၶမ်းဢိင်းဢိင် ၵိူတ်ႇဝၼ်းဢႃးတိတ်ႉၶႃႈ ၼႆဝႃႈၼေႃႈ။ လႄႈၵေႃႈ ၸၢႆးယီႈ ဝၼ်းဢင်ႇၵၢၼ်း ပဵၼ်ႁိုဝ်ၶႃႈ ပီၼႆႉ ပေႃႈသြႃႇႁဝ်းၶႃႈ ပႂ်ႉထွမ်ႇတူၺ်းၶႃႈ။ ၵမ်းတေလၢတ်ႈယဝ်ႉ။ လႄႈၵေႃႈ ႁွမ်လိၼ်း ၼႆၼေႃႈ ၶဵၼ်တူဝ်ၼွၼ်းမႃး ဢမ်ႇပွင်ႇၶႃႈ။ လႄႈၵေႃႈ ၼုမ်ႇတႃႉ ၼၢႆးဝၼ်း ႁေႃးဝႆးဢိတ်းၼိုင်ႈလႄႈ ပႂ်ႉထွမ်ႇယူႇ။ ဢူဝ်ႇၶႃႈ တွၵ်ႇပၢတ်ႇဢိတ်းၼိုင်ႈၶႃႈ လၢတ်ႈထိုင်ၵႂႃႇၼႆႉ လၢတ်ႈဝႆးသုတ်းယဝ်ႉၼႆႉ။ ၵူဝ်ပီႈၼွင်ႉၶဝ်ဢမ်ႇပွင်ႇၸႂ်။ ၸႂ်ယဵၼ်ယဵၼ်ၶႃႈ 2 ဝၼ်းပူၼ်ႉမႃး ဢမ်ႇလၢတ်ႈယင်းယူႇလႄႈၼေႃႈ။ လႄႈၵေႃႈ လူတ်ႉသလၢဝ်း မႂ်ႇသုင်ၶႃႈ ၵိင်းသႄ ၵိူတ်ႇဝၼ်းႁႃႈ ဝၼ်းၽတ်း ဝၼ်းၼႆႉၼႃႇ ၶႃႈ 1338 လူလိူၼ် 10 လွင်ႈ 9 ၶမ်ႈ။ ဢူဝ်ႇၶေႇ ဢူဝ်ႇၶေႇ ၶဝ်ႈၸႂ် ဢူဝ်ႇၶေႇ လူတ်ႉသလၢဝ်း ၼႃႇ။ လႄႈၵေႃႈ တႆးႁၵ်ႉၶိူဝ်း မႂ်ႇသုင်ၶႃႈ ဢူဝ်ႇၶေႇ ၸၢႆးၵျေႃႇလူႇ TKS ၼႆႉၼေႃႈ မႂ်ႇသုင်ၶႃႈ။ တႆးလႅင်း ၵိူတ်ႇဝၼ်းဢင်ၶၢၼ်းၶႃႈ ပႂ်ႉထွမ်ႇၼႃႇ ၵမ်းၽႅဝ်။ ၸၢႆးၼူၼ်း မႂ်ႇသုင်တင်းသွင်ၶႃႈ တီႈမီးမဵတ်ႉတႃႇ ၼိူဝ်ပီႈၼွင်ႉတႆးၵေႃႉၶႃႈၼေႃႈ။ ဢူဝ်ႇၶေႇ မႂ်ႇသုင်မိူၼ်ၵၼ်ၶႃႈၼႃႇ။ ယူႇလႂ်ၵေႃႈ တိုၼ်းပဵၼ်တႆး မႂ်ႇသုင်ၶႃႈၼေႃႈ။ ယင်းၵေႃႈ ယိင်းယဵၼ် မႂ်ႇသုင်ၶႃႈၼႃႇ။ သၢဝ်တႆးၵျွၵ်ႉမႄး ၼႆၶႃႈၼေႃႈ မႂ်ႇသုင်ၶႃႈၼႃႇ။ ၼၢင်းၼၢင်းၼႃႇ ပဵၼ်ၶဵၼ်တူဝ်ၼွၼ်းမႃး ဢမ်ႇပွင်ႇၸႂ်ၶႃႈ တႄႉၵေႃႈႁူႉဝႃႈ မႂ်ႇသုင်တင်းသဵင်ႈဢႃႇၼႃႇႁႃႉ။ ၾူၼ်တႄႇ မႂ်ႇသုင်ၶႃႈ ၵူၼ်းဝၼ်းတိတ်ႉ ၼႂ်းပီၼႆႉ ပဵၼ်ႁိုဝ်ၽွင်ႈၶႃႈ။ ဢူဝ်ႇၶေႇ ပေႃးၶိုၼ်းၵႂႃႇထွမ်ႇၶိုၼ်းၶႃႈ လၢတ်ႈယဝ်ႉ။ ယႃႇယိူဝ်ႉၼႃႇ သဝတ်းတီးၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈၼႃႇႁႃႉ။ ၼူၼ်းၶမ်း ၵုတ်ႉ ၼႃႇဝႃႈ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ၸၢႆးၼူၼ်းၵေႃႈ သႄႉယဝ်ႉၶႃႈ ထွမ်ႇယူႇၵူႈဝၼ်းၶႃႈ။ ဢူဝ်ႇၶေႇ ယိၼ်းၸူမ်းၶႃႈၼေႃႈ။ ယဝ်ႉၵေႃႈ ထႃႈရၵ်ႉလီ ၸႃႉမီးရၵ်ႉလဵဝ် ရၵ်ႉလီၼႆၼေႃႈ မႂ်ႇသုင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ လုင်းမိူင်းၵိုင် မႂ်ႇသုင်ၼႆဝႃႈ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ မႄႈယီႇၼူးၼႆၼေႃႈ ၶဵၼ်တူဝ်ၼွၼ်း ဢၢၼ်ႇပွင်ႇၶႃႈ။ ၶိတ်းထိုင်ထႃႇသမ်ႇမႃႇ မႂ်ႇသုင်ၶႃႈၼေႃႈ။ ၼၢင်းၶမ်း တူၺ်းယူႇၶႃႈၼႆၶႃႈ။ ဢူဝ်ႇၶေႇ ယဝ်ႉၵေႃႈ ၸဝ်ႈတႆးလွႆ ဝၼ်းၽုတ်ႉၶႃႈၼႆၼေႃႈ မႂ်ႇသုင်ၶႃႈၼႃႇ။ ၽွၼ်းၵႅဝ်ႈ မႂ်ႇသုင်ၶႃႈ ၸဝ်ႈသြႃႇ ၸဝ်ႈသြႃႇၶႃႈၼႆ။ ဢူဝ်ႇၶေႇ မႂ်ႇသုင်ၶႃႈ ၸဝ်ႈသြႃႇ ၸဝ်ႈသြႃႇၼႆႉ ပဵၼ်မုၼ်ၸဝ်ႈယူႇ။ ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်ၶႃႈၼႃႇ။ ႁွမ်ဢွင်ႇၶမ်း မႂ်ႇသုင်ၶႃႈပီႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ပိူၼ်ႈလႆႈ ပိူၼ်ႈႁွင်ႉႁဝ်းပီႈၼႆႉ ၼႃႈႁဝ်းပေႃးၵီႈမႃး ႁဝ်းလႆႈပဵၼ်ပီႈၽႂ်ႁဝ်း ၽႂ်တေမႃးပဵၼ်ၼွင်ႉႁဝ်းၼေႃႈ။ ၾၼ်ႁႂ်ႈၵႆ ပႆႁႂ်ႈထိုင် မႂ်ႇသုင်ၶႃႈ။ ဢူဝ်ႇၶေႇ ၼႃႇ။ ယဝ်ႉၵေႃႈ သၼ်ႇတိၽတ်ႉ ၶမ်းၶူးၼႆၼေႃႈ။ ဢၼ်ၼႆႉၵေႃႈ ဝၼ်းၸၼ်ၶႃႈ မႂ်ႇသုင်ၶႃႈၼေႃႈ။ ၸၢႆးလၢဝ်ၽႃးၼႆႉ မႂ်ႇသုင်ၶႃႈ။ ယဝ်ႉၵေႃႈ သႅင်ၸၼ် လုင်းပၢၼ်း ဝၼ်းဢင်းၵၢၼ်းၼႆၶႃႈ မႂ်ႇသုင်ၶႃႈၼေႃႈ။ รักที่มอบให้จะดูแลตลอดชีวิต မႂ်ႇသုင်ၶႃႈ သြႃႇသိၼ်သႄႁဝ်းၶႃႈတင်းသွင် ၼၢင်းၶမ်းမၢတ်ႈ ယူႇတႃႈၶီႈလဵၵ်း ပႂ်ႉထွမ်ႇယူႇၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ႁဝ်းသြႃႇသိၼ်သႄၵေႃႈ ပဵၼ်ၵူၼ်းတႃႈၶီႈလဵၵ်းဢေႃႈ၊ ႁဝ်းပဵၼ်ပီႈၼွင်ႉၵၼ်ၼေႃႈ။ ထွမ်ႇၵေႃႈ ယိၼ်းၸူမ်းဢေႃႈၶႃႈ တီႈပၼ်ႁႅင်းၶႃႈၼေႃႈ။ ပေႃးမိူဝ်းတႃႈၶီႈလဵၵ်း ယႃႇလိုမ်းၼႃႇ ႁွင်ႉသိၼ်သႄလဵင်ႉၼမ်ႉႁႂ်ႈၵွၵ်းၼႃႇ။ လၢတ်ႈၼမ်ဢႃႇ ၶေႃးႁႅင်ႈၼႃႇ ယဝ်ႉပီႈၼွင်ႉတႃႈၶီႈလဵၵ်းၼေႃႈ။ ယဝ်ႉၵေႃႈ ၽွႆးၽွႆး ၵိူတ်ႇဝၼ်းဢႃးတိတ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၼိသႃ ၸႂ်ငၢမ်း မႂ်ႇသုင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈၼႃႇႁႃႉ။ လုင်းသႅင်မိူင်း မႂ်ႇသုင်ၶႃႈ။ ဢူဝ်ႇၶေႇ รักแท้ไม่มีจริงๆ เธอ မႂ်ႇသုင်ၶႃႈၼေႃႈ။ ယၢင်ႇဢီႇဝၼ်း ဢီႇဝၼ်း ဢီႇဝၼ်း ဢၢၼ်ႇဝႆႉၼႆႉ။ ဢူဝ်ႇၶေႇ မႂ်ႇသုင်ၶႃႈၼႃႇႁႃႉ။ รักแล้วไม่เปลี่ยนแปลง မႂ်ႇသုင်ၶႃႈ ၼႃႈၸၼ်ႉ။ ဢႃးလူဝ်း ၵႃႈတူင်ႉတၵ်ႉပီႈၼွင်ႉၶဝ် ၵႂႃႇ 10 ၼႃးထီး ၵမ်းတေတူင်ႉတၵ်ႉၵႂႃႇတႄႉ ၵမ်းတေဝႃႈ မႅတ်ႉတႃႇၽဵင်ႇပဵင်းၼႃႇႁႃႉ။ တၼ်းလၢတ်ႈၵေႃႈလၢတ်ႈ တၼ်းလၢတ်ႈၵၼ်ၸၢင်ႈႁိုဝ်ၼႃႇ တၼ်းလၢတ်ႈၵႃႈႁိုဝ်ဝႃႈၵၼ်ၼၼ်ႉႁႃႉ။ ၼႃးၶီး မႂ်ႇသုင်ၶႃႈ ၸၢၼ်သိၼ်သႄ ဢႃႇရူမ်ႇလီၼႃႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ လၢဝ်ဢီး ၼၼ်ႉမျႃႉဢေး ဢူဝ်ႇၶေႇ မႂ်ႇသုင်ၶႃႈၼေႃႈ။ ၽလွႆးၽလွႆး မႂ်ႇသုင်ၶႃႈ။ ဢူဝ်ႇၶေႇ ၼၢင်းၼူၼ်း မိူင်းၼၢႆး မႂ်ႇသုင်ၶႃႈ ပေႃႈသြႃႇတင်းသွင်။ ဢူဝ်ႇၶေႇ မႂ်ႇသုင်ၶႃႈၼႃႇႁႃႉ။ ဢုတ်ႉသႃႇ သႅၼ်ငၢမ်းဝႃႈ မႂ်ႇသုင်ၶႃႈ ၼႆဝႃႈၼေႃႈ၊ မႂ်ႇသုင်ၶႃႈ။ ၶွပ်ႈၶူဝ်ၸၢဝ်းဝၢၼ်ႈၼွၵ်ႈဝၼ်းၽုတ်ႉ ၼႆဝႃႈၼေႃႈ။ လႃႉၶိၼ်း ဢၼ်ၼႆႉ မႂ်ႇသုင်ၶႃႈ လုၵ်ႈဝၼ်းၸၼ်ၶႃႈ။ ဢူဝ်ႇၶေႇ ပွၵ်ႈၶိုၼ်းထွမ်ႇလၢတ်ႈဢဝ် ဢၼ်ၼႆႉတႄႉ ၼႃႇႁႃႉ။ မွၵ်ႇၵွၼ်မွင်းပႂ်ႉပီႈ မႂ်ႇသုင်ၶႃႈ သြႃႇၼေႃႈႁႃႉ ၼႃႇႁႃႉ။ ယဝ်ႉၵေႃႈ ၼိတ်ႉတႅင်ႇမႂ်ႇ မႂ်ႇသုင်ၶႃႈၼေႃႈ။ รักแท้ไม่มีจริงๆเธอ မႂ်ႇသုင်ၶႃႈ ဝၼ်းပုတ်ႉတႁူးၶႃႈ ၼႆဝႃႈၼေႃႈ။ ယဝ်ႉၵေႃႈ ဢွၼ်ရိ ရိဢွတ်ႉ ၼႆႉၼေႃႈ မႂ်ႇသုင်ၶႃႈ ပေႃႈသြႃႇတင်းသွင်ၶႃႈ။ ဝၼ်းၼိုင်ႈၶႃႈ ၼၼ်ႉ ဝၼ်းတိတ်ႉ ပွၵ်ႈၵႂႃႇထွမ်ႇတၢင်းလင် လၢတ်ႈဢဝ် รักเคยเจ็บคือจำ รักเคยเจ็บคือจำ ၼႆၼေႃႈ မႂ်ႇသုင် ၼႆဝႃႈ။ ဢူဝ်ႇၶေႇ မႂ်ႇသုင်။ ၼၢင်းၶုၼ်း ၼႆၵေႃႈ မႂ်ႇသုင်ၶႃႈၼေႃႈ။ ႁူမ်ႈငဝ်းမဵတ်ႉတႃႇ ၵိူတ်ႇဝၼ်းပုတ်ႉၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ၼုတ်ႉသရၽီးၶႃႈ ၸွင်ႇလုမ်းယွင်ႇဢွၵ်ႇထႅင်ႈၶႃႈၼႄႇ ၶမ်ႈၼႆႉ လုမ်းယွင်ႇမီးၶႃႈ သလၢမ်ယွင်ႇၵေႃႈ လုမ်းၸႂ်ပွတ်းဝႆႉၼၼ်ႉ ၼၢင်းၵီးဝႃႈ ၼၢင်းၶၢင်းၼႆႉၼေႃႈ။ ယဝ်ႉၵေႃႈ ဝူဝ်း ဗိဝ်းတီႇၾူး ယၢင်ႇၼႆၼေႃႈ မႂ်ႇသုင်တင်းသွင် ထွမ်ႇယူႇၶႃႈ။ ဢူဝ်ႇၶေႇ ႁၵ်ႉယူႇၵူဝ်ဢမ်ႇထိုၵ်း ၵူၼ်းဝၼ်းသုၵ်းၶႃႈပီႈ။ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ။ เริ่มต้นใหม่พรุ่งนี้ยังไม่สาย สวัสดีครับ ၼႃႇႁႃႉ။ တေတင်ႈၸၢတ်ႈပၢၼ်မႂ်ႇ တေတင်ႈၸၢတ်ႈပၢၼ်မႂ်ႇၼႆၼေႃႈ မႂ်ႇသုင်ၶႃႈ တင်းတူၺ်းၼႃႇ။ မွၵ်ႇၵွၼ်မွင်းပႂ်ႉပီႈၼႃႇႁႃႉ ၶႃႈၵိူတ်ႇဝၼ်းသဝ်ၶႃႈ။ ဢူဝ်ႇၶေႇ ပႂ်ႉထွမ်ႇၶႃႈၼေႃႈ။ ၶႃႈႁဝ်းပႃး ပုတ်ႉတႁူးၶႃႈၼႆ ဢူဝ်ႇၶေႇ မႂ်ႇသုင်ၶႃႈ။ ယဝ်ႉၵေႃႈ ၼုမ်ႇလၢဝ် မႂ်ႇသုင်ၶႃႈၼေႃႈ။ မွင်းပႂ်ႉထွမ်ႇၼွင်ႉယူႇၼႆၶႃႈၼေႃႈ မႂ်ႇသုင်ၶႃႈ ဝၼ်းသုၵ်းၶႃႈ။ ယဝ်ႉၵေႃႈ เด็กชาย ဝိရวัฒน์ ယၢင်ႇၼႆၼေႃႈ ၸွင်ႇမီးပပ်ႉလိၵ်ႈသွင်ၽႃႇသႃႇ တႆး ဢင်းၵိတ်းၶႃႈ။ မီးၶႃႈ ၶူးမိူင်းလီၼႆႉ မီးၵူႈမဵဝ်းၶႃႈ။ ထၢမ်ၶဝ်ႈမႃးၶႃႈၼေႃႈ။ ၸိုဝ်ႈၵေႃႈ ၶူးမိူင်းလီၼႆႉ ဢၼ်လီလီ မီးတီႈၶူးမိူင်းလီၼႆႉ သဵင်ႈၶႃႈၼေႃႈ။ ၶဝ်ႈမႃးထွမ်ႇတူၺ်း ၶဝ်ႈမႃးထၢမ်တူၺ်းလႄႈၶႃႈ။ ၶၢႆပပ်ႉ ၶၢႆၶူဝ်းတႆး ဢၼ်ၼႆႉၶႃႈၼေႃႈ ၼႂ်းၶူးမိူင်းလီၶႃႈ။ ႁဝ်းသလႃႇသိၼ်ၸႂ်တႄႉ ပပ်ႉဢဝ်ဝႆႉဢၢၼ်ႇၼႆႉ မီးဝႆႉၶၢႆၵၼ်ၼေႃႈ။ ယဝ်ႉၵေႃႈ ဝူင်းသၢႆၾႃႉ လုၵ်ႈဝၼ်းၽတ်း ပဵၼ်ႁိုဝ်ၽွင်ႈၶႃႈ။ ပႂ်ႉထွမ်ႇတူၺ်းၶႃႈၼေႃႈ။ ယဝ်ႉၵေႃႈ တႆးလႅင်း မႂ်ႇသုင်ၶႃႈ ပေႃႈသြႃႇတင်းသွင်ၶႃႈ။ လုၵ်ႈဝၼ်းၸၼ် ၸႂ်ႉသီသင်လီၶႃႈ။ ပွၵ်ႈၶိုၼ်းၵႂႃႇထွမ်ႇၶိုၼ်းတၢင်းလင်ၶႃႈလႄႈ လၢတ်ႈဢဝ်ၶႃႈၼေႃႈ။ ၶမ်းသိၼ်းလၢႆးၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ဢႃးလူဝ်း ၼမ်ၼႃႇ။ ဢေႃႈ ၼမ်ၼႃႇ ၼမ်ၼႃႇ ၼမ်ၼႃႇ။ ႁဝ်းၵေႃႈတေဢၢၼ်ႇႁိုင်ယဝ်ႉ။ ၼုမ်ႇတႃႉ ၼၢႆးဝၼ်း ဢမ်ႇပဵၼ်သင်ၶႃႈ ပႂ်ႉထွမ်ႇယူႇၶႃႈ ဝၼ်းပုတ်ႉၶႃႈ။ ဢူဝ်ႇၶေႇ ပႂ်ႉထွမ်ႇၶႃႈၼႃႇ။ ၵေႃႈ သၢႆႁၢၼ်ဢွၼ်ႇ လၢတ်ႈသေၶႃႈလႄႈ ပႂ်ႉထွမ်ႇယူႇၶႃႈ။ ဢေႃႈၶႃႈ ဢႃးလူဝ်း မီးၵူၼ်းၸႂ်ႉလၢတ်ႈၼမ်ၼႃႇ။ လၢတ်ႈၵေႃႈလၢတ်ႈၼႆႉၼႃႇ ပီႈၼွင်ႉၶဝ်ၶႃႈ ထွမ်ႇၶႃႈ ထွမ်ႇလီလီ ထွမ်ႇ ထွမ်ႇဢိူၺ်း ထွမ်ႇ ထွမ်ႇ မႃးၼႆႉၼႃႇ မႃးၼႆႉ မႃးၼႆႉ ထွမ်ႇ ထွမ်ႇဢိူၺ်း ၼႃႇ လမ်းပၢင်း ထွမ်ႇယူႇ ထွမ်ႇယူႇၶႃႈ ယူႇလမ်းပၢင်းၼၼ်ႉၼႃႇ။ ဢူဝ်ႇၶေႇ တေလမ်းၼၼ်ႉလႄႈၵေႃႈ လမ်း မႃး မႃး ၵူၼ်းၵိူတ်ႇဝၼ်းဢင်းၵၢၼ်းၶႃႈ ပီႈပီႈၼွင်ႉၼွင်ႉၶဝ် ဢၵျၢင်ႉတၢင်းယၢမ်ႈၶွင်ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ တေၸႃႉဢဝ်ၵူၺ်း ၼႃႇ တေၸႃႉဢဝ်ၵူၺ်း။ ၶႃႈပဵၼ်ၼၢင်းၶမ်းၼူၼ်းၶႃႈ ပၼ်ႁႅင်းၸႂ်ယူႇၶႃႈ။ ဢူဝ်ႇၶေႇ ယိၼ်းၸူမ်းၶႃႈ တီႈလၢတ်ႈၸိုဝ်ႈမႃးၼေႃႈ ၼၢင်းၶမ်းၼူၼ်းၶႃႈ။ ထွမ်ႇလီလီၼႃႇ ထွမ်ႇ ထွမ်ႇဢိူၺ်း ထွမ်ႇ ထွမ်ႇၼႃႇ ႁဝ်းၸႂ်လၢႆးသေ တေလၢတ်ႈယဝ်ႉ။ ၵူၼ်းဝၼ်းဢင်းၵၢၼ်းၶႃႈ ပီႈပီႈၼွင်ႉၼွင်ႉၶဝ် ဢၵျၢင်ႉတၢင်းယၢမ်ႈၶဝ်ၼၼ်ႉ ၶဝ်ပဵၼ်ၵူၼ်းထၢတ်ႈၸႂ်ႁႅင်း လွင်ႈၵၢၼ်ဢဵင်ႇၶႄႉၶႃႈ လွင်ႈၵၢၼ်ၶႅင်ႇတႃႉၶႃႈၼႃႇ။ ၵွပ်ႈၼၼ်ၼႆ ၵူၼ်းဝၼ်းဢင်းၵၢၼ်းၼႆႉ မၢင်ပွၵ်ႈၶႃႈ တူၺ်းမိူၼ်သုၵ်ႉသိၵ်ႉသုၵ်ႉသၵ်ႉဝႆႉၼႃႇ။ မီးၽႂ်မႃးဢဵင်ႇတႃႉ မီးၽႂ်မႃးဢဵင်ႇၶႄႉၵၼ်ၸွမ်းၶဝ်ၵေႃႈ ၶဝ် ပိူၼ်ႈႁွင်ႉဝႃႈ ၶႅင်ႇတႃႉ ဢဵင်ႇၶႄႉတူဝ်ၸဝ်ႈၵဝ်ႇမၼ်းၼႃႇ။ ႁဵတ်းၸိူင်ႉႁိုဝ်ၼႆ မၼ်းတေ ၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆ ၶဝ်မီးၵေႃႉၶႅင်ႇသေတႃႉ ၶဝ်ၶႅင်ႇတူဝ်ၶဝ်ၶိုၼ်း။ ဢၼ်ၼႆႉၵေႃႈ သုၼ်ႇၼိုင်ႈဢေႃႈ။ ယဝ်ႉၵေႃႈ ၵူၼ်းဝၼ်းဢင်းၵၢၼ်းၶႃႈ ပဵၼ်ၵူၼ်းမီးသိုဝ်ႈလၢတ်ႈသိုဝ်ႈ ပဵၼ်ၵူၼ်းတီႈလၢတ်ႈသိုဝ်ႈၵႂႃႇသိုဝ်ႈမႃး ပဵၼ်ၵူၼ်းၸႂ်မႆႈ။ ၵူၼ်းဝၼ်းဢင်းၵၢၼ်းၼႆႉ တိုၵ်ႉဝႃႈပဵၼ်ၵူၼ်းၸႂ်မႆႈ။ ၵူၼ်းဝၼ်းဢင်းၵၢၼ်းၼႆႉ ပိူၼ်ႈႁွင်ႉထၢတ်ႈၸႂ်ၶဝ်ပဵၼ်ၶုၼ်ၼႆၶႃႈဝႃႈ။ ၵွပ်ႈၼၼ်ၼႆ ၵူၼ်းဝၼ်းဢင်းၵၢၼ်းၼႆႉ ပဵၼ်ၵူၼ်းၸႂ်မႆႈ ပဵၼ်ၵူၼ်းၸႂ်ဝႆး။ တူၺ်းၶႃႈလႄႈ ၶုၼ်ၼႆႉ ၶဝ်ၸႂ်မႆႈ ၶဝ်ၸႂ်ဝႆး ၸႂ်ပဵတ်းဢႃႈ ဝႆး ၼႆႁိုဝ် ၼႆၶုၼ် ဝႃႈၼၼ်ၼႆ။ ၵူၼ်းဝၼ်းဢင်းၵၢၼ်းၶႃႈ ပဵၼ်ၵူၼ်းတီႈၸႂ်မႆႈ ၸႂ်ဝႆး။ မၢင်ပွၵ်ႈၵေႃႈ မီးမႃႇၼတိတ်ႉထိႁႅင်းဝႆႉ ဢိတ်းၼိုင်ႈ ဢိတ်းဝႆႉ ဢိတ်းဝႆႉ ၼႃႇႁႃႉ။ ယဝ်ႉၵေႃႈ ပဵၼ်ၵူၼ်းတီႈၸႂ်လမ်ငၢႆႈ ၵူၺ်းၵႃႈသမ်ႉႁၢႆဝႆးၼႆၶႃႈ။ ၼႆႉ ၵူၼ်းဝၼ်းဢင်းၵၢၼ်း။ ယဝ်ႉ ၵူၼ်းဝၼ်းဢင်းၵၢၼ်းၼႆႉ ပဵၼ်ၵူၼ်းတီႈႁဵတ်းလွင်ႈသင်ၵေႃႈယဝ်ႉ ၶဝ်ပဵၼ်ၵူၼ်းတီႈမီးလွင်ႈဢူတ်းထူၼ်း ဢၼ်ပိူၼ်ႈႁွင်ႉဝႃႈ ဢူတ်းၶၢမ်ႇၼၼ်ႉၼႃႇ သုင်ၼႃႇ။ ၶဝ်ပဵၼ်ၵူၼ်းမီးၶႂၢမ်းဢူတ်းထူၼ်းၼႆႉ ပဵၼ်လိူတ်ႈ ဢၼ်ပိူၼ်ႈဝႃႈ ၵႂၢမ်းထႆးၼႆႉၼႃႇ။ ပေႃးၵႂၢမ်းတႆးၵေႃႈ ပဵၼ်လွင်ႈဢူတ်းၶၢမ်ႇၼႆႉသုင်ၼႃႇ။ ဢူတ်းဢဝ်လႄႈ ယိူၼ်ႉဢဝ်လႄႈၼႃႇ။ ပေႃးၼၼ် လွင်ႈယိူၼ်ႉၵၼ်ႈၶွင်ၶဝ်ၼၼ်ႉ မၼ်းမီးသုင်ၼႃႇ။ ယဝ်ႉၵေႃႈ ၶဝ်ပဵၼ်ၵူၼ်းလိူဝ်သေ ဢူတ်းၶၢမ်ႇယိူၼ်ႉၵၼ်ႈၼႆႉ ၶဝ်ပဵၼ်ၵူၼ်းတီႈဢမ်ႇယွမ်းၵၢၼ်ႉသင်ငၢႆႈငၢႆႈ။ ပေႃးႁဵတ်းယဝ်ႉၼႃႇ ၶဝ်တေဢမ်ႇယွမ်းၵၢၼ်ႉသင်ငၢႆႈငၢႆႈၼႃႇႁႃႉ။ မီးပီႈၼွင်ႉမိူင်းၼွင်ၶဝ်မႃးတူၺ်းၶႃႈၼေႃႈ မႂ်ႇသုင်ၶႃႈၼႃႇႁႃႉ။ ပေႃးၼၼ်ၼႆ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ တေႃႇတီႈၶဝ်တေၵၢၼ်ႉၽႂ် ၵွပ်ႈပိူဝ်ႈၶဝ်ၵၢၼ်ႉယဝ်ႉၵေႃႈ ၶဝ်ဢမ်ႇယွမ်းဢႃႈ ၶဝ်ဢမ်ႇယွမ်းၵၢၼ်ႉၽႂ်ငၢႆႈငၢႆႈ။ ယဝ်ႉ ၵူၼ်းဝၼ်းဢင်းၵၢၼ်းၶႃႈၼႃႇ ပဵၼ်ၵူၼ်းတီႈ ယွမ်းၵၢၼ်ႉသင် ဢမ်ႇပေႃးမေႃ ဢမ်ႇပေႃးပဵၼ်။ ဢိူဝ်ႈ ၵဝ်တိုၼ်းတေႁဵတ်းလႆႈ ဢိူဝ်ႈ ၵမ်းၵေႃႈလႆႈၼႃႇ။ ၶဝ်ပဵၼ်ၵူၼ်းတီႈဢမ်ႇၵၢၼ်ႉသင်ငၢႆႈငၢႆႈ ဢမ်ႇယွမ်းၵၢၼ်ႉသေတႃႉ ၶဝ်ထၢတ်ႈၸႂ် ၶဝ်ဢမ်ႇယွမ်းၵၢၼ်ႉ။ ၶဝ်ယွမ်းၵၢၼ်ႉၸႂ်ငၢႆႈငၢႆႈ ၼႆႉၵူၼ်းဝၼ်းဢင်ႇၵႃႇ။ လိူဝ်သေၼၼ်ႉဢမ်ႇၵႃး ၵူၼ်းဝၼ်းဢင်ႇၵႃႇသမ်ႉ ပဵၼ်ၵူၼ်းတီႈ ၵွပ်ႈပိူဝ်ႈထၢတ်ႈၸႂ်ဢၼ်ဢမ်ႇယွမ်းၵၢၼ်ႉတေႃႇၽႂ်ၼၼ်ႉၼႆႉၼႃႇ ၶဝ်ထိုင်ပဵၼ်ၵူၼ်းတီႈတူၺ်းယဝ်ႉ ပဵၼ်ၵူၼ်းမိူၼ်ပဵၼ်ၵူၼ်းၼႃႇ ႁတ်းႁၢၼ်ၼႃႇ ပဵၼ်ၵူၼ်းႁတ်း ပဵၼ်ၵူၼ်းႁၢၼ် ႁတ်းႁတ်းႁၢၼ်ႁၢၼ်ၼႆၵေႃႈလႆႈၼႃႇ။ ပေႃးၼၼ်ၼႆ ၵွပ်ႈပိူဝ်ႈၶဝ်ႁတ်းႁၢၼ်ၼႆ ၵူၼ်းဝၼ်းဢင်ႇၵႃႇၼႆႉ ပဵၼ်ၵူၼ်းတီႈ ယုမ်ႇယမ်ၼႂ်းၼမ်ႉၵတ်ႉတူဝ်ၸဝ်ႈၵဝ်ႇ။ ၵူၼ်းဢၼ်ယုမ်ႇယမ်ၼႂ်းၼမ်ႉၵတ်ႉတူဝ်ၸဝ်ႈၵဝ်ႇၵူၺ်းၼႃႇ တႃႇတေႁတ်းႁၢၼ်လႆႈ။ ၵွပ်ႈၼၼ်ၼႆ ၵူၼ်းဝၼ်းဢင်ႇၵႃႇ ပဵၼ်ၵူၼ်းတီႈယုမ်ႇယမ်ၼႂ်းၼမ်ႉၵတ်ႉတူဝ်ၸဝ်ႈၵဝ်ႇ ႁႂ်ႈပဵၼ်ၵူၼ်းႁတ်းႁၢၼ် ဢမ်ႇၵူဝ်ဢမ်ႇႁႄၼႆၶႃႈၼေႃႈ။ ယဝ်ႉၵေႃႈ လိူဝ်သေလွင်ႈဢၼ်ဝႃႈ ဢမ်ႇၵူဝ်ဢမ်ႇႁႄ ဢၼ်ဝႃႈၼၼ်ႉ ယင်းပႃးၵႂႃႇၸွမ်းဢၼ်တီႈဝႃႈ ဢမ်ႇၵူဝ်ၽေးၵိုင်ႉၵၢင်ႉသင်ၼႆၶႃႈ ၵူၼ်းဝၼ်းဢင်ႇၵႃႇၼႆႉၼႃႇၼေႃႈ။ တိုၵ်ႉမၼ်းလႄႈ ၸၢမ်းတူၺ်းလႄႈ ၵႂႃႇတူၺ်းလႄႈ ႁဵတ်းတူၺ်းလႄႈ ဢၼ်ၼႆႉဢႃႉ ၵူၼ်းဝၼ်းဢင်ႇၵႃႇၼႃႇ။ ယဝ်ႉၵေႃႈ ၵူၼ်းဝၼ်းဢင်ႇၵႃႇၶႃႈ လိူဝ်သေဝႃႈ ဢၼ်ပဵၼ်ၵူၼ်းယုမ်ႇယမ်ၼႂ်းၼမ်ႉၵတ်ႉၶႅၼ်ႇတူဝ်ၸဝ်ႈၵဝ်ႇသေဢမ်ႇၵႃး ၵူၼ်းဝၼ်းဢင်ႇၵႃႇၼႆႉသမ်ႉၼႆ တူၺ်းမၢင်ပွၵ်ႈမၢင်ၽဝ်ႇမၢင်လႂ်သမ်ႉ ပဵၼ်ၵူၼ်းတူၺ်းမိူၼ်ၼင်ႇ ၵွပ်ႈပိူဝ်ႈဝႃႈ မၼ်းယုမ်ႇယမ်ၼမ်ႉၵတ်ႉတူဝ်ၸဝ်ႈၵဝ်ႇ ၵေႃႈတိုၵ်ႉႁဵတ်းလႆႈၼႆ တူၺ်းမၢင်ပွၵ်ႈ တူၺ်းပဵၼ်ၵူၼ်းတိုဝ်ႉဝႆႉၶႃႈ။ ပဵၼ်မႃးတိုဝ်ႉလႃႇၼႆ တေပဵၼ်မႃးမဵဝ်းၼၼ်ႉၼႃႇ။ ၵူၺ်းၵႃႈ ဢၼ်ၶဝ်တိုဝ်ႉၼၼ်ႉ ၶဝ်တိုဝ်ႉၸွမ်းၼင်ႇ ၶဝ်ယုမ်ႇယမ်ၼမ်ႉၵတ်ႉတူဝ်ၸဝ်ႈၵဝ်ႇ ၶဝ်ဝႃႈ ၵဝ်ႁဵတ်းလႆႈ ၵဝ်တိုၼ်းႁဵတ်းလႆႈ ၵဝ်တိုၼ်းပဵၼ်လႆႈ ဢၼ်ၸိူင်ႉၼႆဢႃႉ။ ၵွပ်ႈၼၼ်ၼႆ ၵူၼ်းဝၼ်းဢင်ႇၵႃႇၼႆႉ မီးႁႅင်းထၢတ်ႈဢၼ်တီႈတူင်ႉၼိုင် တိုၵ်းသူၼ်းယူႇတၢင်းၼႂ်း ၼင်ႇႁိုဝ်တေၸၢတ်ႈပၢၼ်ၼႆႉ တေၶိုပ်ႈၼႃႈၵႂႃႇလႆႈၼၼ်ႉ ၶဝ်မီး။ ယဝ်ႉၵေႃႈ ၶဝ်ပဵၼ်ၵူၼ်းပရၽဵတ်ႈ မဵဝ်းဢၼ်ၵႂၢမ်းဢင်းၵိတ်ႉပိူၼ်ႈႁွင်ႉဝႃႈ ၵႂၢမ်းဢင်းၵိတ်ႉၼၼ်ႉ ပိူၼ်ႈၶဵၼ်ဝႆႉဝႃႈ hyperactive ၼႆယဝ်ႉၼေႃႈ။ Hyper တေလၢတ်ႈၸိုဝ်ႈလီၼေႃႈ ၵႂၢမ်းၵေႃႈၵိၼ်ၶဝ်ႈသဵင်ႈ ၵႂၢမ်းဢင်းၵိတ်ႉၼႆႉ တူဝ် HYPERACTIVE ၼႃႇ ၵေႃႈ hyperactive ၼႃႇ hyperactive ယၢင်ႇၸိူင်ႉၼႆၵေႃႈလႆႈၼေႃႈ။ ပေႃးၼၼ်ၼႆ ဢဝ်ငၢႆႈငၢႆႈ ၵႂႃႇၽႅဝ်ဢင်းၵိတ်ႉပုၼ်ႉၼႃႇၼေႃႈ ၵမ်းလဵဝ်ယဝ်ႉ။ ၵူၼ်းၼၼ်ႉ ၵူၼ်းဝၼ်းဢင်ႇၵႃႇၼႆႉ ပဵၼ်ၵူၼ်းတီႈ ၸႂ်ၶဝ်ၼၼ်ႉ ထၢတ်ႈၸႂ် ႁႅင်းၸႂ်ၶဝ်ၼၼ်ႉ ၶဝ်ပဵၼ်ၵူၼ်းတီႈၸိူၵ်ႈၸွႆႈလိူဝ်ၵူၼ်းၼေႃႈ။ ပေႃးဝႃႈၶႂ်ႈလႆႈလွင်ႈတၢင်းၸွႆႈထႅမ်ၼႆ ၵႂႃႇတိူင်ႇပၢင်ႇၵူၼ်းဝၼ်းဢင်ႇၵႃႇၶႃႈလႄႈ။ ၵူၼ်းဝၼ်းဢင်ႇၵႃႇၼႆႉ ထၢတ်ႈၸႂ်ၶဝ်ၼၼ်ႉ ၶဝ်တိုၼ်းႁႅင်းတႃႇတေၸွႆႈလိူဝ်ၵူၼ်းၼၼ်ႉၼႃႇ။ ပေႃးပိူၼ်ႈၵႂႃႇတိူင်ႇပၢင်ႇၶဝ်ၼႆတႄႉ ပီႈဢိူၺ်း ပီႈ တႄႇလဵဝ်ၼႆႉ ၶႃႈၵေႃႈမီးလွင်ႈၵိၼ်းၸႂ် လွင်ႈယၢပ်ႇၽိုတ်ႇဢိူဝ်ႈပီႈ ၶႃႈၶႂ်ႈလွင်ႈလႆႈ ၶႂ်ႈလႆႈတိူင်ႇပၢင်ႇ ပီႈႁဝ်းၸွႆႈထႅမ်ပၼ်လွင်ႈၼၼ်ႉလွင်ႈၼႆႉၼႆ။ လႆႈ ၸၢင်ႈပဵၼ်ၼင်ႇၼၼ် မႃးလႄႈ မႃးတိူင်ႇပၢင်ႇလႄႈ ပီႈတေၸွႆႈ ၸွႆႈလႄႈ ၵႃႈႁိုဝ်ဝႃႈၵႃႈၼၼ်ႉ ၸၢင်ႈဝႃႈ ၸၢင်ႈဝၵ်းၸၢင်ႈၶၢၼ်း လွင်ႈၵၢၼ်ၸွႆႈတႄႉၼေႃႈ ဢမ်ႇၸႂ်ႈလွင်ႈသိုဝ်ႉလွင်ႈၶၢႆ လွင်ႈပၼ်လၢႆၵေႃႈၼႆ။ ပီႈတေၸွႆႈ ၸၢင်ႈပဵၼ်ၼင်ႇၼၼ် ၼွင်ႉမႃး ၼွင်ႉႁတ်းလၢတ်ႈၵေႃႈ ပီႈႁတ်းပၼ် ၼွင်ႉႁတ်းလၢတ်ႈၵေႃႈ ပီႈႁတ်းၸွႆႈ ၼွင်ႉႁတ်းယွၼ်းၵေႃႈ ပီႈႁတ်းပၼ် ၸၢင်ႈႁိုဝ်လႃႇ ႁဝ်းၸွႆႈၵၼ် ၸုင်ၸၼ်ၵၼ်ၶိုၼ်ႈ ဝႃႈႁဝ်းႁၵ်ႉၵၼ်ပႅင်းၵၼ်ၼႃႇ ႁဝ်းၸွင်ႇၸၼ်ၵၼ်ၶိုၼ်ႈ ယႂ်ႇမႂ်ႇသုင်ၼၼ်ႉၼႃႇၼႆ မၼ်းပဵၼ်တေမႃးမဵဝ်းၼႆႉၶႃႈ။ ဢၼ်ၼႆႉ ၵူၼ်းဝၼ်းဢင်ႇၵႃႇ ပေႃးၼၼ် ၵူၼ်းဝၼ်းဢင်ႇၵႃႇၼႆႉ သွၼ်ဝႃႈ ၶဝ်ပဵၼ်ၵူၼ်းၸႂ်လီၼႃႇ။ ၶဝ်ပဵၼ်ၵူၼ်းၸႂ်လီ ၵွပ်ႈပိူဝ်ႈဝႃႈ ၶဝ်မီးၸႂ်ႁႅင်းမဵတ်ႉတႃႇ တႃႇတီႈတေၸွႆႈလိူဝ်ၵူၼ်း ပေႃးၼၼ် ၶဝ်ပဵၼ်ၵူၼ်းၸႂ်လီ။ ယဝ်ႉၵေႃႈ ပေႃးၼၼ်ၼႆ ၵူၼ်းဝၼ်းဢင်ႇၵႃႇၼႆႉ ပဵၼ်ၵူၼ်းၸႂ် ပိူၼ်ႈႁွင်ႉဢႃႈ ပဵၼ်ၵူၼ်းၸႂ်လႅတ်း ပဵၼ်ၵူၼ်းၸႂ်ဝႆး ဝႆးလႅတ်း မၼ်းပိူင်ႈၵၼ်တီႈလႂ် ပိူင်ႈၵၼ်တီႈၼႆႈၶႃႈ။ ၸႂ်လႅတ်း ဢၼ်ဝႃႈၼၼ်ႉ မီးလွင်ႈသင်ၵေႃႈ ၽုပ်ႉ မိူၼ်ၼင်ႇၼမ်ႉမၼ်းၺႃးၾႆးၼႃႇ ပုပ်ႉ ၼႃႇ ၼႆႉၸႂ်လႅတ်း။ ၵမ်းၼႆႉ ၸႂ်ဝႆးလူး ၸႂ်ဝႆး ဢၼ်ဝႃႈၼႆႉ ပေႃးဝႃႈၵႂႃႇၼႆ ၶႂ်ႈၵႂႃႇၵမ်းလဵဝ်ဢႃႈ၊ ပေႃးႁဵတ်းၼႆ ၶႂ်ႈႁဵတ်းၵမ်းလဵဝ်ဢႃႈ၊ ပေႃးလၢတ်ႈၼႆၵေႃႈ ၶႂ်ႈၵႂႃႇ၊ ပေႃးလၢတ်ႈၼႆ ၶႂ်ႈၵႂႃႇ၊ ပေႃးလၢတ်ႈထိုင်ၼႆၵေႃႈ ၶႂ်ႈႁဵတ်းၵမ်းလဵဝ်။ ဢၼ်ၼႆႉဢႃႈ ၵူၼ်းဝၼ်းဢင်ႇၵႃႇ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸႂ်ဝႆး။ လႄႈ ၸႂ်ဝႆးၼႆႉ မၼ်းဝႆးတီႈတေႁဵတ်း ႁဵတ်းသင်လႄႈ ပဵၼ်ၼၼ်ၼႆၵေႃႈ ၵူၼ်းဝၼ်းဢင်ႇၵႃႇ ပဵၼ်ၵူၼ်းၵႆႉ ဝၼ်းဢင်ႇၵႃႇၼႃႇ ၵူၼ်းဝၼ်းဢင်ႇၵႃႇၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်း ၸႂ်ႈ ပဵၼ်ၵူၼ်းၵႆႉသေဢမ်ႇၵႃး ပဵၼ်ၵူၼ်းႁဵတ်းၼမ်လိူဝ်ဢုပ်ႇ ႁဵတ်းၼမ်လိူဝ်လၢတ်ႈ။ ပေႃးၼၼ် ၵူၼ်းဝၼ်းဢင်ႇၵႃႇၼႆႉ တေႁၼ်ၶဝ်ႁဵတ်းၼမ်လိူဝ်ဢၼ်ၶဝ်လၢတ်ႈၼႃႇ။ ၸွင်ႇၸႂ်ႈပဵၼ်ၼၼ်ၶႃႈ။ ပေႃးၵိူတ်ႇဝၼ်းဢင်ႇၵႃႇၶႃႈ ၸွင်ႇၸႂ်ႈ ႁႃႉ ၸွင်ႇၸႂ်ႈ ၸႂ်ႈဢမ်ႇၸႂ်ႈၵေႃႈ ၶဵၼ်မႃးၶႃႈၼႃႇ။ ၶဝ်ၸိူင်ႉၸႂ်တႄႉ ႁဝ်းတေႁေႃးၸွမ်းၼႃႇ ပၵ်းပိူင်ဢၼ်တီႈႁဝ်းလႆႈႁဵၼ်းႁူႉမႃးတဵမ်လဵၵ်ႉၼႃႇႁႃႉ။ ပေႃးၼၼ် တင်းတူဝ်ထူပ်းၸွမ်းၵႂႃႇ တူဝ်ထူပ်းၼႃႇႁႃႉ ၵူၼ်းဝၼ်းဢင်ႇၵႃႇ တႄႉၵေႃႈ သရႃႇသိၼ်သႄႇၵေႃႈၼမ်ၼႃႇ။ ပေႃးၼၼ်ၼႆ ၵူၼ်းဝၼ်းဢင်ႇၵႃႇၶႃႈ ပီႈၼွင်ႉၶဝ် ပဵၼ်ၵူၼ်းတီႈလိူဝ်သေဝႃႈ ႁဵတ်းၼမ်လိူဝ်လၢတ်ႈၼႆ ပဵၼ်ၸိူင်ႉၼၼ်ၼႃႇ။ ၵွပ်ႈၼၼ်ၼႆ ၼႂ်းၶၢဝ်းယၢမ်းတီႈၵူၼ်းဝၼ်းဢင်ႇၵႃႇႁဵတ်းၵၢၼ်ၼၼ်ႉ ယႃႇပေၵႂႃႇလၢတ်ႈယွႆႈလၢတ်ႈယၢမ်းၸမ်ၶဝ်။ ၶဝ်တေၸႂ်လမ် ၶဝ်တေလၵ်ႉလိုတ်ႈလၵ်ႉလႆႈ ၶဝ်တေ ၵွပ်ႈပိူဝ်ႈၶဝ်တိုၼ်းၸႂ်လႅတ်းၸႂ်မႆႈဝႆႉယဝ်ႉၼႃႇ။ ၵွပ်ႈၼၼ်ၼႆႉ ပေႃးၶဝ်ႁဵတ်းၵၢၼ် ပွႆႇႁႂ်ႈၶဝ်ႁဵတ်း ၵူၼ်းဝၢၼ်ႈၵႂႃႇ ယႃႇပေၵႂႃႇမေႃးၸွမ်းၶဝ် ယႃႇပေမေႃးမႄးၸွမ်းၶဝ် ၼႂ်းၶၢဝ်းယၢမ်းတီႈၶဝ်ႁဵတ်းၵၢၼ် ပၼ်ၶဝ်ႁဵတ်းတဵမ်တီႈၼႆ ၵူၼ်းဝၢၼ်ႈဢၵ်ႉၵႃႇ။ ယဝ်ႉ ၵူၼ်းဝၢၼ်ႈဢၵ်ႉၵႃႇၶႃႈ ပေႃးၶဝ်ႁဵတ်းၵၢၼ် ပေႃးၵႂႃႇမေႃးမႄးၸွမ်းၶဝ်ၼၼ်ႉၼႆ တေႃးသႃႉၶိုၼ်ႈၵမ်းလဵဝ်။ ပေႃးၶဝ်ႁဵတ်းၵၢၼ်ယူႇလႄႈ ႁဝ်းၵႂႃႇမေႃးမႄးၸွမ်းၶဝ်ၼႆ ပေႃးၶဝ်တိုၵ်ႉႁဵတ်းၵၢၼ်ယူႇ ႁဝ်းၵႂႃႇမေႃးမႄးၸွမ်းၶဝ်ၼၼ်ႉၼႆ တေႃးသႃႉၶဝ်တေၶိုၼ်ႈ။ ပေႃးတေႃးသႃႉၶဝ်ၶိုၼ်ႈယဝ်ႉၼႆၼႆႉ ၼႃႈၵၢၼ်ဢၼ်ၶဝ်တေတႅပ်းတတ်းၸႂ်ၼၼ်ႉ ၶဝ်ၸႂ်ႉတေႃးသႃႉၶဝ်ၼၼ်ႉ ၼႂ်းၵၢၼ်တႅပ်းတတ်းၸႂ်ၼမ်လိူဝ်။ ၼမ်လိူဝ်သင်ၶႃႈ၊ ၼမ်လိူဝ်တီႈၵႂႃႇတီႈမႃး၊ ၼမ်လိူဝ်ႁဵတ်ႇလႄႈၽူၼ် ပိူၼ်ႈဝႃႈၼၼ်ၼေႃႈ။ ၵွပ်ႈၼၼ်ၶႃႈ ၵူၼ်းဝၢၼ်ႈဢၵ်ႉၵႃႇၼႆႉ သူၸဝ်ႈလူဝ်ႇႁူႉဝႆႉၶေႃႈၼိုင်ႈဝႃႈ ၶဝ်ပဵၼ်ၵူၼ်းလၢတ်ႈတႄႉႁဵတ်းတႄႉ၊ ၶဝ်ပဵၼ်ၵူၼ်းတႄႉ။ ၵွပ်ႈၼၼ်ၼႆႉ ၸၢတ်ႈပၢၼ်ဢၼ်ၵိူတ်ႇမႃးၼႆႉၼႃႇ ၵူၼ်းဝၢၼ်ႈဢၵ်ႉၵႃႇ ၵွပ်ႈပိူဝ်ႈၶဝ်ပဵၼ်ၵူၼ်းၵႆႉ ၶဝ်ပဵၼ်ၵူၼ်းႁဵတ်းၼမ်လိူဝ်လၢတ်ႈ။ ၵွပ်ႈၼၼ်ၼႆႉ ၵူၼ်းဝၢၼ်ႈဢၵ်ႉၵႃႇၼႆႉ ၵိူတ်ႇမႃးတင်းၼမ်ၼႆႉ ၸၢင်ႈလႆႈပဵၼ်လုၵ်ႈၼွင်ႉပိူၼ်ႈဢွၼ်တၢင်း ၸင်ႇၵွႆႈတေၶိုၼ်ႈမႃး ၶိုၼ်ႈယႂ်ႇမႂ်ႇသုင် ဝၢႆးလုၼ်ႈမႃး။ ၵွပ်ႈၼၼ်ၼႆႉ ဢဝ်ငၢႆႈငၢႆႈဝႃႈ ၵူၼ်းၵိူတ်ႇဝၢၼ်ႈဢၵ်ႉၵႃႇၼႆႉ တင်းၼမ် သူၼ်ႇမၢၵ်ႈပဵၼ်လုၵ်ႈၼွင်ႉပိူၼ်ႈဢွၼ်တၢင်း ၸင်ႇၵွႆႈတေၶိုၼ်ႈယႂ်ႇမႂ်ႇသုင် ၶိုၼ်ႈတၢင်းလင်။ ယဝ်ႉၵေႃႈ ၵွပ်ႈပိူဝ်ႈၵူၼ်းဝၢၼ်ႈဢၵ်ႉၵႃႇၶဝ်ပဵၼ်ၵူၼ်းၵႆႉ ၵွပ်ႈၼၼ်ၼႆႉ ၸၢင်ႈၵူၼ်းၵႆႉဢေႇ သမ်ႉၸႂ်လီၼႃႇ။ ၵွပ်ႈၼၼ် ၸၢင်ႈၺႃးပိူၼ်ႈၸႂ်ႉလၢႆ ပိူၼ်ႈၸႂ်ႉ ပိူၼ်ႈယွၼ်းႁႅင်းႁဝ်း ပိူၼ်ႈတိူင်ႇပၢင်ႇႁဝ်း ပိူၼ်ႈယွၼ်းၸႂ်ႉၵိၼ်ႁႅင်းႁဝ်းလၢႆ ၸိူင်ႉၼၼ်ၵေႃႈတင်းၼမ်။ ၵွပ်ႈပိူဝ်ႈၵူၼ်းဝၢၼ်ႈဢၵ်ႉၵႃႇၼႆႉ ပဵၼ်သင်ၼႆၼႆႉ ၶဝ်ပဵၼ်ၵူၼ်းတီႈ ၵႂၢမ်းထႆးပိူၼ်ႈႁွင်ႉဝႃႈ จริงจังจริงใจ ပေႃးၵႂၢမ်းတႆးၵေႃႈ ပိူၼ်ႈႁွင်ႉဝႃႈ မီးၸႂ် မီးလွင်ႈ ဝႃႈၸိူင်ႉႁိုဝ်ၶႃႈ ၶူးမိူင်းလီ မီးလွင်ႈယုမ်ႇယမ် ၼပ်ႉယမ်ၼမ်ႉၸႂ်ၵၼ် မီးလွင်ႈ ဝႃႈတႄႉ လၢတ်ႈတႄႉ ႁဵတ်းတႄႉ ၼႆၶႃႈၼႃႇ။ ၵေႃႈ ၼၼ်ႉၵေႃႈဝႃႈလႆႈ တေဢမ်ႇတေပႄႉၼႆ ၸွႆႈၵၼ်ပႄႉဢဝ်ၶႃႈၼႃႇ။ จริงจังจริงใจ ၼႃႇ จริงจังจริงใจ ၼႆႉ ပွင်ႇဝႃႈ မၼ်းမီးထၢတ်ႈၸႂ်ဢၼ်တီႈ လၢတ်ႈတႄႉ ႁဵတ်းတႄႉ ဢၼ်ၼၼ်ႉၼႃႇ ၶေႃႈၼၼ်ႉၼႃႇၼေႃႈ မၼ်းၼႃႇ လၢတ်ႈသိုဝ်ႈႁဵတ်း လၢတ်ႈသိုဝ်ႈ ပိူၼ်ႈဝႃႈ မီးသိုဝ်ႈလၢတ်ႈသိုဝ်ႈ လၢတ်ႈၸိူင်ႉၼၼ် ဢၼ်ၼၼ်ႉၵေႃႈလႆႈၼေႃႈ။ လၢတ်ႈၸိူင်ႉႁိုဝ် ႁဵတ်းၸိူင်ႉၼၼ်။ လၢတ်ႈၵႂႃႇသိုဝ်ႈ လၢတ်ႈမႃးသိုဝ်ႈ ၼႆၵေႃႈလႆႈ လၢတ်ႈၸိူင်ႉႁိုဝ်ဝႃႈ လၢတ်ႈတႆးၼမ်ၼႃႇ ၼႃႇႁႃႉ။ ပေႃးၼၼ်ၼႆ ၸၢတ်ႈပၢၼ်ၶွင်ၵူၼ်းဝၼ်းဢင်ႇၵႃႇၼႆႉ ဝႃႈတေႁဵတ်းသင်ၵေႃႈယဝ်ႉ ၶဝ်တေႁဵတ်း ယဝ်ႉၵေႃႈႁဵတ်း ႁဵတ်းထိုင်ပေႃးလႆႈတႅၵ်ႇႁၵ်းၵႂႃႇၵမ်းလဵဝ်။ တႅၵ်ႇႁၵ်းဢၼ်ဝႃႈ ပေႃးဝႃႈၼႃႇ ႁဵတ်းသင်ၵေႃႈ ႁႂ်ႈမၼ်းပေႃးပွင်ႇၸၢတ်ႈ ပွင်ႇၸၢတ်ႈဢႃႈ။ တေဝႃႈသင်ၵေႃႈ ႁဵတ်းႁႂ်ႈပေႃးထိုင်တီႈထိုင်တၢင်းၼႆၶႃႈၵၼ်ၼေႃႈ။ ႁဵတ်းသင်ၵေႃႈ ႁဵတ်းႁႂ်ႈပေႃးထိုင်တီႈထိုင်တၢင်းၼႆ ၵူၼ်းဝၼ်းဢင်ႇၵႃႇ။ ၶိုၼ်ႈမႆႉၵေႃႈ ၽႅဝ်ပၢႆတူၺ်းလႄႈ၊ ၶပ်းၵႃးၵေႃႈ ၽႅဝ်ယိူင်းဝၢႆးတူၺ်းလႄႈ ၼႃႇ။ ႁဵတ်းသင်ၵေႃႈ ႁဵတ်းႁႂ်ႈပေႃးထိုင်တီႈတူၺ်းလႄႈ ၼႆ ၵူၼ်းဝၼ်းဢင်ႇၵႃႇ။ ယဝ်ႉ ၵူၼ်းဝၼ်းဢင်ႇၵႃႇၼႆႉ ထၢတ်ႈၸႂ်ၶဝ်ၼၼ်ႉ ပဵၼ်ထၢတ်ႈၸႂ်ဢၼ်တီႈ ထၢတ်ႈၸႂ်ၶုၼ်ယူႇယဝ်ႉၶႃႈၼႃႇ။ ပဵၼ်ထၢတ်ႈၸႂ်ၶုၼ်ဢႃႈ။ ၵူၼ်းဝၼ်းဢင်ႇၵႃႇၼႆႉ လႆႈလိူတ်ႈၶုၼ်မႃးၼႆၶႃႈဝႃႈ ၵူၼ်းဝၼ်းဢင်ႇၵႃႇၼႆႉၼႃႇ။ ၵွပ်ႈၼၼ်ၼႆႉ မၢင်ပွၵ်ႈႁဵတ်းသင်ၵေႃႈ မိူၼ်လိူဝ်သေၵမ်းဝႃႈ ၸႂ်မႆႈ ၸႂ်ၽဵတ်း ၸႂ်လႅတ်း ၸႂ်ဝႆး ၵေႃႈယင်းမီးထႅင်ႈၶေႃႈၵႂၢမ်းၼိုင်ႈ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်လိူတ်ႈထၢတ်ႈၶုၼ် ထၢတ်ႈႁႅင်းၸႂ်ၶုၼ်လႄႈ ၶဝ်ႁဵတ်းသင်မၢင်ပွၵ်ႈ မိူၼ်ၵူၼ်းယွင်ႇ။ ၵွပ်ႈသင်ႁႂ်ႈမၼ်းႁဵတ်းလိူဝ်ဢဵၼ်လိူဝ်ႁႅင်းၸဝ်ႈၵဝ်ႇ မၼ်းႁဵတ်းပူၼ်ႉတီႈဢၼ်တီႈလွင်ႈၵူၼ်းထမ်ႇမတႃႇ တေႁဵတ်းပဵၼ်ၵႂႃႇလႆႈ။ ၵွပ်ႈပိူဝ်ႈၵူၼ်းဝၼ်းဢင်ႇၵႃႇၼႆႉ ၶဝ်ပဵၼ်ၵူၼ်း ႁတ်းလႆႈႁတ်းသုမ်း လႆႈၵေႃႈတိူင်းမၼ်း သုမ်းၵေႃႈပေႉၸႂ် ၼႆဢႃႈ။ ယဝ်ႉၵေႃႈ ၵူၼ်းဝၼ်းဢင်ႇၵႃႇၶႃႈ ပဵၼ်ၵူၼ်းမဵဝ်းဢၼ်တီႈ ၶႅင်ႇတႃႉ ပဵၼ်ၵူၼ်းမဵဝ်းဢၼ်တီႈ ဢဵင်ႇၶေႉ ၶဝ်ႈၸႂ် ပေႃးဢမ်ႇၶဝ်ႈၸႂ်ၵေႃႈ ၶေႉၶဵင်ႇ ဢၼ်ၼႆႉ ဝႃႈႁႃလၢတ်ႈတႆးၶႃႈ ပီႈၼွင်ႉႁဝ်း ၶဝ်လူဝ်ႇပွင်ႇၸႂ်ၼႃႇ ဝႃႈႁႃလၢတ်ႈတႆးၼႃႇႁႃႉ။ ပေႃးၼၼ်ၼႆႉ ၵူၼ်းဝၼ်းဢင်ႇၵႃႇၶႃႈ သူင်ႁဵတ်းယၢင်ႇတီႈလီၵူဝ်လီႁႄဝႆႉ မၢင်ပွၵ်ႈၼႃႇႁႃႉ။ ယဝ်ႉၵေႃႈ ပဵၼ်ၵူၼ်းတီႈဢမ်ႇပေႃးၵူဝ်သင်။ ဢၼ်ၼႆႉ ဢၵျၢင်ႉတွင်ႈတၢင်းယၢမ်ႈၶွင်ၵူၼ်းဝၼ်းဢင်ႇၵႃႇ ပီႈၼွင်ႉႁဝ်းၶဝ်လႆႈႁူႉၵႂႃႇၸိူင်ႉၼႆၼႃႇႁႃႉ။ ပေႃးၵိူတ်ႇဝၼ်းဢင်ႇၵႃႇၵေႃႈၼႃႇ ၸွႆႈလၢတ်ႈမႃးၶႃႈဝႃႈ ၸႂ်ႈတႄႉ ဢမ်ႇၸႂ်ႈတႄႉၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းၵိူတ်ႇဝၼ်းဢင်ႇၵႃႇၶႃႈ ၼႂ်းပီ 2020 ၼႆႉ ၸၢတ်ႈပၢၼ်ၵူၼ်းၵိူတ်ႇဝၼ်းဢင်ႇၵႃႇ ၼႂ်းပီ 2020 ၼႆႉ ၵူၼ်းဝၼ်းဢင်ႇၵႃႇ မၼ်းၵႂႃႇတူၵ်းမႅၼ်ႈႁူဝ်သဝ်ၶႃႈ ပီႈၼွင်ႉၶဝ်။ ႁူဝ်သဝ်ဢၼ်ဝႃႈၼၼ်ႉၼႃႇႁႃႉ တီႈပွင်ႇမၼ်းၵေႃႈ ပွင်ႇဝႃႈမၼ်းပဵၼ်ယွတ်ႈမႆႉ ပဵၼ်ယွတ်ႈမၼ်း ပဵၼ်ယွတ်ႈမႆႉ။ ပေႃးၼၼ်ၼႆ ၼႂ်းပီၸိူဝ်းၼႆႉၼႆ မၼ်းပဵၼ်ပီဢၼ်တီႈမၼ်းၽႄႇၵိင်ႇၽႄႇၵၢၼ်ႈ ႁႂ်ႈၼူၵ်ႉ ႁႂ်ႈမႅင်းၼႆႉ မႃးသႂ်ႇမႃးတွမ်။ ယဝ်ႉၵေႃႈ ၵွပ်ႈပိူဝ်ႈမၼ်းယူႇယွတ်ႈမႆႉ ယူႇပၢႆမႆႉၼႃႇႁႃႉ မၼ်းတေတူၺ်းႁၼ်ဢီႈသင်လႆႈၵႆၵႆ။ ၼၼ်ႉပွင်ႇဝႃႈ ၵူၼ်းဝၼ်းဢင်ႇၵႃႇ ၼႂ်းပီၸိူဝ်းၼႆႉၼႆႉ ယွတ်ႈမႆႉၼႆႉ ထိုင်ဝႃႈမၼ်းယူႇ ယူႇသုင် မုင်ႈၵႆ ႁၼ်ၵႆ ၸိူဝ်းၼၼ်ႉသေတႃႉၵေႃႈၼႃႇ ၵူၼ်းၵိူတ်ႇဝၼ်းဢင်ႇၵႃႇၶႃႈ ၼႂ်းပီၸိူဝ်းၼႆႉၼႆႉ ယွတ်ႈမႆႉၼႆႉ ႁၼ်ဝႃႈမၼ်းယူႇသုင် မုင်ႈၵႆလႆႈသေတႃႉ မၼ်းမီးႁႅင်းၶႃႈ ယွတ်ႈမႆႉ။ မူတ်ႉမႅင်းမႃးတွမ်ၵေႃႈ ၵမ်းၶဝ်တွမ်ၵေႃႈ မေႃဢူၼ်ႈၼူပ်ႇၼႆ လူင်းဢွၵ်ႇၶဝ်ပိၼ်ႇပၢႆႇဢႃႈ။ ပေႃးၼၼ်ၼႆ ၵိင်ႇမၼ်းၶႅင်ႁႅင်း။ ၵွပ်ႈၼၼ်ၼႆ ၵူၼ်းဝၼ်းဢင်ႇၵႃႇၶႃႈ လူဝ်ႇလႆႈမွၵ်ႇဝႆႉဝႃႈ ယႃႇပေႁပ်ႉသူပ်းႁပ်ႉၵႂၢမ်းၽႂ်၊ ယႃႇပေႁပ်ႉၶေႃႈၵႂၢမ်းၽႂ်၊ ႁပ်ႉၶေႃႈမၼ်ႈၵႅၼ်ႇၽႂ်၊ ႁပ်ႉဢဝ်ၵႂၢမ်းၽႂ် ၼႂ်းၼႃႈၵၢၼ် ၼႂ်းလွင်ႈတၢင်း ဢၼ်တီႈမၼ်းပူၼ်ႉပုၼ်ႈၽွၼ်းႁဝ်း တီႈတေႁပ်ႉလႆႈၼႃႇ။ ယႃႇပေႁဵတ်းသင်တီႈမၼ်းပူၼ်ႉတီႈပူၼ်ႉတၢင်းၵႂႃႇ၊ ယႃႇပေႁဵတ်းသင်တီႈမၼ်းပူၼ်ႉတူဝ်ႁဝ်းၼႃႇႁႃႉ၊ ပူၼ်ႉဢဵၼ်ႁႅင်းႁဝ်း၊ ယႃႇပေႁဵတ်းသင်ထၢၼ်ႇၼၼ်ႉၼႃႇႁႃႉ။ ႁဝ်းသြႃႇသိၼ်သႄႇ တေၼႄႉၼမ်းဝႃႈ ၵူၼ်းၵိူတ်ႇဝၼ်းဢင်ႇၵႃႇ ၼႂ်းပီ 2020 ၼႆႉၼႃႇႁႃႉ ႁႂ်ႈပႆၸွမ်းသဵၼ်ႈ မၸ်ႉၸျိမပတိပတႃး ပႆၸွမ်းသဵၼ်ႈသၢႆၵၢင်၊ ၼၵ်းၵေႃႈဢမ်ႇဢဝ် မဝ်ၵေႃႈဢမ်ႇသူ တႄႉဢမ်ႇၸၢင်ႈၵဝ်ႇ။ ၵူၺ်းၵႃႈ ဢၼ်ႁဝ်းလူဝ်ႇတူၺ်းဝႃႈ ဢၼ်လႂ်လမ်ႇလွင်ႈ ဢၼ်လႂ်ဢမ်ႇလမ်ႇလွင်ႈ ၸွမ်းလင်ၸၢတ်ႈပၢၼ်ႁဝ်း ပႆၵႂႃႇၸွမ်းသဵၼ်ႈတၢင်းၽဵင်ႇပဵင်း ပႆၵႂႃႇၸွမ်းသဵၼ်ႈတၢင်းမၢၼ်ႇမၢၼ်ႇၼႃႇႁႃႉ ပီႈၼွင်ႉၵူၼ်းၵိူတ်ႇဝၼ်းဢင်ႇၵႃႇၼႃႇ။ ယႃႇပေ ၼႂ်းပီၸိူဝ်းၼႆႉၼႆႉ ယႃႇပေႁဵတ်းၵၢၼ်ဢၼ်တီႈမၼ်းပူၼ်ႉဢဵၼ်ႁႅင်းႁဝ်းၼႃႇ။ ႁႂ်ႈႁဵတ်းၵၢၼ်ဢၼ်ၵႂႃႇၸွမ်းသဵၼ်ႈတၢင်းၵၢင်ၼၼ်ႉ ႁႂ်ႈပေႃးၵိၼ်ပေႃးၸႂ်ႉပေႃးၸၢႆႇၵႂႃႇၼၼ်ႉ ၵႂႃႇၸွမ်းသဵၼ်ႈတၢင်းႁဝ်း လူဝ်ႇပေႉၸႂ်ၶေႃႈၼၼ်ႉၼႃႇႁႃႉ။ ယႃႇပေႁဵတ်းသင်လႃႈလီႈႁဵတ်း။ ယဝ်ႉၵေႃႈ ၼႂ်းပီၸိူဝ်းၼႆႉၶႃႈ ၵူၼ်းၵိူတ်ႇဝၼ်းဢင်ႇၵႃႇၼႆႉ တေမီးၵူၼ်းၶႃႈ မႃးယႃႉၶၼ်းၼႃႇ ယႃႉၶၼ်း မၼ်းပဵၼ်ၸိူင်ႉႁိုဝ်ၼႆ တေမီးၵူၼ်းမႃးႁဵတ်းႁႂ်ႈ သုၵ်ႉယုင်ႈၸႂ် ၼႂ်းပီၸိူဝ်းၼႆႉ တေမီးၵူၼ်းမႃးႁဵတ်းႁႂ်ႈသုၵ်ႉသၵ်ႉၸႂ် သုၵ်ႉယုင်ႈၸႂ် တေမီးၵူၼ်းမႃးႁဵတ်းႁႂ်ႈႁဝ်းၸႂ်ပိတ်းၸႂ်ပွတ်းလႆႈငၢႆႈ ၼႂ်းပီၸိူဝ်းၼႆႉၼႃႇ။ ၵွပ်ႈၼၼ်ၶႃႈ ပီႈၼွင်ႉ ၵူၼ်းဢၼ်ၵိူတ်ႇဝၼ်းဢင်ႇၵႃႇၶႃႈ မၼ်းလီယူႇဢၼ်ၼိုင်ႈ လီၸိူင်ႉၼႆၼႆႉ တူၺ်းၶႃႈလႄႈ ယွတ်ႈမႆႉၼႆႉ ပိူၼ်ႈၼၢင်းဢဝ်ၵႂႃႇႁဵတ်းၽၵ်းၵပ်းၼမ်ႉၽိၵ်ႉၶႃႈၼႃႇ၊ ယွတ်ႈမွၵ်ႇပိူၼ်ႈၼၢင်းဢဝ်ၵႂႃႇၼူမ်ၶႃႈၼႃႇ။ ၵွပ်ႈၼၼ်ၼႆႉ ယွတ်ႈမႆႉႁႃႉ ယွတ်ႈမွၵ်ႇႁႃႉၼႆ ၵူၼ်းၸိူၵ်ႈ ၽီၸိူၵ်ႈ မႅင်းၸိူၵ်ႈ ၼူၵ်ႉၵေႃႈယင်းမႃး သၵ်းဢဝ် ၼူမ်ဢဝ် ဢၼ်တီႈမွၵ်ႇဢၢႆႁွမ်ၼၼ်ႉၼႃႇ မႅၼ်ႈ မႅင်းၵႃႇပိူဝ်ႇၵေႃႈ ယင်းမႃးၸုပ်ႇဢဝ်ၼမ်ႉၸဵမ်းၶႃႈလူး။ ၵွပ်ႈၼၼ်ၼႆႉ မွၵ်ႇၵေႃႈလီ ယွတ်ႈၵေႃႈလီၼႃႇႁႃႉ။ ၵွပ်ႈပိူဝ်ႈမၼ်းတူၵ်းမွၵ်ႇတူၵ်းယွတ်ႈ ၽႂ်ၵေႃႈၼႃႇလူဝ်ႇ ၽႂ်ၵေႃႈၸိူၵ်ႈ ပေႃးပဵၼ်ၽၵ်းၵေႃႈ မႃးၵပ်းၼမ်ႉၽိၵ်ႉ ပေႃးပဵၼ်မွၵ်ႇၵေႃႈ မႃးၼူမ် မႃးၼူမ်သေတႃႉ ယူႇၼိူဝ်တူၼ်ႈၵေႃႈ တူၺ်းဢဝ်တၢင်းႁၢင်ႈလီၼႃႇ။ ၵွပ်ႈၼၼ်ၶႃႈ ၼႂ်းပီၸိူဝ်းၼႆႉ ၵူၼ်းၵိူတ်ႇဝၼ်းဢင်ႇၵႃႇၶႃႈ မႅတ်ႉတႃႇဢၸုၼ်ႉတေလီ မႅတ်ႉတႃႇဢၸုၼ်ႉတေလီ ပေႃးၼၼ် ၵူၼ်းၵိူတ်ႇဝၼ်းဢင်ႇၵႃႇၵေႃႈ ပေႃးၽႂ်ပဵၼ်ၵူၼ်းၸၢႆးတေလႆႈ ပေႃးၽႂ်ပဵၼ်ၵူၼ်းၸၢႆးဢၼ်လွတ်ႈလႅဝ်း တေလႆႈသၢဝ် ယိၼ်းၸူမ်းၸွမ်း တေမီးသၢဝ်။ ယဝ်ႉၵေႃႈ ၵူၼ်းဢၼ်ပဵၼ်မႄႈယိင်းၼႃႇ ပႆႇမီးၸူႉႁၵ်ႉ ပႆႇမီးၵေႃႉႁၵ်ႉ ပီၼႆႉလႆႈၼႃႇ။ ယဝ်ႉၵေႃႈ ၽႂ်ဢၼ်တီႈမီးမၢဝ်ႇမီးသၢဝ်ယဝ်ႉၼႃႇ ဝႆႉသတိၼိုင်ႈ ပီၼႆႉ ဢၸုၼ်ႉႁႅင်းၼႃႇ ၼႃႇ။ မၼ်းပေႃးပဵၼ်မေးၵေႃႈ ပႃးၶွၼ်ႉဝႆႉ၊ ပေႃးပဵၼ်ၽူဝ်ၵေႃႈ ပႃးၼင်ယိုတ်းဝႆႉၵၼ်ၼေႃႈ ၼႃႇ ၽႅတ်ႈ ၼႃႇ။ ပေႃးဝႃႈ ၼႂ်းပီၼႆႉ မႅတ်ႉတႃႇဢၸုၼ်ႉလီၶႃႈ၊ ၵၢင်လႂ်ၵေႃႈ ပိူၼ်ႈႁၵ်ႉပိူၼ်ႈၸိူၵ်ႈ ၼႃႇ။ ပေႃးၼၼ် ၸၢင်ႈမီးပိူၼ်ႈမႃးႁၵ်ႉမႃးၸိူၵ်ႈလႆႈငၢႆႈ၊ ၸၢင်ႈမီးပိူၼ်ႈမႃးတိတ်းမႃးပၼ်းလႆႈငၢႆႈ ၼႃႇ။ ယဝ်ႉၵေႃႈ ၵူၼ်းၵိူတ်ႇဝၼ်းဢင်ႇၵႃႇၼႃႇႁႃႉ ၼႂ်းပီၸိူဝ်းၼႆႉ ယိၼ်းၸူမ်းၸွမ်းၶႃႈ၊ တေမီးၽူႈယႂ်ႇၵူၼ်းလူင်ၶဝ် တေမီးပေႃႈလဵင်ႉမႄႈလဵင်ႉ တေမီးဢၼ်တီႈပိူၼ်ႈဢသၢၵ်ႈယႂ်ႇလိူဝ်ႁဝ်း တူၺ်းႁၼ်ၼမ်ႉၵတ်ႉၶႅၼ်ႇႁဝ်း တေမီးၵူၼ်းဢၼ်ဢသၢၵ်ႈယႂ်ႇလိူဝ်ႁဝ်း ၸွႆႈထႅမ်ႁဝ်း ၵမ်ႉထႅမ်ႁဝ်း မီးမႅတ်ႉတႃႇၼိူဝ်ႁဝ်း။ ဢၼ်ၼႆႉ ၶေႃႈလီၶွင်မၼ်းၼႃႇ။ ယဝ်ႉၵေႃႈ ၼႂ်းပီၸိူဝ်းၼႆႉၶႃႈ ၵူၼ်းၵိူတ်ႇဝၼ်းဢင်ႇၵႃႇၶႃႈၼေႃႈ ပေႃးၶႂ်ႈၸူဝ်ႇလီၵၢမ်ႇလီၶႃႈၼႃႇ ပေႃးၶႂ်ႈၸူဝ်ႇလီၵၢမ်ႇလီၶႃႈ ၵူၼ်းၵိူတ်ႇဝၼ်းဢင်ႇၵႃႇ ၼႂ်းပီၸိူဝ်းၼႆႉၶႃႈ လူဝ်ႇၵႆႉဝႆႈၽြႃး။ တေၼွၼ်းၵေႃႈ ႁႂ်ႈလႆႈဝႆႈ၊ လုၵ်ႉၸဝ်ႉမႃးၵေႃႈ ႁႂ်ႈလႆႈဝႆႈ။ ပေႃးသူၸဝ်ႈၵႆႉဝႆႈၽြႃးၼႆၼႃႇ တေတိူဝ်ႉထီႇ တေၵၢမ်ႇလီ။ ဢမ်ႇၸႂ်ႈဝႃႈ ႁႂ်ႈတိူဝ်ႉထီႇလၢႆလၢႆၶႃႈ ပီႈၼွင်ႉ။ သူၸဝ်ႈၵႃႉၵႃႉၶၢႆၶၢႆၵေႃႈ တိုၼ်းႁၼ်လွင်ႈဢွင်ႇမၢၼ်မၼ်းၵမ်းလဵဝ်ဢႃႈ။ ၼႆၶႃႈ ၵူၼ်းၵိူတ်ႇဝၼ်းဢင်ႇၵႃႇ။ ၽႂ်ၵိူတ်ႇဝၼ်းတိတ်ႉ ၵႂႃႇထွမ်ႇၶိုၼ်းတၢင်းလင်ၶႃႈ။ ၽႂ်ၵိူတ်ႇဝၼ်းၸၼ် ၵႂႃႇထွမ်ႇၶိုၼ်းတၢင်းလင် လၢတ်ႈယဝ်ႉၼႃႇႁႃႉ ပီႈၼွင်ႉၶဝ်။ ၵမ်းၼႆႉ မႃးတူၺ်းၶႃႈ ပီႈၼွင်ႉဢၼ်ၵိူတ်ႇဝၼ်းဢင်ႇၵႃႇၶႃႈၼႃႇ။ ပီႈၼွင်ႉဢၼ်ၵိူတ်ႇဝၼ်းဢင်ႇၵႃႇၶႃႈၼေႃႈ မီးၵူၼ်းထၢမ်ၶဝ်ႈမႃးၼမ်ၶႃႈ မိူဝ်ႈၼႆႉၵေႃႈၼႃႇ။ တေမီးၵူၼ်းထၢမ်သြႃႇသိၼ်သႄႇၶဝ်ႈမႃးဝႃႈ သြႃႇသိၼ်သႄႇဢိူၺ်း ငိုၼ်းၶႃႈႁႃမႃးလႆႈၼမ်ၵႄႈ ၵူၺ်းၵႃႈ ႁဵတ်းသင်လႄႈ မၼ်းဢမ်ႇလိူဝ်ၵဵပ်းဢႃႈ။ ယဝ်ႉၵေႃႈ ငိုၼ်းၼႆႉ ဢွၵ်ႇၼမ်လိူဝ်ဢၼ်ၶဝ် တႃလႆၼႆႉ ဢမ်ႇၸႂ်ႈဝႃႈဢမ်ႇမီးၼႆဝႃႇ ၵူၺ်းၵႃႈ ဢၼ်ၵၢၼ်ဢွၵ်ႇၼႆႉ ၼမ်လိူဝ်ဢေႃႈ ၼႆဝႃႇၼေႃႈ။ ၵူၺ်းၵႃႈ ႁဝ်းသြႃႇသိၼ်သႄႇၵေႃႈဝႃႈ ပေႃးဝႃႈ ၸႂ်ႉသီၵပဝ်ႇငိုၼ်းႁဝ်းၼၼ်ႉ မၼ်းမႅၼ်ႈၸွမ်းၸူဝ်ႈၵၢမ်ႇၼမ်ႁဝ်းၼႆတႄႉ ႁူႉဝႃႈမၼ်းတိုၼ်းတေလီၶိုၼ်ႈဢေႃႈ ၼႆ ႁဝ်းသြႃႇသိၼ်သႄႇဝႃႈၼၼ်ၼေႃႈ။ ပေႃးၼၼ် ႁဝ်းတေမႃးတူၺ်းၶႃႈ သီဢၼ်မႅၼ်ႈၸွမ်းၼမ်လုၵ်ႈဝၼ်း ႁိုင် ႁဵတ်းႁႂ်ႈ ၸွႆႈႁဝ်းပဵၼ်သထေး ယဝ်ႉၵေႃႈ ႁဵတ်းႁႂ်ႈၸွႆႈႁဝ်းၸူဝ်ႈလီၵၢမ်ႇလီ ၼႂ်းပီ 2020 ၼႆႉ ႁဝ်းတေၸႂ်ႉသီသင်ၼႆၼေႃႈ ပီႈၼွင်ႉၶဝ်။ ၵူၼ်းၵိူတ်ႇဝၼ်းဢင်ႇၵႃႇၶႃႈ သီဢၼ်ထုၵ်ႇလီၸႂ်ႉၼၼ်ႉ သီသူမ်ႈမၢၵ်ႇၸွၵ်း သီၵၼ်းသလိၵ်ႉၼႃႇ ယဝ်ႉၵေႃႈ တင်းသီၵေႃႇၾီႇ ၼႆႉၶႃႈ သီဢၼ်လီတႃႇဝၼ်းဢင်ႇၵႃႇ။ ယွၼ်ႉငိုၼ်းဢၼ်တီႈႁဝ်းတေသႂ်ႇဝႆႉၸပ်းထူင်သေသေၼၼ်ႉၼႆ ငိုၼ်းပႃႈသင်ၵေႃႈလႆႈၶႃႈ တူဝ်ၼပ်ႉမၼ်းၼၼ်ႉ လူဝ်ႇလူင်းတႂ်ႈလူၺ်ႈတူဝ် 5 ၶႃႈ ပီႈၼွင်ႉၶဝ်။ ပေႃးပဵၼ်သွင်တူဝ် မိူၼ်ၼင်ႇဝႃႈ တူဝ်ထၢႆႉၼၼ်ႉတေပဵၼ် 35 ၼႃႇ ဢမ်ႇၼၼ်ၵေႃႈ တူဝ်ထၢႆႉပဵၼ် 36 ၸွမ်းၼႆၶႃႈ။ 35 ၵေႃႈလီ 36 ၵေႃႈၵျႃႉၶႃႈ။ ပီႈၼွင်ႉၶဝ် ႁႃသႂ်ႇၸပ်း ႁႃငိုၼ်းပႃႈဢၼ်လူင်းထၢႆႉလူၺ်ႈ တူဝ်ၼပ်ႉပဵၼ် 35 ၵေႃႈလီ 36 ၵေႃႈၵျႃႉ ဢဝ်သႂ်ႇဝႆႉၼႂ်းၵပဝ်ႇငိုၼ်းႁဝ်းၼၼ်ႉၼႆ။ ပေႃးသႂ်ႇဝႆႉၸိူင်ႉၼႆၼႆ ငိုၼ်းၶမ်းသူၸဝ်ႈၼၼ်ႉ တေၶိုၼ်ႈယႂ်ႇမႂ်ႇသုင်မႃး တေလီမႃး တေၵဵပ်းငိုၼ်းယူႇမႃးၼႆၼေႃႈ။ ၵမ်းၼႆႉ ဢဝ်သလႃႇသိၼ်ႇသေ တေမီးလွင်ႈသိူင်ႇသိမ်း ဢဝ်မႃးလၢတ်ႈၼႄဢိတ်းၶႃႈၼေႃႈ။ ၵူၼ်းဝၼ်းဢင်ႇၵႃႇ ၼႂ်းပီၸိူဝ်းၼႆႉၶႃႈ ၵွပ်ႈပိူဝ်ႈၸူဝ်ႈလီ ၵၢမ်ႇလီ မႅတ်ႉတႃႇလီ လႄႈ ပိူၼ်ႈၸၢင်ႈပၼ်ၶွင်ၽၢၵ်ႇၶွင်တွၼ်ႈၼႃႇႁႃႉ။ ပေႃးၼၼ် ပေႃးၽၢၵ်ႇၶွင်ၽၢၵ်ႇၶွင်တွၼ်ႈၼႆ ႁဝ်းတေပၼ်ၶေႃႈသင်ႇႁၢမ်ႈဝႆႉၼိုင်ႈၼႃႇ။ ပီႈၼွင်ႉဢၼ်ၵိူတ်ႇဝၼ်းဢင်ႇၵႃႇၶႃႈၼေႃႈ ပေႃးဝႃႈၼႂ်းႁိူၼ်းသူၸဝ်ႈ မီးလႃးႁူၼႃႇ မီးလႃးႁူ မီးၶႅပ်းႁၢင်ႈယၵ်ႉ မီးၶႅပ်းႁၢင်ႈဢၼ်မီးၶဵဝ်ႈမီးငႃးတင်းသဵင်ႈၼႃႇႁႃႉ မီးႁုၼ်ႇႁၢင်ႈဢၼ်မီးၶဵဝ်ႈမီးငႃးတင်းသဵင်ႈၼႃႇ ပေႃးမီးၼႂ်းႁိူၼ်းၼႃႇ တေႁဵတ်းႁႂ်ႈၵူၼ်းၼႂ်းႁိူၼ်းၼႂ်းပီၼႆႉ ဢမ်ႇၽိတ်းထဵင်ၵၼ်သေတႃႉၵေႃႈ ၵူၺ်းၵႃႈ မၼ်းတေပိၵ်ႉလၢပ်ႈ။ ပေႃးၼၼ်ၼႆ ၵူၼ်းၵိူတ်ႇဝၼ်းဢင်ႇၵႃႇၶႃႈ ၶွင်သီလမ် ယဝ်ႉၵေႃႈ ၶွင်မီးၶဵဝ်ႈငႃးတင်းသဵင်ႈ မိူၼ်ၼင်ႇ ယၵ်ႉ မိူၼ်ၼင်ႇ လႃးႁူ တင်းသဵင်ႈၼႃႇ။ ပေႃးဝႃႈသူၸဝ်ႈမီးၸိူင်ႉၼႆ ၼႂ်းႁူဝ်ၼႂ်းႁိူၼ်းၼႃႇ ဢဝ်ဢွၵ်ႇႁေ ဢဝ်ၸုၼ်ႉႁေ ဢဝ်ၵႂႃႇလူႇၵႂႃႇတၢၼ်းႁေ ဢဝ်ၸုၼ်ႉပႅတ်ႈႁေ ပေႃးသူၸဝ်ႈႁဵတ်းၼႆၵေႃႈ လၢပ်ႈမၼ်းၽုၺ်ႇၶိုၼ်းၼေႃႈ။ ဢၼ်ၼႆႉ တွၼ်ႈတႃႇၵူၼ်းဝၼ်းဢင်ႇၵႃႇ ၼႂ်းပီ 2020 ၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ ၼႃႇႁႃႉ။ ၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ၼႃႇႁႃႉ ႁဝ်းသလႃႇသိၼ်ႇသေ ႁေႃးလွင်ႈၸဵတ်းလုၵ်ႈဝၼ်း ၸိူင်ႉၼႆႁေ ၼႃႇႁႃႉ ပီႈၼွင်ႉၶဝ်။ လိူဝ်သေဝႃႈ ႁေႃးလွင်ႈၸဵတ်းလုၵ်ႈဝၼ်း ၸိူင်ႉၼႆယဝ်ႉၼႆ ၵမ်းၶႃႈ ပီႈၼွင်ႉၶဝ်ၼႃႇ ၵမ်းဢိတ်းဢွၼ်ႇဢိတ်းၼိုင်ႈ မီးပီႈၼွင်ႉၶဝ် တူင်ႉတၵ်ႉၶဝ်ႈမႃးၼမ်ၼႃႇၼႃႇ။ ဢူဝ်ႇၶေႇ ဢူဝ်ႇၶေႇ ၶႃႈ ၶႃႈၼေႃႈ ပီႈၼွင်ႉၶဝ်။ ၵေႃႈ ႁဝ်းသလႃႇသိၼ်ႇသေၵေႃႈ ပေႃးဝႃႈ တေလိုၼ်းသုတ်း လိုၼ်းသုတ်းၼႆႉၵေႃႈ တေမီး ပိူၼ်ႈႁွင်ႉဝႃႈ လွၼ်ႉမွၼ်းၵႂၢမ်း ၵေႃႈ ဝႃႈၸိူင်ႉၼႆၵေႃႈ ဢမ်ႇၽိတ်းၼႃႇ၊ ဝႃႈၼႆၵေႃႈ ဢမ်ႇၽိတ်း။ တေမီးမိူၼ်ၼင်ႇ လွၼ်ႉမွၼ်းၵႂၢမ်းၵေႃႈလီၼႃႇႁႃႉ၊ တေမီး ၸႂ်ႈယဝ်ႉ လွၼ်ႉမွၼ်းၵႂၢမ်းၼၼ်ႉၼႃႇၼေႃႈ။ ၵေႃႈ ႁဝ်းသလႃႇသိၼ်ႇသေ လႆႈလၢတ်ႈဝႃႈ ၼႃႇႁႃႉ လႆႈလၢတ်ႈဝႃႈႁိုဝ်ၼႆ ၶူးမိူင်းလီဝႃႈ ၶႅမ်ႉၼႃႇၼႆဝႃႈၼေႃႈ။ လႆႈလၢတ်ႈဝႃႈၼႆၵႂႃႇၼၼ်ႉ လႆႈလၢတ်ႈဝႃႈႁိုဝ်ၼႆ ႁဝ်းသလႃႇသိၼ်ႇသေလၢတ်ႈဝႃႈ ၼႃႇ ႁဝ်းတေပဵၼ်သထေးပၼ်ပိူၼ်ႈတူၺ်း ၼႃႇ ထွမ်ႇလီၼႃႇ ႁဝ်းတေပဵၼ်သထေးပၼ်ပိူၼ်ႈတူၺ်း ႁိုဝ်ႁဝ်းတေၼင်ႈတူၺ်းပိူၼ်ႈပဵၼ်သထေး။ ထွမ်ႇလီၵၼ်ၼႃႇ ႁဝ်းတေပဵၼ်သထေးပၼ်ပိူၼ်ႈတူၺ်းႁဝ်း ဢမ်ႇၼၼ်ၵေႃႈ ႁဝ်းတေၼင်ႈၼႆလႄႈ တူၺ်းပိူၼ်ႈပဵၼ်သထေးၼႆၼႃႇ။ သူၸဝ်ႈဢဝ်ၵႂႃႇဝူၼ်ႉလီလီၼႆ မၼ်းပဵၼ်ထၢတ်ႈႁႅင်းၸႂ်ဢၼ်ၼိုင်ႈၼႃႇ။ ယဝ်ႉၵေႃႈ သလႃႇသိၼ်ႇသေလႆႈလၢတ်ႈဝႆႉဝႃႈ ႁဵတ်းႁိုင်ၼၼ်ႉမၼ်းလီ ထွမ်ႇလီလီၶႃႈ ႁဵတ်းႁိုင်ၼၼ်ႉမၼ်းလီ ပေႃးလီယဝ်ႉ မၼ်းလီႁိုင် ထွမ်ႇလီၼႃႇ မၼ်းပဵၼ်ၶေႃႈဢၼ်လိုၵ်ႉလမ်ႇၵမ်ႇၽီႇၼႆႉၼႃႇ။ ႁဵတ်းႁိုင်ၼၼ်ႉမၼ်းလီ ပေႃးလီယဝ်ႉ မၼ်းလီႁိုင်ၼႆၶႃႈ ပီႈၼွင်ႉၶဝ်။ တၢင်းလီၼႆႉ ၵႃႈၸူဝ်ႈမၼ်းတေႁၼ်ဢၵျူဝ်းမၼ်းငၢႆႈၶႃႈ မၼ်းလူဝ်ႇႁဵတ်းႁိုင်ႁိုင်ၼႃႇ။ ပေႃးႁဵတ်းႁိုင်ႁိုင်ၼၼ်ႉမၼ်းလီၵေႃႈ ဢၼ်ၶၢဝ်းယၢမ်းဢၼ်ႁဝ်းႁဵတ်းႁိုင်ၼၼ်ႉ ႁဝ်းႁဵတ်းၵႃႈလွင်ႈလီ ပေႃးမၼ်းလီယဝ်ႉ မၼ်းလီႁိုင်ၼႆၶႃႈ ပီႈပီႈၼွင်ႉၼွင်ႉၶဝ်။ ပဵၼ်ၸိူင်ႉၼႆၶႃႈ ဢၼ်ဝႃႈႁဵတ်းႁိုင်ၼၼ်ႉမၼ်းလီ ပေႃးလီယဝ်ႉမၼ်းလီႁိုင်ၼႆ ၵူဝ်ပီႈၼွင်ႉႁဝ်းဝူၼ်ႉၵႂႃႇတၢင်ႇၽၢႆႇတၢင်ႇတၢင်းၵၼ်ၼေႃႈ။ ၼႆၶႃႈ။ ပေႃးၼၼ် ပီႈၼွင်ႉၶဝ်ၶႃႈၼႃႇ ႁဝ်းသလႃႇသိၼ်ႇသေ ၶဵၼ်ဝႆႉထႅင်ႈဝႃႈ ၽူႈလႂ် ၵေႃႉလႂ် ၽႂ်ၶႂ်ႈလႆႈ ပၵ်းၵဵမ်းဝၼ်းၵႃႇလတႆးၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပီၼႂ်းပီၼူၶမ်း ဢၼ်ပဵၼ်ပီမႂ်ႇ 2020 ၼႆႉၼႆၸိုင် ၵပ်းသိုပ်ႇမႃးလႆႈၶႃႈၼႃႇႁႃႉ။ ၵႃႈၶၼ်မၼ်းသမ်ႉ ၼိုင်ႈဢၼ်ၼႆႉ 60 ဝၢတ်ႇၵူၺ်းၼႆၶႃႈၼေႃႈ။ သမ်ႉၼႃႇ ယင်းၾရီးၵႃႈသူင်ႇမၼ်းထႅင်ႈၼႆၶႃႈၼေႃႈ။ သလႃႇၶူးမိူင်းလီၵေႃႈ ၼမ်ႉၸႂ်လီတႄႉ ဢၼ်ၼႆႉပဵၼ်သလႃႇၶူးမိူင်းလီ ႁဝ်းၶပ်ႉၶိုင်ႁဵတ်းဢွၵ်ႇမႃး ၸွမ်းၵၼ်သွင်ၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ပီၼႃႈႁဝ်းတေႁဵတ်းထိုင် တိူဝ်းတွၼ်းလႂ်ၼႆထႅင်ႈၼႃႇႁႃႉ။ ယဝ်ႉၵေႃႈ တွၼ်ႈတႃႇ ၶေႃႈဢၼ်တီႈႁဝ်းသလႃႇသိၼ်ႇသေ တေလၢတ်ႈသမ်ႉ ပဵၼ်လွင်ႈသင်ၼႆ ႁဝ်းသလႃႇသိၼ်ႇသေသမ်ႉ တေလၢတ်ႈဝႃႈ ႁဵတ်းၼႃႇ ဢၼ်ႁဝ်းသလႃႇသိၼ်ႇသေလၢတ်ႈၼၼ်ႉၼႆ လိူဝ်သေဝႃႈ ႁဵတ်းႁိုင်ၼၼ်ႉမၼ်းလီ ပေႃးလီယဝ်ႉမၼ်းလီႁိုင်ၼၼ်ႉၼႆၼႃႇ ပီႈၼွင်ႉၶဝ်။ ႁဝ်းသလႃႇသိၼ်ႇသေသမ်ႉ လႆႈလၢတ်ႈဝႃႈ ၼႃႇ လူလိၵ်ႈတႆး ၼႃႇ လူလိၵ်ႈတႆးၵေႃႈ လူလိၵ်ႈၼၼ်ႉၼႃႇ။ ထွမ်ႇၵႂၢမ်းတႆးၵေႃႈ တိုၵ်ႉမႃးၼင်ႈထွမ်ႇတေႃႈလဵဝ်ၼႆႉၼႃႇ။ လၢတ်ႈၽႃႇသႃႇတႆးၵေႃႈ ပဵၼ်ႁဝ်းသြႃႇသိၼ်သႄႇတိုၵ်ႉလၢတ်ႈ သိုဝ်ႉၶူဝ်းတႆးၼႃႇ။ ပေႃးၼၼ် လူလိၵ်ႈတႆး ထွမ်ႇၵႂၢမ်းတႆး လၢတ်ႈၽႃႇသႃႇတႆး သိုဝ်ႉၶူဝ်းတႆး ၸွႆႈလိူဝ်တႆး ၵမ်ႉထႅမ်တႆး ပၼ်ႁႅင်းတႆး တႆးၶိုတ်းၵၢပ်ႈပၢၼ်ဝႆး ၸွင်ႇပီႈၼွင်ႉၶဝ်ဝႃႈၼၼ်ဢေႃႈ။ တႆးႁဝ်းမေႃႁၵ်ႉၵၼ် တႆးၸူဝ်းၵၼ်ၶိုၼ်ႈယႂ်ႇမႂ်ႇသုင်ၼႆၶႃႈ။ ပေႃးၼၼ်ၼႃႇႁႃႉ ပီႈၼွင်ႉၶဝ် ၸွင်ႇႁၼ်လီၸွမ်း ဢၼ်ႁဝ်းသြႃႇသိၼ်သႄႇလၢတ်ႈၼႆႉ။ ဢၼ်ၼႆႉပဵၼ်လၢႆးၵၢၼ်သိၼ်သႄႇ ႁွင်ႉငၢႆႈငၢႆႈဝႃႈ ပုၵ်းတႆးတိုၼ်ႇ။ မိူဝ်ႈၼႆႉ ဝၼ်းထီႉ 18 လိူၼ် 1 ပီ 2020 ဢွၵ်ႇလၢႆးၵၢၼ်ၵူႈဝၼ်းၶႃႈဢေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း။ ၵေႃႉထၢမ်ပဵၼ်သြႃႇ ပူႇသြႃႇၶူးမိူင်းလီ ၵေႃႉတွပ်ႇမၼ်းသမ်ႉပဵၼ်ပူႇသြႃႇသိၼ်သႄႇၼႃႇၶႃႈၼေႃႈ။ ပႆႇမီးလၢၼ်ႁေၵေႃႉ ဢေႃႈ သိၼ်သႄႇတႄႉမီး ၶူးမိူင်းလီတႄႉမီးဢႃႈ ပႆႇမီးလၢၼ်ၵေႃႈႁွင်ႉပူႇဝႆႉၼင်ႇဢႃႈ ၼႃႇႁႃႉ။ ၵွပ်ႈပိူဝ်ႈမၼ်းထဝ်ႈ ၼႃႈမၼ်းထဝ်ႈ ဢၼ်ၸိူင်ႉႁိုဝ်ၼေႃႈ ၵေႃႈၸွမ်းသင်ႇၶႃႇရမၼ်း ႁႃႉ။ ထႅင်ႈဢိတ်း ပေႃးၽႂ်တၵ်ႉဢသၢၵ်ႈသိၼ်သႄႇမၢၼ်ႇၼႆႉ တေပၼ်ၶမ်းဝၢတ်ႇၼႃႇ တေပၼ်ၶမ်းဝၢတ်ႇၼႃႇ။ ပေႃးၽႂ်တၵ်ႉဢသၢၵ်ႈသိၼ်သႄႇမၢၼ်ႇၼႆႉ တေပၼ်ၶမ်းဝၢတ်ႇၼႃႇ။ ဝႆႉၼၼ်ႉၵွၼ်ႇၼႃႇ မၼ်းၼႆႉပႆႇလဵၼ်ႈတိူဝ်ႉၼႃႇ။ ပေႃးၽႂ်ၶႂ်ႈလႆႈၶမ်းဝၢတ်ႇၵေႃႈ ၸွမ်းလၢႆးၵၢၼ်သိၼ်သႄႇဝႆႉ။ သိၼ်သႄႇ ပေႃးၽႅဝ်ဝၼ်းၵိူတ်ႇမႃးတေ ပေႃးၽႂ်တၵ်ႉဢသၢၵ်ႈမၢၼ်ႇၼႆႉ တေပၼ်ၶမ်းဝၢတ်ႇၼႆႉ သိုဝ်ႉသၢႆၶေႃးၶမ်းမႃးယုၵ်ႉၼႄၵမ်းလဵဝ်ၼေႃႈ။ ၽႂ်တၵ်ႉလႆႈၼႆၵေႃႈ ဢဝ်ပၼ်ၵမ်းလဵဝ်ၼႃႇ။ ပေႃးၼၼ် မႅၼ်ႈတႃႁႂ်ႈၵူတ်းလၢႆႉ မႅၼ်ႈၸႂ်ႁႂ်ႈၵူတ်းသျႄးၼႃႇၶႃႈ ပီႈၼွင်ႉၶဝ်။ ၶႃႈႁဝ်း သိၼ်သႄႇပထဝီ ပထမဝိၸႆးၼႃႇၶႃႈၼေႃႈ။ ပႃးၸႂ်ထၢမ်လွင်ႈႁူင်းၸုၺ်ႉ ပေႇတၢင်ႇၵႃႇလႁႃႈထၢတ်ႈ ၵပ်းသိုပ်ႇသိၼ်သႄႇ 065-669-9363၊ 065-669-9363၊ 065-669-9363 ၼႃႇၶႃႈၼေႃႈ။ ယဝ်ႉၵေႃႈ ပေႃးႁၼ်ဝႃႈမီးၽွၼ်းလီ ၸွႆႈၵၼ်သျႄးႁႂ်ႈဢူၺ်းၵေႃႉႁဝ်းႁူႉၶႃႈလႄႈၼႃႇႁႃႉ။ မိူဝ်ႈၽုၵ်ႈ ၼႂ်းၶၢဝ်းယၢမ်း 7 မူင်းၵၢင်ၶိုၼ်းၼႃႇ ပီႈပီႈၼွင်ႉၼွင်ႉႁဝ်း ၶဝ်ႈမႃးထွမ်ႇတူၺ်း ႁဵတ်းၵေႃႉၵၼ်လႆႈထႅင်ႈ လႆႈတီႈ ႁဵတ်းၵေႃႉၵၼ်ထႅင်ႈလႆႈတီႈ ၼႂ်းလၢႆးၵၢၼ်သိၼ်သႄႇ ႁွင်ႉငၢႆႈငၢႆႈဝႃႈ ပုၵ်းတႆးတိုၼ်ႇၼႆၼႃႇၶႃႈၼေႃႈ။ ပေႃးဢမ်ႇတိုၼ်ႇတေႃႈလဵဝ် ယဝ်ႉမိူဝ်ႈလႂ်၊ ပေႃးဢမ်ႇၸႂ်ႈသူ ယဝ်ႉပဵၼ်ၽႂ်၊ ပေႃးဢမ်ႇၸႂ်ႈတီႈၼႆႈ ယဝ်ႉတီႈလႂ်။ သူပဵၼ်ၵေႃႉလဵဝ်ၵၼ်ၼၼ်ႉ တီႈတေႁဵတ်းလွင်ႈဢွင်ႇမၢၼ် ပၼ်တူဝ်ၸဝ်ႈၵဝ်ႇလႆႈ။ လိုၼ်းသုတ်း ဢၼ်လမ်ႇလွင်ႈသေပိူၼ်ႈ တွၼ်ႈတႃႇဝၼ်းမိူဝ်ႈၼႆႉၼၼ်ႉ ႁဝ်းသြႃႇသိၼ်သႄႇ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၼႃႇ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃးသေၵမ်း။ မႂ်ႇသုင်ၶႃႈ။ ၽိတ်ႈမွၵ်ႇ ၶူးမိူင်းလီ။ ၶူးမိူင်းလီဝႃႈ ႁဝ်းႁၵ်ႉသူၵၼ်ၼေႃႈ၊ ႁဝ်းႁၵ်ႉသူၼႃႇ။ ပီႈၼွင်ႉ ၾႅၼ်းၾႅၼ်း ဢၼ်ထွမ်ႇငိၼ်းလၢႆးၵၢၼ် သြႃႇသိၼ်သႄႇတင်းသဵင်ႈ ၵွပ်ႈသင်လႄႈ ႁဵတ်းလႆႈၼႆ သြႃႇသိၼ်သႄႇ တိုၵ်ႉသူတ်ႇၶႃႈၼႃႇ၊ ပႆႇမီးၵေႃႉႁၵ်ႉၼႃႇ၊ တိုၵ်ႉသူတ်ႇ လွတ်ႈလႅဝ်းဝႆႉၼႃႇ၊ ပႆႇမီးၵေႃႉႁၵ်ႉ။ ၽႂ်ၶႂ်ႈႁူႉၸၵ်းၵေႃႈ တွင်ႈတၵ်ႉၶဝ်ႈမႃးလႄႈ။ ၽိတ်ႈမွၵ်ႇ ၶူးမိူင်းလီၶႃႈ၊ ႁႂ်ႈၵေႃႉပီႈၼွင်ႉၶဝ်ၼမ်ဢႃႈ ၼႃႇႁႃႉ။ ၽိတ်ႈမွၵ်ႇ ၶူးမိူင်းလီ ၶဝ်ႈမႃးလၢတ်ႈလၢႆးၵၢၼ်ၶႃႈ၊ ၶဝ်ႈမႃးၼင်ႈတႅၼ်းတီႈသိၼ်သႄႇၵွၼ်ႇ ၼႃႇႁႃႉ။ ၽုၵ်ႈမႃးထွမ်ႇငိၼ်းၸွမ်းၵၼ်လႄႈ လွင်ႈဝၼ်း လွင်ႈလူဝၼ်း။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ၊ မိူဝ်ႈၽုၵ်ႈမႃးသိုပ်ႇထွမ်ႇထႅင်ႈ ဝၼ်းၵိူတ်ႇ ပဵၼ်ၵႃႈလႂ် ဝၼ်းၵိူတ်ႇ ဢၼ်တေသိုပ်ႇၵႂႃႇတၢင်းၼႃႈၶႃႈ။ တေလၢတ်ႈ ၸဵတ်းဝၼ်းထႅင်ႈ မႃးၵၼ်ၼမ်ၼမ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် သိုပ်ႇမႃးထွမ်ႇထႅင်ႈ။ ၸိူဝ်းထွမ်ႇယဝ်ႉၼႆၵေႃႈ ၶိုၼ်းလၢတ်ႈတႆးၵေႃႉ လၢတ်ႈၼႄတႆးၵေႃႉဝႃႈ ႁႂ်ႈတႆးၵေႃႉမႃးထွမ်ႇ။ ၸိူဝ်းပႆႇလႆႈထွမ်ႇၼႆၵေႃႈ မႃးပႂ်ႉထွမ်ႇၵၼ်ၼေႃႈ။ ၽိတ်ႈမွၵ်ႇ တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၵမ်းၼႆႉ မႃးသိုပ်ႇထွမ်ႇလွင်ႈတူဝ်ၼပ်ႉၶႃႈၼေႃႈ၊ လွင်ႈတူဝ်ၼပ်ႉ။ လွင်ႈထၢတ်ႈတူဝ်ၼပ်ႉၶႃႈ။ ပေႃႈမႄႈပီႈၼွင်ႉၶဝ် တေသိုပ်ႇဢၢၼ်ႇလွင်ႈႁႅင်းထၢတ်ႈတူဝ်ၼပ်ႉ။ တူဝ်ၼပ်ႉ ပွင်ႇဝႃႈသင် ပွင်ႇဝႃႈၸိူင်ႉႁိုဝ်။ ယဝ်ႉၵေႃႈ ၵွပ်ႈပိူဝ်ႈႁဝ်းယူႇၵပ်း ယူႇၸွမ်းမၼ်းၼႃႇ၊ တူဝ်ၼပ်ႉတေႃႈလဵဝ်ၼႆႉ ႁဝ်းယူႇၵပ်းမၼ်း ယူႇၸွမ်းမၼ်းၼႃႇ။ ဢဝ်ၸပ်းတူဝ်ဝႆႉတႃႇသေႇၶႃႈ။ ထိၼ်း ၶႂ်ႈလႆႈဝႃႈ။ ဢေႃႈၶႃႈ ၶႂ်ႈလႆႈ ပႅၵ်ႉၵတိင်ႇ ပတိထိၼ်းၵေႃႈ သင်ႇၶဝ်ႈမႃးလႆႈၶႃႈၼႃႈ။ ၵေႃႈ မိူဝ်ႈလဵဝ်တႄႉ တေဢုပ်ႇလွင်ႈတူဝ်ၼပ်ႉၵွၼ်ႇၶႃႈ။ ၶၢဝ်းယၢမ်းတေႃႈလဵဝ်ၵေႃႈ ၵမ်းမၼ်းတေတဵမ်ၶၢဝ်းယၢမ်းၶႃႈ။ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈၵႂႃႇ ၼိုင်ႈဝၼ်း ၼိုင်ႈၵူႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထိုင်ၵူႈ 16 ဢေႃႈၶႃႈ။ မႃးထိုင် 16 ၶႃႈ ပေႃႈမႄႈပီႈၼွင်ႉၶဝ်။ တူဝ်ၼိုင်ႈၼႃႇ ပွင်ႇဝႃႈ တႃဝၼ်း၊ တူဝ်ၼိုင်ႈ ပွင်ႇဝႃႈ ၵူၼ်းလူင်၊ ပွင်ႇဝႃႈ ၽူႈၼမ်း၊ ပွင်ႇဝႃႈ ၽူႈဢွၼ်ႁူဝ်။ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉတီႈပွင်ႇမၼ်း လႄႈ တီႈမႃးမၼ်း။ တူဝ်ၼိုင်ႈၵေႃႈ ပွင်ႇဝႃႈ တႃဝၼ်းၼၼ်ႉၶႃႈ။ ၵမ်းၼႆႉ ပေႃႈမႄႈပီႈၼွင်ႉၶဝ် လႆႈႁူႉတီႈပွင်ႇမၼ်းယဝ်ႉၼႆၵေႃႈ ဢဝ်ၵႂႃႇၸႂ်ႉပဵၼ်ၽွၼ်းလီ တီႈသၢင်ႇၵႄႇၵေႃႈလႆႈ တီႈၵႃးၵေႃႈလႆႈၼႃႇ၊ လူတ်ႉၶိူင်ႈၵေႃႈလႆႈ လူတ်ႉယူၼ်းၵေႃႈလႆႈ၊ မၢႆႁိူၼ်းၵေႃႈလႆႈ မၢႆၽူင်းၵေႃႈလႆႈၶႃႈ။ ၵမ်းၼႆႉ ဢဝ်မႃးၸႂ်ႉတီႈလႂ်ၵေႃႈလႆႈ ပေႃးဝႃႈမၼ်းပဵၼ်တူဝ်လီၼႆၼႃႇ ၸႂ်ႉၼႂ်းၵၢၼ်ပၢႆးမၢၵ်ႈမီးႁဝ်း ၵူႈလွင်ႈလွင်ႈ ၵေႃႈတေပၼ်ၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၶဝ်။ တူဝ်ၼိုင်ႈ ပွင်ႇဝႃႈ ပဵၼ်ထီႉၼိုင်ႈၼႃႇ ပဵၼ်ထီႉၼိုင်ႈ ပဵၼ်သၢႆလႅင်း မိူၼ်ၼင်ႇတႃဝၼ်း။ ၵူၼ်းၸႂ်ႉတူဝ်ၼိုင်ႈၵေႃႈ တေမီးတၢင်းဝႆး တၢင်းလႅတ်းၼႃႇ မီးသၢႆလႅင်း မိူၼ်ၼင်ႇတႃဝၼ်း။ ၵမ်းၼႆႉ တူဝ်ႁူၵ်း ပွင်ႇဝႃႈ လွင်ႈတၢင်းၵျေႃႇ တၢင်းပျေႃႇ တၢင်းသိူဝ်း လွင်ႈတႆႇ တွႆႇတိင်ႇ လဵတ်းတိင်ႇ ႁွင်ႉၵႂၢမ်း ပဝ်ႇပီႇ ပၢႆးမွၼ်းတင်းသဵင်ႈၼၼ်ႉ ပဵၼ်တူဝ်ႁူၵ်း။ တူဝ်ႁူၵ်းၼႆႉ လိူဝ်သေပၢႆးမွၼ်းတင်းသဵင်ႈယဝ်ႉၵေႃႈ ပၼ်ၽၢႆႇတၢင်းႁၵ်ႉ ၵႆႉဢုပ်ႇ ၵႆႉလၢတ်ႈ ၵႆႉယုမ်ႉ ၵႆႉၶူဝ် မေႃပျၢၵ်ႈ မေႃႁွင်ႉၵႂၢမ်း မေႃတႅမ်ႈဝွၵ်း တႅမ်ႈၸိူင်း ပဵၼ်တူဝ်ႁူၵ်းၶႃႈ။ တူဝ်ႁူၵ်း ပွင်ႇထႅင်ႈဝႃႈ ပဵၼ်တူဝ်ပၼ်ငိုၼ်းၶႃႈ၊ ပဵၼ်တူဝ်မီးငိုၼ်း၊ တူဝ်ပၼ်တၢင်းၵျေႃႇသိူဝ်းၸႂ်လႄႈ ပၼ်တၢင်းမီးငိုၼ်း။ ပေႃးဝႃႈ သိုဝ်ႉမၢႆၽူင်းၼႆ လူဝ်ႇလႆႈပႃးႁူၵ်းၼိုင်ႈတူဝ်ၼႆ မၢင်ၵေႃႉယင်းဝႃႈၸိူင်ႉၼၼ်ၶႃႈ။ ႁဵတ်းသင်လႄႈ လူဝ်ႇပႃးႁူၵ်းၼိုင်ႈတူဝ်ၼႆ ၵွပ်ႈပိူဝ်ႈဝႃႈ ပေႃးသိုဝ်ႉယဝ်ႉၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်ၼႆၶႃႈ။ ပေႃးဝႃႈ မၢႆၽူင်းၽႂ် ဢမ်ႇပႃးႁူၵ်းၼႆၵေႃႈ မၼ်းတေဢမ်ႇမီးလွင်ႈၵျေႃႇသိူဝ်းၸႂ်ၼႆၶႃႈၼေႃႈ။ ပေႃးဝႃႈပဵၼ်ၵူၼ်းပျၢၵ်ႈၼႆၵေႃႈ လူဝ်ႇမီးတူဝ်ႁူၵ်းၼမ်ဢိတ်းၼိုင်ႈၼႃႇ။ မၼ်းတေပဵၼ်ၵူၼ်းဢုပ်ႇဢုပ်ႇပျၢၵ်ႈပျၢၵ်ႈၼႃႇ၊ ၵူၼ်းဢုပ်ႇၵူၼ်းပျၢၵ်ႈၼၼ်ႉၼႃႇၼေႃႈ၊ ၵူၼ်းႁုၼ်ႉၵူၼ်းၶူဝ် ၵူၼ်းပျေႃႇၵူၼ်းမူၼ်ႈၼႆႉ လူဝ်ႇမီးႁူၵ်းၼမ်ၼမ်။ ပေႃးတူဝ်ႁူၵ်းၼႆႉ ပၼ်တၢင်းၵျေႃႇသိူဝ်းၸႂ် လႄႈ ပၼ်လွင်ႈမီးငိုၼ်းၸွမ်း လႄႈ ပၼ်တၢင်းၵျေႃႇသိူဝ်းၸႂ်ၸွမ်းၼႃႇၶႃႈ။ ယူႇတီႈလႂ်ၼႆဝႃႈ။ လၢတ်ႈမႃးတီႈ ယူႇတီႈလႂ်။ ၸဝ်ႈပူႇယူႇတီႈလႂ်ၶႃႈ။ ၸဝ်ႈပူႇယူႇၵဵင်းမႆႇၶႃႈ၊ ယူႇတၢင်းလင်ဝတ်ႉပႃႇပဝ်ႉၶႃႈ။ ဢၼ်ၼႆႉ ပူႇသြႃႇမိူင်းလီၶႃႈၼေႃႈ၊ ပူႇသြႃႇမိူင်းလီ။ တူဝ်ႁူၵ်း 61 ၶႃႈ။ ၵူၼ်းဢၼ်ၸႂ်ႉ 61 ဢမ်ႇၼၼ်ၵေႃႈ 16 ၼႆႉၼႃႇ ပဵၼ်ၵူၼ်းဢၼ်မီးတၢင်းဝူၼ်ႉလီ မီးပၵ်းပိူင်လီ မီးၸီးၵၢၼ်းလီ ပဵၼ်ၵူၼ်းမေႃဝူၼ်ႉ ဢၼ်ယူႇၼႂ်းပၵ်းပိူင် ယူႇၼႂ်းၶွပ်ႇ ၸီးၵၢၼ်းပၵ်းပိူင်လီ ပဵၼ်ၵူၼ်းမေႃဝၢင်းၽႅၼ်လွင်ႈၵၢၼ်ငိုၼ်း မေႃဝၢင်းၽႅၼ်လွင်ႈၵၢၼ်ငၢၼ်း မေႃဝၢင်းၽႅၼ်လွင်ႈၼႃႈႁိူၼ်းတႃယေး ပဵၼ်ၵူၼ်းမေႃဝၢင်းၽႅၼ်လွင်ႈၽဝၸၢတ်ႈပၢၼ် တႃႇတေတႄႇၼႃႈႁိူၼ်းၸွမ်းၽႂ်။ သင်ပဵၼ်မၢဝ်ႇၵေႃႈ တေလိူၵ်ႈ မေႃလိူၵ်ႈၵူၼ်းယိင်း တႃႇတေမႃးပဵၼ်မႄႈၵူၼ်းၼၼ်ႉၼႃႇ တႃႇတေမႃးပဵၼ်မေးၼၼ်ႉ။ ပေႃးပဵၼ်ၵူၼ်းယိင်းၵေႃႈ တေမေႃလိူၵ်ႈၽူႈၸၢႆး ၵေႃႉတေမႃးပဵၼ်ၸဝ်ႈၽူဝ် ႁူဝ်ၼႃႈႁိူၼ်း တေမေႃလိူၵ်ႈ။ ပေႃးၵူၼ်းယိင်းၸႂ်ႉ တေမေႃလိူၵ်ႈၵူၼ်းၸၢႆး ဢၼ်ပဵၼ်ၵူၼ်းၸၢႆးလီ မီးၼမ်ႉၵတ်ႉ မေႃႁႃငိုၼ်း မီးပိင်ႇၺႃႇ ၸႂ်လီ မီးမဵတ်ႉတႃႇ မေႃႁၵ်ႉပီႈႁၵ်ႉၼွင်ႉ ႁၵ်ႉပေႃႈႁၵ်ႉမႄႈ ႁၵ်ႉၵူၼ်းၼႂ်းၼွၵ်ႈႁေႃတေႃႇႁိူၼ်း ၸိူဝ်းၼႆႉၶႃႈ။ ပေႃးပဵၼ်ၵူၼ်းယိင်းၸႂ်ႉၼႆၵေႃႈ မၼ်းတေမေႃတူၺ်းပိူၼ်ႈ မေႃလိူၵ်ႈၼႃႈႁိူၼ်း တႃႇတေတႄႇၸွမ်းၼႆၶႃႈၼေႃႈ။ ပေႃးဝႃႈတႄႇယဝ်ႉ မီးၽူဝ်ယဝ်ႉ မီးမေးယဝ်ႉၼႆၵေႃႈ ပဵၼ်ၵူၼ်းဢၼ်မီးပၵ်းပိူင်လီ မီးပၵ်းမီးပိူင် ၼႂ်းၼႃႈႁေႃတေႃႇႁိူၼ်း ပဵၼ်ၵူၼ်းၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်းၼႆၶႃႈ။ ထႅင်ႈၶေႃႈၵေႃႈဝႃႈ ပဵၼ်ၵူၼ်းၶီႈထီႇၼႆၵေႃႈဝႃႈလႆႈၼႃႇ ၵေႃႈဝႃႈႁၵ်ႉငိုၼ်းၼႃႇ။ ပေႃးလႆႈငိုၼ်းမႃး မၼ်းဢမ်ႇလႃႈလီႈၸၢႆႇၶႃႈ။ ပဵၼ်ၵူၼ်းဢၼ်မေႃပႅင်းၵိၼ်ပႅင်းၸၢႆႇ ဢမ်ႇလႃႈလီႈၸၢႆႇၶႃႈၼႃႇ။ ပဵၼ်ၵူၼ်းႁၵ်ႉငိုၼ်း ပဵၼ်ၵူၼ်းမေႃၵဵပ်းငိုၼ်းႁွမ်ငိုၼ်း ပဵၼ်ၵူၼ်းမေႃဝၢင်းၽႅၼ်ၶၢဝ်းယၢဝ်း တႃႇၸၢတ်ႈပၢၼ်ၵူၼ်းႁဝ်း ပေႃးထဝ်ႈမႃး တေလႆႈယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် လႄႈ မၼ်းမေႃဝၢင်းၽႅၼ်ဝႆႉ ၶၢဝ်းယၢဝ်း။ ပေႃးၽႂ်ၸႂ်ႉ 1661 ၼႆႉ ၽူႈယႂ်ႇၵူၼ်းလူင် တမ်းၸႂ်ၼႆၶႃႈ။ ၽူႈယႂ်ႇၵူၼ်းလူင်တမ်းၸႂ် ပိူၼ်ႈယုမ်ႇယမ်ၼႃႇ ဝႃႈၵူၼ်းၵူၼ်းၼႆႉ ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ ပဵၼ်ၵူၼ်းမီး မေႃဝၢင်းၽႅၼ်ၼႆၶႃႈၼေႃႈ။ ပဵၼ်ၵူၼ်းမီးၼမ်ႉၸႂ် မေႃဝၢင်းၽႅၼ် မီးဢၵျၢင်ႉတၢင်းယၢမ်ႈလီ။ ဢၼ်ၵူၼ်းၸႂ်ႉ 1661 ၼႆႉ လွင်ႈၽိတ်းလွင်ႈပိူင်ႈ ပၵ်းပိူင်ဝႃႈ ၵူတ်းမၢႆဝႃႈ ၸိူဝ်းၼႆႉ မၼ်းၵူဝ်ႁႂ်ႈပိူၼ်ႈၼႆဝႃႈ။ လွင်ႈတႃႇတေႁဵတ်းၽိတ်း ပၵ်းပိူင်ႁႃႉ ၵူတ်းမၢႆႁႃႉ ၸိူဝ်းၼႆႉ မၼ်းၵူဝ်ႁႂ်ႈပိူၼ်ႈ။ ပေႃးၵူၼ်းဢၼ်မီးတူဝ်ၼပ်ႉ 6116 ၼႆႉ မၼ်းတိုၼ်းဢမ်ႇႁဵတ်းၽိတ်းၼႃႇ၊ မၼ်းသတိဝႆႉတႃႇသေႇၼႃႇၶႃႈ။ လွင်ႈတႃႇတေၽိတ်းပၵ်းပိူင် ဢမ်ႇၼၼ်ၵေႃႈ ၵူတ်းမၢႆၼႆႉ မၼ်းသတိဝႆႉတႃႇသေႇၼႃႇၶႃႈ။ ယဝ်ႉၵေႃႈ ၵူၼ်းဢၼ်ၸႂ်ႉ 6116 ၼႆႉ ပဵၼ်ၵူၼ်းဝူၼ်ႉ လွင်ႈဝၢင်းၽႅၼ် တႃႇမၢၵ်ႈမီး တႃႇၵၢၼ်ငၢၼ်း တႃႇၼႃႈႁိူၼ်း တႃႇတၢင်းႁၵ်ႉ ပဵၼ်တူဝ်ၼပ်ႉၵူႈဢၼ်တီႈလီႁၵ်ႉတႄႉတႄႉၼႆၶႃႈၼေႃႈ။ ၽႂ်လႂ်ၸႂ်ႉတူဝ်ၼပ်ႉ 1661 ၼႆႉ ၼႃႈၵၢၼ်ဢွင်ႇမၢၼ်ၵူႈလွင်ႈလွင်ႈၼႆၶႃႈ။ ၼႃႈၵၢၼ်ဢွင်ႇမၢၼ်ၵူႈလွင်ႈလွင်ႈ ဢမ်ႇဝႃႈၼႃႈၵၢၼ်တၢင်းငၢၼ်း ၽၢႆႇၵၢၼ်ငိုၼ်း ၽၢႆႇဝၢင်းၽႅၼ် ၽၢႆႇၵႃႉၶၢႆ ၽၢႆႇတၢင်းႁၵ်ႉ မၼ်းပဵၼ်ၽူႈဢွင်ႇမၢၼ်တႄႉတႄႉၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈလီထႅင်ႈၶေႃႈၵေႃႈ ၵူၼ်းၸႂ်ႉတူဝ်ၼပ်ႉ 1661 ၼႆႉ ဢမ်ႇလႆႈႁိူဝ်ႉ ဢမ်ႇလႆႈယၢပ်ႇ ဢမ်ႇမီးလွင်ႈၵၢၼ်ၼၵ်းၼႃပႃးပၢင်ႈသင် ၵေႃႈလႆႈငိုၼ်းမႃးငၢႆႈငၢႆႈ လႆႈလၢႆးလႆႈမႃးငၢႆႈငၢႆႈလီလီ။ မိူၼ်ၼင်ႇဝႃႈ မီးတူဝ်ၼပ်ႉလီၵေႃႈ ႁႃငိုၼ်းငၢႆႈ ဢၼ်ဝႃႈၼၼ်ႉၶႃႈ ၼႆၶႃႈၼေႃႈ။ ၼႂ်းၽၢႆႇတၢင်းႁၵ်ႉ တေပဵၼ်ၵူၼ်းႁၵ်ႉ ၵူၼ်းမီးဢႃႇယုဢိတ်းၼိုင်ႈၼႆၶႃႈ။ ၼႂ်းၽၢႆႇတၢင်းႁၵ်ႉၼႆႉ တေလိူၵ်ႈၵူၼ်းဢၼ်မီးဢႃႇယုယႂ်ႇၵႂႃႇႁဝ်း။ သင်ပဵၼ်ၵူၼ်းၸၢႆးၵေႃႈ တေလိူၵ်ႈၵူၼ်းယိင်းဢၼ်မီးၵၢၼ်ႁဵၼ်းသုင် လႄႈ မီးထႃႇၼၵၢၼ်ငိုၼ်းသုင်ၼႃႇ ပဵၼ်ၵူၼ်းမၢၵ်ႈၵူၼ်းမီးဢိတ်းၼိုင်ႈ ပဵၼ်ၵူၼ်းမေႃႁဵတ်း မေႃႁဵတ်းၼႃႈႁိူၼ်းတႃယေး ၶႅမ်ႉၶႅမ်ႉ ၸင်ႇၵွႆႈမင်ႇၵလႃႇသွင်ႇၸွမ်းၼႆၶႃႈၼႃႇ။ သင်ပဵၼ်မႄႈယိင်းၵေႃႈ တေလိူၵ်ႈၵူၼ်းၸၢႆးဢႃႇယုယႂ်ႇ ၵွပ်ႈပိူဝ်ႈဝႃႈ ၵူၼ်းၸၢႆးဢႃႇယုယႂ်ႇ မီးၵၢၼ်မၢၵ်ႈမီး မီးၵၢၼ်ပၢႆးမၢၵ်ႈမီးယူႇယဝ်ႉ မီးႁိူၼ်းယဝ်ႉ မီးၵၢၼ်ငၢၼ်းဢၼ်လဵင်ႉလႆႈလုၵ်ႈယိင်းပိူၼ်ႈယဝ်ႉၼႆ ၶဝ်တေလိူၵ်ႈၸိူင်ႉၼၼ်ၼႆၶႃႈ။ ၵူၼ်းဢၼ် ပေႃးၽူႈယိင်းၸႂ်ႉၵေႃႈလီ ၽူႈၸၢႆးၸႂ်ႉၵေႃႈလီၼႆၶႃႈၼေႃႈ မၼ်းတေလိူၵ်ႈသင်ထုၵ်ႇ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 1661 ၼႆႉ မေႃ ၵိုင်ႇဢၢပ်ႈတင်းၼႃႈၵၢၼ်တႃငၢၼ်း တီႈတိူင်ႇပၢင်ႇ ဢမ်ႇၼၼ်ၵေႃႈ ၵူၼ်းဢၼ်ၼၵ်ႉဝိၸႃႇၵၢၼ်ၼႆၶႃႈၼႃႇ ၽၢႆႇတဵၵ်းပၢၼ်ႇပိင်ႇၺႃႇသိၼ်ႇၶဝ် လွင်ႈႁဵတ်းဝၢင်းၽႅၼ် ယဝ်ႉၵေႃႈထတ်းသၢင် ၵူၼ်းဢွၵ်ႇပၵ်းပိူင်ၼႃႇ ၽၢႆႇၵၢၼ်ငိုၼ်း ၵူၼ်းယိပ်းငိုၼ်း ၽၢႆႇၵၢၼ်ငိုၼ်း ၸရၢင်းၵၢၼ်ငိုၼ်း ဢမ်ႇၼၼ်ၵေႃႈ ပၢႆးမၢၵ်ႈမီး ဢၼ်လူဝ်ႇမုၼ်ငိုၼ်း လူင်းတိုၼ်းလူင်းဢလၢင်း ၽၢႆႇၼပ်ႉ ၽၢႆႇတွၵ်ႇ ၸိူဝ်းၼႆႉ လႆႈလီတႄႉတႄႉၼႆၶႃႈၼေႃႈ။ ဢၼ်ၼႆႉပဵၼ် ၼႂ်းၽိုၼ်ပေႇၽိုၼ်ၵျၢမ်းတႅမ်ႈဝႆႉၶႃႈ။ ဢၢၼ်ႇၸွမ်းဢၼ်ၼႂ်းၽိုၼ်ပေႇၽိုၼ်ၵျၢမ်းတႅမ်ႈဝႆႉဝႃႈ ပေႃးၽႂ်ၸႂ်ႉတူဝ်ၼပ်ႉ 1661 ၼႆႉ မၼ်းလီၵူႈလွင်ႈလွင်ႈၼႃႇ။ လီၵူႈၽၢႆႇၽၢႆႇ လွင်ႈတၢင်းႁၵ်ႉၵေႃႈလီ လွင်ႈၽၢႆႇငိုၼ်းၵေႃႈလီ။ ၵမ်းၼႆႉ ၶႃႈတေမႃးတူၺ်း ပီႈၼွင်ႉၸိူဝ်းဢၼ်သျႄးယဝ်ႉၼႆၶႃႈၼေႃႈ။ သႅင်လီ သႅင်ၶဵဝ်ၼႆၶႃႈၼေႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ တူၺ်းပၼ်ဢိတ်းၼိုင်ႈၼႆၶႃႈ။ 098 927 01 ၶႃႈ တေႃႇၶႃႈ 0216 ဢၼ်ၼႆႉမၼ်းလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈၼႃႇ။ 098 927 0126 မၼ်းၵႂႃႇလူႉပႅတ်ႈ 700221 ၶႃႈ။ မၼ်းလူႉပႅတ်ႈသၢမ်ၵူႈၶႃႈ။ ၵူႈထီႉၼိုင်ႈၼႆႉ 70 ဢၼ်ၼႆႉၵေႃႈလူႉၶႃႈ။ ၵူႈထီႉသွင်ၵေႃႈ 02 ဢၼ်ၼႆႉၵေႃႈလူႉၶႃႈ။ ၵူႈထီႉသၢမ်ၵေႃႈ 21 ဢၼ်ၼႆႉၵေႃႈလူႉၶႃႈၼေႃႈ။ လူႉၵႂႃႇသၢမ်ၵူႈၶႃႈ။ မၼ်းလူႉၵႂႃႇ မၼ်းၵႂႃႇထႅင်ႈဢမ်ႇလႆႈဢႃႈၶႃႈ။ ဢမ်ႇလီၸႂ်ႉၶႃႈ ၸိူင်ႉၼႆ ဢမ်ႇလီၸႂ်ႉ။ လႅၵ်ႈႁႂ်ႈၵၼ်ၼႃႇ လႅၵ်ႈႁႂ်ႈၵၼ်။ ယဝ်ႉၵေႃႈ ထႅင်ႈၵေႃႉ ဢၼ်ၼႆႉၸွင်ႇလီၶႃႈၼႃႇႁႃႉ 082 428 694 လီတႄႉတႄႉၶႃႈ လီတႄႉတႄႉၶႃႈ။ ယဝ်ႉၵေႃႈ ထႅင်ႈၵေႃႉၶႃႈ 061 597 8786 ၵေႃႈ ဢၼ်ၼႆႉၵေႃႈ လီတႄႉတႄႉၶႃႈၼေႃႈ။ ၶႃႈလႆႈပတိထိၼ်းၼႆၶႃႈဢေႃႈ။ ၶႃႈလႆႈၵေႃႈလႆႈဢေႃႈ ၵပ်းသိုပ်ႇမႃးတီႈ မၢႆၾူၼ်း 088 789 6916 ၶႃႈၼႃႈ တေသူင်ႇပၼ်ၼႃႈ။ ပေႃးဝႃႈယူႇတၢင်ႇတီႈၵေႃႈ သူင်ႇပၼ်ၶႃႈၼေႃႈ။ ပေႃးယူႇၵဵင်းမႆႇၵေႃႈ မႃးဢဝ်ၵေႃႉလဵဝ်ၶႃႈၼေႃႈ။ 088 789 6916 ၼႆၶႃႈၼေႃႈ။ 088 789 6916 ၼႆၶႃႈ။ ၵပ်းသိုပ်ႇမႃးတီႈၼႆႈၶႃႈၼႃႈ။ ပေႃးဝႃႈတေသူင်ႇပၢႆသၼီးၼႆၵေႃႈ တေလႆႈယွၼ်းတီႈယူႇၵၼ်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၶႅမ်ႉဢေႃႈၶႃႈ တူၺ်းပၼ်ဢိတ်းၼိုင်ႈၶႃႈ တူၺ်းမိူဝ်ႈၵႆႈဢေႃႈၶႃႈ 061 597 87 ၼႃႈ 78786 ၶႅမ်ႉၶႃႈ။ တီႈပွင်ႇမၼ်းၵေႃႈ 159 ၼႆႉ မီးပႃႇရမီႇ မီးဢမ်းၼၢတ်ႈၼႆၶႃႈၼေႃႈ။ 61 တႄႉ တိုၵ်ႉလၢတ်ႈယဝ်ႉၵႂႃႇၼႃႇၼႃႇၼေႃႈ။ 61 လီၵူႈမဵဝ်း။ 159 ၼႆႉ မီးပႃႇရမီႇ မီးဢမ်းၼၢတ်ႈၼႆၶႃႈ။ 7887 ၼႆႉ ပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ပီႈယႂ်ႇပိူၼ်ႈ ပဵၼ်ၵူၼ်းမီးငိုၼ်း မီးဢမ်းၼၢတ်ႈ မီးပႃႇရမီႇ မီးငိုၼ်းၼမ် ဢၵျၢမ်ႇယႂ်ႇ တၢင်းႁဵတ်းယႂ်ႇ ၸႂ်ၵႂၢင်ႈ ၸႂ်ယႂ်ႇၸႂ်ၵႂၢင်ႈၶႃႈ။ ဢေႃႈ 7887 ၶႃႈၼေႃႈ။ 8668 ၵေႃႈ လႆႈငိုၼ်းငၢႆႈၶႃႈ လႆႈငိုၼ်းငၢႆႈ လႆႈငိုၼ်းလီၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးလႆႈငိုၼ်းၼႆၵေႃႈ တေလႆႈၼမ်ၶႃႈ။ ဢေႃႈ ပေႃးဝႃႈ 7887 ၼႆႉ ပေႃးလႆႈမႃးၵေႃႈ လႆႈၵမ်ႈၼမ်ၶႃႈၼေႃႈ။ ပဵၼ်ၵူၼ်းယိပ်းငိုၼ်းၼမ် လႆႈငိုၼ်းၵမ်ႈၼမ်ၼမ်ၶႃႈ။ ယဝ်ႉၵေႃႈ 0805454692 ၼႆၶႃႈ။ သုၼ်မၼ်းၼမ်ၼႃႇၶႃႈ ပေႃႈမႄႈပီႈၼွင်ႉၶဝ် ပေႃးၵႂႃႇသိုဝ်ႉမႂ်ႇ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈ။ ပေႃးသုၼ်မၼ်းမီးတူဝ်လဵဝ်ၼႆႉ ၸင်ႇၵွႆႈဝႃႈလီၶႃႈ။ ပေႃးသုၼ်မၼ်းလိူဝ်တူဝ်တႄႉ မၼ်းဢမ်ႇလီၶႃႈၼေႃႈ။ ၵွပ်ႈဝႃႈ သုၼ်ၼႆႉ မၼ်းပၼ်ၽွၼ်းလီတီႈၵူၼ်းႁဝ်းၼႃႇ။ သုၼ်ၼႆႉ မၼ်းတေႁဵတ်းႁႂ်ႈပဵၼ်ယေႃးၵႃႇ ပဵၼ်ၵိၼ်ႇသႃႇၼႃႇ ပဵၼ်မရဵင်းၼႆႉၶႃႈ ပီႈၼွင်ႉ ပဵၼ်မရဵင်းၼႃႇ ပဵၼ်ယေႃးၵႃႇၼမ်ၶႃႈ။ ပေႃးမီးသုၼ်ၼမ်ၵေႃႈ ပဵၼ်ယေႃးၵႃႇၼမ်ၶႃႈၼေႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ပေႃးၶႂ်ႈထၢမ်ၵေႃႈ ထၢမ်မႃးလႆႈၶႃႈ။ ၵိုတ်းထႅင်ႈယူႇ 5 မိၼိတ်ႉၶႃႈၼေႃႈ၊ ၵိုတ်းထႅင်ႈ 5 မိၼိတ်ႉ၊ 5 မိၼိတ်ႉ တေတၼ်းတူၺ်းလႆႈလၢႆၵေႃႉလၢႆၸဝ်ႈၶႃႈ။ ပေႃးၶႂ်ႈထၢမ်ၵေႃႈ ထၢမ်ၶဝ်ႈမႃးၶႃႈၼႃႈ။ ၵူၼ်းဢၼ်မီးၸႂ်ၶႂ်ႈထၢမ်ဝႃႈ ၸွင်ႇမၼ်းလီၶႃႈၼႆၼႃႈ။ မၢႆၾူၼ်းၶႃႈၼႆႉ ၸွင်ႇမၼ်းလီၶႃႈ။ 099 197 1726။ ဢၼ်ၼႆႉမီး 72 ၶႃႈ၊ 72 ၼႆႉ မၼ်းမီးငိုၼ်းၶႃႈၼေႃႈ၊ 72 ၼႆႉ ပေႃးလႆႈငိုၼ်းမႃးၵေႃႈ သဵင်ႈဝႆးၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပႅတ်ႈႁႄၼႃႇ။ ယဝ်ႉၵေႃႈ ပေႃးၶႂ်ႈမီးငိုၼ်းၵေႃႈ လူဝ်ႇ ပေႃးၶႂ်ႈမီးငိုၼ်းၼႃႇ လူဝ်ႇႁႃသိုဝ်ႉတူဝ်မီးငိုၼ်းမၼ်း။ တူဝ်မီးငိုၼ်းၼၼ်ႉ မီးယူႇ မိူဝ်ႈၼႆႉၵေႃႈ ၶႃႈတႅမ်ႈလူင်းၵႂႃႇၼၼ်ႉ မီးၼမ်ၸႃႉ 8289 ၼႃႇ၊ 8289 မီးငိုၼ်းၼမ်ၶႃႈ။ 8789 ဢၼ်ၼႆႉၵေႃႈ မီးငိုၼ်းၼမ်ၶႃႈ။ 8789၊ 428 789 ၼၼ်ႉၵေႃႈ မီးငိုၼ်းၼမ်ၶႃႈၼေႃႈ။ 7824 ၼၼ်ႉၵေႃႈ မီးငိုၼ်းၼမ်ၶႃႈ။ ဢေႃႈ ပဵၼ်တူဝ်မီးငိုၼ်းၼမ်။ မီးဝေႇလႃႇ 3 ၼႃးထီး။ ပေႃးဝႃႈ ၶႂ်ႈႁႂ်ႈတူဝ်မီးငိုၼ်းမၼ်းၼမ်ၼမ်ၼႆ လူဝ်ႇလိူၵ်ႈပႃးတူဝ်မီးငိုၼ်း ပေႃးၵႂႃႇသိုဝ်ႉ ပေႃးဢမ်ႇပႃးတူဝ်မီးငိုၼ်း ယႃႇပေဢဝ်။ 1551 ၼႆႉၵေႃႈ တူဝ်မီးငိုၼ်းၶႃႈ။ 3663 ဢၼ်ၼႆႉၵေႃႈ မီးငိုၼ်းၶႃႈ။ 7887 ၼႃႇ ဢၼ်ၼႆႉၵေႃႈ မီးငိုၼ်းၶႃႈ။ 2442 ၼႆႉ တၢင်းႁၵ်ႉလီ ငိုၼ်းလီ ၼႆႉၵေႃႈ မီးငိုၼ်းၶႃႈၼေႃႈ။ 4664 ၼႆႉၵေႃႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ယဝ်ႉၵေႃႈ မီးငိုၼ်း။ 5665 မေႃဝၢင်းၽႅၼ် လၢႆလွင်ႈလၢႆတၢင်း မေႃႁႃငိုၼ်း လၢႆလွင်ႈလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ် ၼႆႉၵေႃႈ ပဵၼ်တူဝ်မီးငိုၼ်းၶႃႈ။ ယဝ်ႉၵေႃႈ 09884428696 ဢၼ်ၼႆႉလီၶႃႈၼႃႇ လီၶႃႈ။ ဢၼ်ၼႆႉၸိုဝ်ႈဝႃႈ ၸၢႆးတႆးၼႆၶႃႈၼေႃႈ။ ဢၼ်ၼႆႉၶႅမ်ႉၶႃႈဢေႃႈ။ ပေႃးၵႂႃႇသိုဝ်ႉတူဝ်ႁႂ်ႈ တူဝ်မီးငိုၼ်းၼႆႉ ႁႂ်ႈပႃး ဢၼ်ႁဝ်းၶႃႈလၢတ်ႈၼႆႉသေ ယဝ်ႉၵေႃႈ ဢၼ်တီႈပိူၼ်ႈႁၢမ်ႈ ယႃႇပေဢဝ်ၼႃႇ။ ပေႃးတီႈပိူၼ်ႈႁၢမ်ႈၵေႃႈ ယႃႇပေဢဝ် ဢဝ်တီႈတူဝ်လီလီမၼ်း မႃးၸႂ်ႉၶႃႈၼေႃႈ။ မိူဝ်ႈၼႆႉတႄႉ ၶၢဝ်းယၢမ်းတဵမ်ၵႂႃႇၶႃႈ ပေႃႈမႄႈပီႈၼွင်ႉၶဝ် ၵေႃႈ ၸိူဝ်းဢၼ်ပႆႇမေႃသျႄးၼႆႉၵေႃႈ ယွၼ်းမဵတ်ႉတႃႇ ႁႂ်ႈသူၸဝ်ႈၽိုၵ်းသျႄးၼႃႇ သျႄးႁႂ်ႈၵမ်း။ ပေႃးသျႄးၵေႃႈ ထၢမ်ၶဝ်ႈမႃးႁႂ်ႈၼႆၶႃႈၼေႃႈ။ ပေႃးပႆႇမေႃၵေႃႈ ၽိုၵ်းဢႃႈ။ မိူဝ်ႈၼႆႉၵေႃႈ မီးပီႈၼွင်ႉၶႃႈလၢႆၵေႃႉ လၢတ်ႈမႃးဝႃႈ ၶႃႈဢမ်ႇမေႃ ပႆႇမေႃၼႆၵေႃႈ လူဝ်ႇၶတ်းၸႂ်ၶႃႈၼေႃႈ ႁႂ်ႈၸဵဝ်းမေႃ ႁႂ်ႈၸဵဝ်းမေႃသျႄး ႁႂ်ႈပေႃႈမႄႈပီႈၼွင်ႉၶဝ် မေႃၼမ်ၼမ် ပိင်ႇၺႃႇၼႆႉ မေႃၵူႈမဵဝ်းမဵဝ်း ႁႂ်ႈမေႃတိၵ်းတိၵ်းၶႃႈၼႃႇ။ 0895547754 ၼႃႇ။ ဢၼ်ၼႆႉတႄႉ မီးပိင်ႇၺႃႇၶႃႈၼႆႉ ပဵၼ်ၵူၼ်းလၵ်းလႅမ်ဢႃႈ။ မၢၵ်ႈမီးယွၼ်ႉတၢင်းလၵ်းလႅမ်ၶႃႈဢေႃႈၼႃႇ မၢၵ်ႈမီးယွၼ်ႉတၢင်းလၵ်းလႅမ်။ 5445 ၼႆႉ ပဵၼ်ၵူၼ်းမီးပိင်ႇၺႃႇၶႃႈဢေႃႈၼႃႇ မီးပိင်ႇၺႃႇ ပိူၼ်ႈႁွင်ႉၵူၼ်းလၵ်းလႅမ်ၼၼ်ႉၶႃႈၼေႃႈ။ ၶႃႈ မၼ်းၶၢဝ်းယၢမ်းတဵမ်ၵႂႃႇၶႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈၽုၵ်ႈမႃးႁူပ်ႉၵၼ်မႂ်ႇၶႃႈၼေႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။